မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 2 9 လိူၼ် 2019 ၶႃႈ။ မႃးႁူပ်ႉၵၼ်ထႅင်ႈၶႃႈၼေႃႈ လၢႆးၵၢၼ်ၸိၼ်းသႄၶႃႈ။ လၢႆးၵၢၼ်ၸိၼ်းသႄႁဝ်းၶႃႈ တေဢွၵ်ႇမႃးႁူပ်ႉ ပေႃႈမႄႈပီႈၼွင်ႉၶဝ် ၼႂ်းၶၢဝ်းယၢမ်း 8 မူင်း လိုဝ်ဝႃႈ ပေႃးတၼ်းၸဝ်ႉ မၢင်ပွၵ်ႈၵေႃႈ တေၸဝ်ႉၵႂႃႇၼၼ်ႉဢိတ်းၼိုင်ႈၼႃႈၶႃႈၼေႃႈ။ ၸမ်ၸမ် 8 မူင်းၼႃႈၶႃႈ ၵူႈဝၼ်းၵူႈဝၼ်းၶႃႈၼေႃႈ။ ပေႃးဝႃႈ တူဝ်တၼ်းယူႇၼႆ ႁဝ်းၶႃႈတေထၢမ်တႅၼ်း ပေႃႈမႄႈပီႈၼွင်ႉၶဝ် ၸိူင်ႉၼင်ႇမိူဝ်ႈဝႃးၼၼ်ႉၶႃႈ။ ၵူၺ်းၵႃႈ ဢၼ်ၸိၼ်းသႄတေတွပ်ႇတႄႉ တေပဵၼ်ဢၼ်ၶေႃႈၵႂၢမ်းဢၼ်မႂ်ႇ ပဵၼ်တၢင်းႁူႉဢၼ်မႂ်ႇ။ ဢၼ်ၶႃႈထၢမ်ၼႆႉတႄႉ ပဵၼ်ထၢမ်ဢၼ်မိူၼ်ၵဝ်ႇၶႃႈ။ ပေႃးဝႃႈႁဝ်းၶႃႈလူဝ်ႇႁူႉ ဝၼ်းတႃႇမိူဝ်ႈၽုၵ်ႈၼႆႉ တေလႆႈသႂ်ႇသိူဝ်ႈႁင် သိူဝ်ႈၶူဝ်းသီႁင် ႁႂ်ႈမီးၸူၵ်ႈမီးလၢပ်ႈ မီးသုၼ်ႇမီးလၢပ်ႈ။ ႁဝ်းတေၵႂႃႇတၢင်းလႂ် ႁႂ်ႈလႆႈငိုၼ်းလီ၊ ၵႂႃႇတၢင်းလႂ် ႁႂ်ႈမၼ်းမီးမႅတ်ႉတႃႇလီ၊ ယဝ်ႉၵေႃႈ ၵႂႃႇႁႃၵၢၼ်တၢင်းလႂ်တေလႆႈ၊ ၵႂႃႇႁႃငိုၼ်းတၢင်းလႂ်တေမၢၼ် ၵူႈလွင်ႈလွင်ႈ ၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်လႆႈသတိ မီးႁင်ၽွင်ႈ မိူဝ်ႈၽုၵ်ႈၼႆႉ လႄႈ ဢၼ်လူဝ်ႇႁဵတ်း မိူဝ်ႈၽုၵ်ႈၼႆႉ လူဝ်ႇလႆႈႁဵတ်းၸိူင်ႉႁိုဝ် ဢၼ်တေပဵၼ်ၽွၼ်းလီ ပုၼ်ႈတႃႇႁဝ်းၶႃႈ ၸိူဝ်းၼႆႉ ႁဝ်းၶႃႈတေထၢမ်ၸိူင်ႉၼၼ်ၵွၼ်ႇၶႃႈၼေႃႈ။ ၵမ်းၼႆႉ ၶႃႈတေဢၢၼ်ႇၼႄ ႁူဝ်ၶေႃႈ ဢၼ်တေထၢမ်ၸိၼ်းသႄ ဝၼ်းမိူဝ်ႈၼႆႉၶႃႈၼေႃႈ။ ႁူဝ်ၶေႃႈၼႄႉၼမ်း ပေႃႈမႄႈပီႈၼွင်ႉ ဢူၺ်းၵေႃႉလီ ၽူႈထွမ်ႇငိၼ်းႁဝ်းၶဝ် တင်းမူတ်းတင်းသဵင်ႈၶႃႈ။ ၼႆႉပဵၼ်လၢႆးၵၢၼ်ၸိၼ်းသႄ ၼႂ်းဝၼ်းထီႉ 2 9 လိူၼ် 2019 ၶႃႈ။ ဢွၵ်ႇလၢႆးၵၢၼ်ၵူႈဝၼ်း ၶၢဝ်းယၢမ်း 8 မူင်းၵၢင်ၶိုၼ်း ထၢမ်တွပ်ႇလူၺ်ႈပၼ်ႁႃၵူႈလွင်ႈလွင်ႈ ၵႄႈလိတ်ႈႁႂ်ႈၸႅင်ႈၸႅင်ႈလႅင်းလႅင်း။ ႁူဝ်ၶေႃႈၵႂၢမ်းထၢမ် ပုၼ်ႈတႃႇဝၼ်းမိူဝ်ႈၼႆႉ မီးၼင်ႇၼႆၶႃႈ။ ၶေႃႈထီႉၼိုင်ႈ မိူဝ်ႈၽုၵ်ႈပဵၼ်ဝၼ်းတူဝ်သတ်းဢီႈသင်လၢႆလၢႆ ဢၼ်မႅၼ်ႈၵၼ်။ ၶေႃႈထီႉသွင် မိူဝ်ႈၽုၵ်ႈပဵၼ်ဝၼ်းထၢတ်ႈဢီႈသင်။ သၢမ် မိူဝ်ႈၽုၵ်ႈထုၵ်ႇလီသႂ်ႇသိူဝ်ႈၶူဝ်းဢီႈသင်။ ပေႃးထၢတ်ႈၸႂ်တူၵ်း ပေႃးပၢႆးယူႇလီယုပ်ႈယွမ်း တေလႆႈသႂ်ႇသိူဝ်ႈၶူဝ်းဢီႈသင် ႁႂ်ႈၸဵဝ်းလီၶိုၼ်း ႁႂ်ႈၶိုၼ်းမီးႁႅင်းၸႂ်ၶိုၼ်းလႄႈ ႁႂ်ႈၶိုၼ်းယူႇလီၶိုၼ်းဝႆးဝႆး။ ၶေႃႈထီႉသီႇ မိူဝ်ႈၽုၵ်ႈထုၵ်ႇလီၸႂ်ႉသိူဝ်ႈၶူဝ်းဢီႈသင် ပေႃးၶႂ်ႈႁႂ်ႈၽီသၢင်သတ်းၵူၼ်း မီးမႅတ်ႉတႃႇၼိူဝ်ႁဝ်းၶႃႈ။ ၶေႃႈထီႉႁႃႈ မိူဝ်ႈၽုၵ်ႈထုၵ်ႇလီသႂ်ႇသိူဝ်ႈၶူဝ်းဢီႈသင် ႁႂ်ႈပေႃးၵႃႉမျၢတ်ႈၶၢႆမၢၼ် မီးသုၼ်ႇမီးလၢပ်ႈ မီးၼမ်ႉမျၢတ်ႈၼမ်ႉတွၼ်း ၵႃႉၶၢႆလီ။ မိူဝ်ႈၽုၵ်ႈထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇၼႃႈတၢင်းလႂ် ၵႂႃႇၸူးၽၢႆႇတၢင်းလႂ် ပေႃးၶႂ်ႈၽီသၢင်သတ်းၵူၼ်း ပိူၼ်ႈမီးမႅတ်ႉတႃႇၼိူဝ်ႁဝ်းၶႃႈ။ ၶေႃႈထီႉၸဵတ်း မိူဝ်ႈၽုၵ်ႈထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇတၢင်းလႂ် ၵႂႃႇၸူးၽၢႆႇၸဵင်ႇတၢင်းလႂ် ပေႃးၶႂ်ႈၵႃႉဢွင်ႇၶၢႆမၢၼ် မီးသုၼ်ႇမီးလၢပ်ႈ မီးၼမ်ႉမျၢတ်ႈၼမ်ႉတူဝ်း။ ၶေႃႈထီႉပႅတ်ႇ မိူဝ်ႈၽုၵ်ႈၼႆႉ ဝၼ်းမိူဝ်ႈၽုၵ်ႈၼႆႉ ထုၵ်ႇလီတႄႇၸႃႉၵေႃႇ ပထမတႄႇတင်ႈႁဵတ်းၵၢၼ်ဢီႈသင်လၢႆလၢႆ ႁႂ်ႈပေႃးပဵၼ်မင်ႇၵလႃႇ မီးၽွၼ်းလီလႄႈ ပၼ်ၽွၼ်းလီတႃႇတူဝ်ႁဝ်းၶႃႈ။ ၶေႃႈထီႉၵဝ်ႈ ဢၼ်ဢမ်ႇထုၵ်ႇလီႁဵတ်းၼၼ်ႉ မီးဢီႈသင်လၢႆလၢႆၶႃႈ ၼႂ်းဝၼ်းမိူဝ်ႈၽုၵ်ႈၼႆႉ။ မိူဝ်ႈၽုၵ်ႈၼႆႉ ၼၢင်းယိင်းပႃးတွင်ႉပႃးသၼ်ႇထေႇ မႄႈမၢၼ်းၶဝ် လူဝ်ႇဝႆႉသတိ မီးလွင်ႈသင်လၢႆလၢႆၶႃႈ။ ၼႂ်း 10 ၶေႃႈၼႆႉၶႃႈ ႁဝ်းၶႃႈတေထၢမ်ၸိၼ်းသႄ ႁဝ်းၶႃႈထၢမ်ႁႂ်ႈပဵၼ်ၽွၼ်းလီတႃႇ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ်ၶႃႈၼေႃႈ။ ႁူမ်ႈတင်း ႁူမ်ႈပႃးတင်းတူဝ်ၶဝ်ၼႃႇ ၶဝ်ၵေႃႈဢမ်ႇႁူႉၶႃႈ ၸိူင်ႉၼႆၼႆႉ ၶႃႈပဵၼ်သြႃႇပေႇတၢင်ႇ မႁႃႇပုတ်ႈတႅင်ႇၵူၺ်း။ လွင်ႈထၢတ်ႈ ႁႃႈထၢတ်ႈ ဢၼ်ၸိၼ်းသႄ ပေႇတၢင်ႇၶႄႇၼႆႉ ႁဝ်းၶႃႈဢမ်ႇလႆႈႁဵၼ်းမႃးလႄႈ ႁဝ်းၶႃႈဢမ်ႇႁူႉ။ ၵွပ်ႈပိူဝ်ႈဝႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈႁူႉၸႅင်ႈၸႅင်ႈလႅင်းလႅင်း ၶႂ်ႈႁူႉတီႈၵႂၢင်ႈမၼ်း တီႈလိုၵ်ႉမၼ်း ပေႃးၼႆၵေႃႈ ထူဝ်းဢုပ်ႇၸွမ်းၸိၼ်းသႄၶႃႈၼႃႇ။ ၵပ်းသိုပ်ႇလႆႈၶႃႈ တီႈမၢႆၽူင်းဢၼ်ပၼ်ဝႆႉ 065 ၼၼ်ႉၶႃႈၼႃႇ။ ဢၼ် 088 ၼၼ်ႉ ပဵၼ်ႁင်းသႅင်မိူင်းလီၶႃႈ။ ဢၼ် 088 ထႄႇ 09 ၼႆႉ ပဵၼ်ႁင်းသႅင်မိူင်းလီၶႃႈ။ တီႈပေႃႈမႄႈပီႈၼွင်ႉၶဝ် ထူဝ်းမႃးမိူၼ်ၼႆၼႃႇ။ ပေႃးဝႃႈထူဝ်းၵႂႃႇၸူးၸိၼ်းသႄၼႆ ထူဝ်း 065 ၼၼ်ႉၶႃႈ။ ထူဝ်းဢုပ်ႇလႆႈၶႃႈ။ ၸိၼ်းသႄၸႂ်လီၶႃႈ၊ ၸႂ်လီ ၸႂ်ၵႂၢင်ႈ ၸႂ်ယဵၼ် ၸႂ်ယၢဝ်း ဢုပ်ႇလႆႈၵူႈလွင်ႈၼႃႇ၊ ယႃႇပေဢၢၼ်းၼႃႇၶႃႈ။ မၼ်းၵေႃႈပဵၼ်လုၵ်ႈလၢၼ်တႆး ပဵၼ်လုၵ်ႈလၢၼ်သူၸဝ်ႈၵူၺ်း၊ မၼ်းပဵၼ်ၵူၼ်းတိုၵ်ႉၶိုၼ်ႈတိုၵ်ႉယႂ်ႇၼေႃႈ။ ႁဝ်းၶႃႈၵေႃႈပဵၼ်ၵူၼ်းထဝ်ႈ၊ ႁဝ်းၶႃႈၶႂ်ႈႁူႉလွင်ႈသင် ၵၢပ်ႈဝၢၼ်ႈပၢၼ်မိူင်းမိူဝ်ႈလဵဝ်ၼႆႉ ပိူၼ်ႈၸႂ်ႉၸိူင်ႉၼႆၶႃႈ တီႈပိူၼ်ႈမၢၵ်ႈမီးၶိုၼ်ႈယႂ်ႇမႂ်ႇသုင် ပၢႆးမၢၵ်ႈမီးၵျႃႉၼႃႇ မိူၼ်ၼင်ႇ မိူင်းၵွၵ်ႇ မိူင်းထႆး မိူင်းသိင်ႇၵႃႇပူဝ်ႇ မိူင်းမလေးသျႃး မိူင်းပိူၼ်ႈတီႈပိူၼ်ႈၶိုၼ်ႈယႂ်ႇမႂ်ႇသုင် ၼႂ်းၵမ်ႇၽႃႇၼႆႉ ၶဝ်ၵေႃႈၸႂ်ႉၸိူင်ႉၼႆၶႃႈဢေႃႈ။ ၶဝ်ၸႂ်ႉ ပိူၼ်ႈႁွင်ႉဝႃႈ ႁူင်ၸုၺ်ႉၼႆၶႃႈၼေႃႈ ႁူင်ၸုၺ်ႉ ၸိၼ်းသႄႇ ၶဝ်ၼႆႉ ၵတ်ႉၶႅၼ်ႇတႄႉတႄႉၶႃႈ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ၸဵၼ်းၸႃးတူၺ်းၶႃႈလႄႈ ၼႂ်းၵမ်ႇၽႃႇၼႆႉ မီးၵလႃးႁေ ၶႄႇႁေၵၼ်ၼႃႇ ၵျႃႉလိူဝ်ပိူၼ်ႈ ၶဝ်သွင်မဵဝ်းၼႆႉ ၵျႃႉလိူဝ်ပိူၼ်ႈၼႃႇ ၼႃႇ။ လွင်ႈပၢႆးမၢၵ်ႈမီးၶဝ် ၶႅမ်ႉလိူဝ်ပိူၼ်ႈၼႃႇ။ ၵလႃးၼႆႉၵေႃႈ တူၺ်းဢဝ်လူး ၶဝ်ႁဵတ်းမႃးၶိူင်ႈမိၼ် ႁဵတ်းမႃးၶွမ်ႇပိဝ်ႇတိူဝ်ႇၼႃႇ ႁဵတ်းမႃးၶိူင်ႈမိၼ် ႁဵတ်းမႃးၶိူင်ႈၸႂ်ႉၾႆးၾႃႉ ၵူႈမဵဝ်းၵေႃႈ ပဵၼ်ၵလႃးႁဵတ်းမႃး ဢၼ်ႁဝ်းႁွင်ႉဢင်းၵိတ်ႉၼၼ်ႉၼႃႇၼေႃႈ။ ၵမ်းၼႆႉ ပီႈၼွင်ႉၶႄႇၼႆႉၵေႃႈ ပိူၼ်ႈၶိုၼ်ႈယႂ်ႇမႂ်ႇသုင် ပေႃးလွင်ႈပၢႆးမၢၵ်ႈမီး ၽၢႆႇတူင်ႇဝူင်းၵူၼ်းဝႃႈ ၽၢႆႇမေႃၸွႆႈၵၼ် ၽၢႆႇႁၵ်ႉၵၼ် ၽၢႆႇႁႃငိုၼ်း ၽၢႆႇႁႃပၢႆးမၢၵ်ႈမီးၼႆႉ ပီႈၼွင်ႉၶႄႇၶဝ်ၼႆႉ ၶဝ်ၵတ်ႉၼႃႇၶႃႈၼႃႇ။ ႁဵတ်းသင်လႄႈၶဝ်ၵတ်ႉၼႆၵေႃႈ ၵွပ်ႈပိူဝ်ႈဝႃႈ ၶဝ်မီးၸိူင်ႉၼႆၶႃႈ။ ၶဝ်ၼႆႉ သြႃႇၶဝ်ၼႆႉ ပိူၼ်ႈႁွင်ႉဝႃႈ ၸိၼ်းသႄၼႃႇၼေႃႈ။ ၸိၼ်းသႄ ၸိၼ်းသႄၼႆႉ ပဵၼ်ၵူၼ်းဢၼ်ႁူႉထၢတ်ႈႁႃႈ ထၢတ်ႈတင်းႁႃႈၶႃႈ။ ဢၼ်ပိူၼ်ႈဝႃႈ ၸတ်းႁူင်ၸုၺ်ႉၼႆၶႃႈၼႃႇ။ ၸတ်းႁူင်ၸုၺ်ႉၼႆၵေႃႈ ပေႃးပိူၼ်ႈတေယူႇၵႃႈလႂ်ၼႆ ပိူၼ်ႈႁွင်ႉၵူၼ်းဢၼ်ႁူႉၼၼ်ႉ ႁႂ်ႈၵႂႃႇၸတ်းပၼ်။ တေယူႇတီႈႁိူၼ်းၼႆႉ ၸွင်ႇတေမၢၵ်ႈမီး၊ တေၽုၺ်ႇလၢၼ်ႉၼႆႉ ၸွင်ႇတေၶၢႆလီ၊ ၼႃႈႁိူၼ်းတေဝၢႆႇတၢင်းလႂ်၊ ပေႃးမၼ်းဝၢႆႇတၢင်းလႂ် ႁမ်ႉလူဝ်ႇၵႄႈၸိူင်ႉႁိုဝ် ႁႂ်ႈၵႄႈလႆႈ ႁႂ်ႈၶၢႆလီ ႁႂ်ႈယူႇလီၵိၼ်ဝၢၼ်၊ လုၵ်ႈဢွၼ်ႇႁဵၼ်းပိင်ႇၺႃႇ ႁႂ်ႈၶဝ်လႆႈႁဵၼ်း လႄႈၵေႃႈ ႁဵၼ်းၸၼ်ႉသုင် လႄႈၵေႃႈ ႁႂ်ႈမႃးႁဵတ်းၵၢၼ်လဵင်ႉပေႃႈမႄႈၶိုၼ်း ႁႂ်ႈပဵၼ်လွၼ်ႉလီ ၵူႈလွင်ႈလွင်ႈၶႃႈ ၵူႈပၢႆးပၢႆး ဢၼ်ႁဝ်းဝႃႈ တႃႇယူႇ တႃႇၵိၼ် တႃႇႁဵတ်း တႃႇသၢင်ႈ တႃႇပူၵ်းပွင်ၽဝၵူၼ်းႁဝ်း ဢၼ်တႃႇတေၶိုၼ်ႈယႂ်ႇလႄႈမၢၵ်ႈမီးၼၼ်ႉ ၵပ်းသိုပ်ႇမႃးတွင်ႈထၢမ်ၸိၼ်းသႄလႆႈၶႃႈ။ ထၢမ်ပဵၼ်မဵဝ်းပဵၼ်မဵဝ်းၶႃႈၼေႃႈ။ သင်ဝႃႈႁဝ်းၶႂ်ႈႁူႉလွင်ႈသင်ၼႆၵေႃႈ ထၢမ်လွင်ႈၼၼ်ႉ။ ႁဝ်းၶႂ်ႈႁူႉလွင်ႈဝႃႈ ထၢတ်ႈသတ်းပၢင်တၢႆးၼႆႉ ပဵၼ်ထၢတ်ႈသင်၊ ၵူၼ်းၵိူတ်ႇပီပၢင်တၢႆး ပဵၼ်ထၢတ်ႈသင်ၶႃႈ၊ မႅၼ်ႈတင်းထၢတ်ႈသင်ၶႃႈ၊ ၵူၼ်းၵိူတ်ႇပီပၢင်တၢႆးလႄႈ ပီမႃႉ ၸွင်ႇမႅၼ်ႈၵၼ်ၶႃႈ၊ ၵူၼ်းၵိူတ်ႇပီငိူၵ်ႈလႄႈ ပီသိူဝ် ပီၼူ ၸိူဝ်းၼႆႉ ဢၼ်လႂ်တင်းဢၼ်လႂ်မႅၼ်ႈၵၼ်ၶႃႈ၊ ပီလႂ်တင်းပီလႂ်ထွၵ်ႈၵၼ်၊ ၶႃႈသမ်ႉၵိူတ်ႇပီၼႆႉ သမ်ႉပဵၼ်ထၢတ်ႈသင်ၶႃႈ၊ ၶႃႈလူဝ်ႇလႆႈသႂ်ႇသႅင်ဢီႈသင်မႅၼ်ႈၼမ်ၶႃႈ၊ ၶႃႈလူဝ်ႇလႆႈသႂ်ႇသိူဝ်ႈၶူဝ်းၸိူင်ႉႁိုဝ် ႁႂ်ႈထွၵ်ႈၶႃႈ။ ၸဵမ်ၸိူဝ်းၼႆႉၵႃႈ ပေႃးႁဝ်းဝႃႈ ႁဝ်းဝူၼ်ႉလႆႈသင်ၼႆၵေႃႈ ႁဝ်းတႅမ်ႈဝႆႉ တႅမ်ႈဝႆႉ၊ ႁဝ်းဢဝ်ဢၼ်ႁဝ်းၶႂ်ႈႁူႉၼၼ်ႉ ထၢမ်ၸိၼ်းသႄၶႃႈ။ ပေႃးဝႃႈၸိၼ်းသႄၼႆႉ ၶဝ်ၵေႃႈႁဵၼ်းမႃးၶႃႈၼေႃႈ၊ ၶဝ်ၵေႃႈႁဵၼ်းမႃးၶႃႈ၊ ၶဝ်ၵေႃႈၶိုၼ်ႈႁူင်းႁဵၼ်းမႃးယဝ်ႉ၊ ၶဝ်ၵေႃႈၶတ်းၸႂ် ႁႃငိုၼ်းႁႃၶမ်း ပူၵ်းပွင်ၽဝၶဝ် ၶဝ်ၵေႃႈႁဵၼ်းမႃးၼႃႇ၊ ၶဝ်လူင်းတိုၼ်းႁႂ်ႈႁဵၼ်းမႃး၊ ငိုၼ်းထႆးၼႆႉ ၶဝ်ၸၢႆႇမႃးဢၢၼ်ႇလၢၼ်ႉၶႃႈ၊ ၶဝ်လူင်းတိုၼ်းမႃး သဵင်ႈမႃးဢၢၼ်ႇလၢၼ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးဝႃႈမိူဝ်ႈလဵဝ်ၼႆႉ လုၵ်ႈလၢၼ်သူၸဝ်ႈမီးၸိၼ်းသႄ မိူဝ်ႈၵူႈပွၵ်ႈၼႆႉ မၼ်းမီးၶႃႈ၊ မီးသြႃႇပေႇတၢင်ႇ မႁႃႇပုၵ်ႉတႅင်ႇ သြႃႇပေႇတၢင်ႇ ယႃၽိူဝ်ႉယႃၽီ ၵူၼ်းၽိူဝ်ႉၶဝ်ႈၽီၶဝ်ႈ သြႃႇပေႇတၢင်ႇ ၸုၵ်းႁူဝ်တႆႈတဵၼ်း ၶျႃႉတူင်း သြႃႇပေႇတၢင်ႇ ဢၼ်တီႈတူၺ်း ဢၼ်ပိုၼ်ႉထၢၼ်မၼ်းတႄႉ ႁဝ်းၶႃႈမီးယူႇယဝ်ႉၼႃႇ။ ၵူၺ်းၵႃႈ ဢၼ်ၶဝ်ၸဝ်ႈၵႂႃႇႁဵၼ်းမႃးၼႆႉသမ်ႉ ပိူၼ်ႈၸႂ်ႉတင်းၵမ်ႇၽႃႇၶႃႈ၊ ပိူၼ်ႈၸႂ်ႉၼႂ်းၵမ်ႇၽႃႇ။ ၵူၼ်းၸၼ်ႉသုင်ၶဝ် ၵူၼ်းပၢႆးမၢၵ်ႈမီးသုင်သုင်ၶဝ် ၸိူဝ်းၼၼ်ႉ ၵူၼ်းလူင်ဝၢၼ်ႈမိူင်းၼႃႇ၊ ၵူၼ်းလူင်ဝၢၼ်ႈမိူင်းၼႆႉ ႁဝ်းၶႃႈလၢတ်ႈ မိူၼ်ၼင်ႇ ႁူဝ်ပဝ်ႈလူင်မိူင်းဢမေႇရိၵၢၼ်ႇ ၵူၼ်းမိူဝ်ႈလဵဝ်ၼႆႉ ၸိုဝ်ႈဝႃႈ တူဝ်ႇၼႄႇ ထရမ်ႉၼႆႉၼႃႇ၊ ၵူၼ်းၵေႃႉၼႆႉ ယင်းၵျိူၵ်ႈၶႃႈ ယင်းတူၺ်းၶႃႈ။ မိူဝ်ႈမၼ်းပႆႇပဵၼ်ႁူဝ်ပဝ်ႈလူင် မိူင်းလူင်ဢမေႇရိၵၢၼ်ႇၼႆႉ မၼ်းယင်းပဵၼ်ၵူၼ်းတီႈႁဵတ်းထုရၵိတ်ႉ ႁဵတ်းပၢႆးမၢၵ်ႈမီးႁေၵေႃႈ ၸူးၸိူင်ႉၼႆတူၺ်းၶႃႈ၊ ၸူးၸိၼ်းသႄၼႆႉတူၺ်းၶႃႈ။ မၼ်းၵေႃႈယၢမ်ႈၵႄႈၶႃႈ၊ ႁဝ်းၶႃႈယၢမ်ႈဢၢၼ်ႇပိုၼ်းမၼ်း ဢၼ်တီႈပိူၼ်ႈလူင်းဝႆႉၼႂ်းယူႇထုပ်ႉၼၼ်ႉၼႃႇ၊ မၼ်းၵေႃႈလႆႈၵႄႈ လႆႈၸူးသြႃႇၸိၼ်းသႄၼႆႉၵႄႈ၊ မၼ်းယၢမ်ႈသုမ်းငိုၼ်းပဵၼ် 2000 လၢၼ်ႉၵၼ်ၶႃႈ။ ၵူၺ်းၵႃႈ မၼ်းၶိုၼ်းၵႄႈႁေၵေႃႈ မၼ်းၶိုၼ်းတင်ႈတူဝ်လႆႈ မၢၵ်ႈမီးမႃး၊ ၵၢၼ်မၢၵ်ႈမီးၵေႃႈၶိုၼ်ႈမႃး။ တေႃႈလဵဝ်ၼႆႉ မၼ်းလႆႈၶိုၼ်ႈပဵၼ်ႁူဝ်ပဝ်ႈလူင် ဢုပ်ႉ တီႈ ပဵၼ်ႁူဝ်ပဝ်ႈလူင်တီႈမိူင်းဢမေႇရိၵၢၼ်ႇၵွၼ်ႇၼႃႇ။ ဝႃႈ ၵေႃႉတေႃႈလဵဝ်ၼႆႉၶႃႈၼႃႇ။ မၼ်းမီးလၢႆၵေႃႉၶႃႈ ႁဝ်းၶႃႈ ဢၼ်ၵူၼ်းမီးၼႆႉ ႁဝ်းၶႃႈ ၶဝ်ၵေႃႈလႆႈပိုၼ်းၶဝ်လႃႈ၊ ၶဝ်တိုၼ်းယုမ်ႇယမ်လွင်ႈၼႆႉၶႃႈ၊ လွင်ႈဝႃႈၸိၼ်းသႄ ဢမ်ႇၼၼ်ၵေႃႈ ႁူင်ၸုၺ်ႉၼႆႉ မၼ်းလီလဵပ်ႈႁဵၼ်း မၼ်းလီႁႃတၢင်းႁူႉၼႃႇ ႁႂ်ႈမႃးပဵၼ်ၽွၼ်းလီ ပုၼ်ႈတႃႇပေႃႈမႄႈပီႈၼွင်ႉၶဝ်။ ၵၢပ်ႈပၢၼ်ဝၢၼ်ႈမိူင်းမိူဝ်ႈလဵဝ်ၼႆႉ ႁဝ်းၶႃႈလူဝ်ႇမၢၵ်ႈမီးၼႃႇ၊ ပေႃးပဵၼ်ၵူၼ်းမီးၼႃႇ ၵူၼ်းမီးၼမ် ပီႈၼွင်ႉၵေႃႈလီ၊ ပေႃးဝၢၼ်ႈႁဝ်းပဵၼ်ၵူၼ်းမီးၼမ် ဝၢၼ်ႈႁဝ်းၵေႃႈပဵၼ်ဝၢၼ်ႈလီယူႇ လီၵျေႃႇလီသိူဝ်းၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵၢၼ်မၢၵ်ႈမီးၼႆႉ တင်ႈတႄႇတူဝ်ႁဝ်းၶႃႈၼႃႇ။ ပေႃးႁဝ်းၶႃႈႁဵတ်းတူဝ်ႁဝ်းၶႃႈလႆႈမၢၵ်ႈမီးယဝ်ႉၼႆ ႁဝ်းၶႃႈႁၼ်ၸိၼ်းသေၼႆႉၶႃႈ ဝႃႈပဵၼ်လုၵ်ႈဢွၼ်ႇၵေႃႈ မၼ်းႁဵတ်းပၢႆးမၢၵ်ႈမီးၶႅမ်ႉၼႃႇၶႃႈ။ မၼ်းႁဵတ်း တင်ႈတူဝ်ၶိုၼ်ႈမႃး ပူၵ်းပွင်ၽဝမၼ်းၶိုၼ်ႈမႃးၶႅမ်ႉၼႃႇ။ ပေႃးႁဝ်းဝႃႈႁဝ်းတင်ႈတူဝ်ႁဝ်းလႆႈယဝ်ႉ ႁဝ်းမၢၵ်ႈမီးယဝ်ႉၼႆၵေႃႈ ႁႂ်ႈပီႈၼွင်ႉႁဝ်းမၢၵ်ႈမီး။ ပေႃးပီႈၼွင်ႉႁဝ်းမၢၵ်ႈမီး ၸိူဝ်ႉၶိူဝ်းႁဝ်းမၢၵ်ႈမီး ႁႂ်ႈတႆးၵေႃႉႁဝ်းမၢၵ်ႈမီး။ ပေႃးတႆးၵေႃႉႁဝ်းမၢၵ်ႈမီးယဝ်ႉ ၵူၼ်းႁိမ်းႁွမ်းႁဝ်း ၵူၼ်းၼႂ်းဝၢၼ်ႈႁဝ်း ၼႂ်းပွၵ်ႉႁဝ်းမၢၵ်ႈမီး။ ပေႃးၼႂ်းပွၵ်ႉႁဝ်း ၼႂ်းဝၢၼ်ႈႁဝ်းမၢၵ်ႈမီးၼႆ ဝၢၼ်ႈပိူၼ်ႈၵေႃႈတေမၢၵ်ႈမီး။ ပေႃးၸိူင်ႉၼၼ် တေၵႂၢင်ႈၵႂႃႇပဵၼ်ဝၢၼ်ႈ ယဝ်ႉၵေႃႈပဵၼ်ဝဵင်း ပဵၼ်ဝဵင်းၵေႃႈပဵၼ်ဢိူင်ႇ ပဵၼ်ဢိူင်ႇၵေႃႈပဵၼ်မိူင်း။ ပေႃးၸိူင်ႉၼႆ မိူင်းတႆးႁဝ်းၵေႃႈတေပဵၼ်မိူင်းမၢၵ်ႈမီးၶိုၼ်ႈယႂ်ႇမႃးသုင်မႃး။ လၢႆးတႃႇတေမၢၵ်ႈမီးၵေႃႈ လူဝ်ႇလႆႈလဵပ်ႈႁဵၼ်းတၢင်းႁူႉ။ လၢႆးမၢၵ်ႈမီးၼႆႉ ႁဵတ်းႁိုဝ်ႁဵတ်းၼႆ ဢၼ်ၵႂၢမ်းပိူၼ်ႈဝႃႈ ၵူမ်ႈၼႃႈတေႃႇလိၼ် မိူင်းတေႁိူင်းယူႇဝၼ်းၼိုင်ႈ ဢၼ်ဝႃႈၼၼ်ႉ မၼ်းပူၼ်ႉၵၢပ်ႈမႃးၶႃႈ မၼ်းပူၼ်ႉၵၢပ်ႈမႃး။ မိူဝ်ႈလဵဝ်ၼႆႉတႄႉ ပိူၼ်ႈၵူမ်ႈၼႃႈတေႃႇလိၼ်မိူင်းဢႃႈ ပိူၼ်ႈဝႃႈ တိၼ်ယဵပ်ႇလိၼ် တႃတူၺ်းလၢဝ်ၼႆၶႃႈ။ ဢေႃႈ တူဝ်လဵဝ်ၼႆႉ တႃၼႆႉလူဝ်ႇၵႂၢင်ႈ တူၺ်းထိုင်ၼႂ်းၵမ်ႇၽႃႇၼႆႉ တူၺ်းတင်းၵမ်ႇၽႃႇ မိူင်းလႂ်ပိူၼ်ႈႁဵတ်းသင်လႄႈ ပိူၼ်ႈၶိုၼ်ႈယႂ်ႇ ပိူၼ်ႈႁဵတ်းသင်လႄႈ ပိူၼ်ႈမၢၵ်ႈမီး လွင်ႈၶိုၼ်ႈယႂ်ႇပိူၼ်ႈ လွင်ႈမၢၵ်ႈမီးပိူၼ်ႈၼႃႇ ပိူၼ်ႈႁႂ်ႈႁဵတ်း ပိူၼ်ႈႁႂ်ႈပူၵ်းပွင်ၼႃႇ ႁဝ်းၶႃႈလူဝ်ႇဢဝ်ၸိူဝ်းၼႆႉ မႃးပဵၼ်ၽွၼ်းလီတႃႇၸိူဝ်ႉၸၢတ်ႈႁဝ်း တႃႇၸိူဝ်ႉၶိူဝ်းႁဝ်း တႃႇသုၼ်ႇတူဝ်ႁဝ်း။ ပေႃးႁဝ်းႁဵတ်းၸိူင်ႉၼႆ ႁဝ်းၵေႃႈတေၶိုၼ်ႈယႂ်ႇမႂ်ႇသုင် ႁဝ်းၵေႃႈတေမၢၵ်ႈမီးၼႃႇ ၵူႈပၢႆးပၢႆးၶႃႈ။ မိူၼ်ၼင်ႇတေႃႇၵႂႃႇတၢင်းၼႃႈၼႆႉ လႆႈယိၼ်းမိူဝ်ႈဝႃး ၸိၼ်းသေၵေႃႈလၢတ်ႈဝႆႉဝႃႈ ႁဝ်းတေလၢတ်ႈလွင်ႈတူၺ်းၼႃႈတႃ တူၺ်းၵွင်ႈၶူႈလင်တေပဵၼ်ႁိုဝ် တူၺ်းတႃပဵၼ်ႁိုဝ် တူၺ်းၵႅမ်ႈပဵၼ်ႁိုဝ် တူၺ်းၵၢင်းပဵၼ်ႁိုဝ် တူၺ်းၼႃႈၽၢၵ်ႇပဵၼ်ႁိုဝ် ၸိူဝ်းၼႆႉ မၼ်းၵေႃႈတေလၢတ်ႈဢႃႈ ဝၼ်းတၢင်းၼႃႈ။ ပေႃးၸိူင်ႉၼၼ် ပေႃႈမႄႈပီႈၼွင်ႉၶဝ် ယွၼ်းႁႂ်ႈထွမ်ႇၵႂႃႇၵူႈဝၼ်းၵူႈဝၼ်းၶႃႈ။ ပေႃးထွမ်ႇၵူႈဝၼ်းၵူႈဝၼ်းၼႆ သူၸဝ်ႈတေလႆႈယိၼ်းၵူႈဝၼ်းၶႃႈၼႃႇ။ ပေႃးဝႃႈဝၼ်းၼိုင်ႈလႄႈဝၼ်းၼိုင်ႈ မၼ်းတေဢမ်ႇမိူၼ်ၵၼ်ၶႃႈ။ 1 ဝၼ်း 10 မဵဝ်း 10 မဵဝ်းၶႃႈ တေမႃးလၢတ်ႈၼႆႉ တီႈၵႄႇသုတ်း 1 ဝၼ်း 10 မဵဝ်းၶႃႈၼႃႇ။ ၼွၵ်ႈလိူဝ်သေ 10 မဵဝ်းၵေႃႈ မီးၶွင်ထႅမ်ထႅင်ႈ။ မိူၼ်ၼင်ႇမိူဝ်ႈဝႃးၼႆႉၵေႃႈ ပေႃးပူၼ်ႉ 10 မဵဝ်းၼႆ သမ်ႉမီးၶွင်ထႅမ်ဝႃႈ ပေႃးၽႂ်ၶႂ်ႈႁူႉဝႃႈ ၵိူတ်ႇဝၼ်းသင် ၵိူတ်ႇပီၼႆႉ ပဵၼ်ထၢတ်ႈသင် ပဵၼ်ၵိူတ်ႇပၢင်တၢႆးႁႃႉ ၵိူတ်ႇပီငူးႁႃႉ ပီငိူၵ်ႈႁႃႉ ပီမႃႉႁႃႉ ပီပႄႉႁႃႉ ပီလိင်းႁႃႉ ၸိူဝ်းၼႆႉ ၼၼ်ႉၸဝ်ႈၵေႃႈသမ်ႉဝႃႈ တႅမ်ႈမႃးလႄႈ။ ပေႃးသူၸဝ်ႈ ပေႃႈမႄႈပီႈၼွင်ႉၶဝ် တႅမ်ႈၶဝ်ႈမႃး ၼၼ်ႉၸဝ်ႈတေတူၺ်းႁေၵေႃႈ တွပ်ႇပၼ်ၶိုၼ်းဝႃႈ ၵိူတ်ႇပီပႄႉဢိူဝ်ႈ ၵိူတ်ႇပီလိင်းဢိူဝ်ႈ ၵိူတ်ႇပီငိူၵ်ႈဢိူဝ်ႈ ၵိူတ်ႇပီသိူဝ်ဢိူဝ်ႈ ၵိူတ်ႇပီမႃႉဢိူဝ်ႈ ၸိူဝ်းၼႆႉ ႁဝ်းၶႃႈလႆႈႁူႉဝႆႉပီဢႃႈ။ ပေႃးႁဝ်းၶႃႈႁူႉပီဢႃႈ ဢေႃႈ ႁဝ်းၶႃႈၵိူတ်ႇပီၼႆႉ ႁဝ်းၶႃႈၵေႃႈႁူႉမဵဝ်း။ ၵမ်းၼႆႉ ပေႃးထႅင်ႈပွၵ်ႈ ပေႃးၸဝ်ႈတူၺ်းပၼ်ထၢတ်ႈၼႆႉ ပဵၼ်ထၢတ်ႈၼမ်ႉႁႃႉ ထၢတ်ႈၶမ်းႁႃႉ ထၢတ်ႈလိၼ်ႁႃႉ ထၢတ်ႈလူမ်းႁႃႉၼႆႉ ႁဝ်းၶႃႈၼႆႉမီးသီႇထၢတ်ႈၼႆႉ ၶဝ်ၼႆႉမီးႁႃႈထၢတ်ႈၶႃႈ။ ၶဝ်ၼႆႉမီးထၢတ်ႈၶမ်းထႅင်ႈၼႃႇ။ ႁဝ်းၼႆႉမီးထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး ႁဝ်းမီးသီႇထၢတ်ႈ။ တႄႉၶဝ်ၼႆႉ ပိူၼ်ႈႁွင်ႉသြႃႇပေႇတၢင်ႇႁႃႈထၢတ်ႈၼႃႇ ၶဝ်မီးထၢတ်ႈၶမ်းထႅင်ႈၼႃႇ ထၢတ်ႈၶမ်းၶႃႈၼေႃႈ။ ၼၼ်ႉၵေႃႈ ၶႃႈၵေႃႈဢုပ်ႇမၼ်းၼမ်ဢႃႈၼႃႇ။ ယွၼ်းႁႂ်ႈၽိတ်ႈပၢင်းဢဝ်ၸိၼ်းသေၶႃႈ ၶဝ်ႈမႃးႁူပ်ႉထူပ်းပေႃႈမႄႈပီႈၼွင်ႉၶဝ် မႃးပၼ်တၢင်းႁူႉပေႃႈမႄႈပီႈၼွင်ႉၶဝ်ၶႃႈ။ ထွမ်ႇတူၺ်းၸွမ်းၵၼ်ၶႃႈၼေႃႈ။ မႂ်ႇသုင် မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ဢူၺ်းၵေႃႉလီ ၽူႈထွမ်ႇယိၼ်းၶဝ် တင်းမူတ်းတင်းသဵင်ႈၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ၶူးမိူင်းလီၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ တူၺ်းတီႈသျႄးၶဝ်ႈမႃး။ ဢေႃႈၶႃႈ ဢဝ်သျႄး သျႄးၵွၼ်ႇၶႃႈ။ ၵေႃႈ ႁဝ်းတေထၢမ်ယဝ်ႉၵေႃႈ ဢေႃႈ ထၢမ်ၵၼ်ၼေႃႈ။ ဢေႃႈ ထၢမ်မႃးၵေႃႈ ၵေႃႈၼၼ်ႉလူပ်းပၢႆၶႃႈၼႃႇၼေႃႈ။ ၶႃႈ။ ဢေႃႈ ၶႃႈတေလိူမ်ႈထၢမ် ၶႃႈတေပဵၼ်တူဝ်တႅၼ်း ပေႃႈမႄႈပီႈၼွင်ႉၶဝ်ထၢမ်ၸိၼ်းသေ ႁူဝ်ၶေႃႈၼႄႉၼမ်း ပေႃႈမႄႈပီႈၼွင်ႉၶဝ် တႆးၵေႃႉလီၶဝ် ၽူႈထွမ်ႇပီႈၼွင်ႉၶဝ် တင်းမူတ်းတင်းသဵင်ႈၶႃႈ။ ၼႆႉပဵၼ်လၢႆးၵၢၼ်ၸိၼ်းသေ ဝၼ်းမိူဝ်ႈၼႆႉ ဝၼ်းထီႉ 2 9 လိူၼ် 2019 ၶႃႈ။ ဢွၵ်ႇလၢႆးၵၢၼ်ၵူႈဝၼ်း ၼႂ်းၶၢဝ်းယၢမ်း 8 မူင်း ၵၢင်ၶိုၼ်းၶႃႈ။ တွပ်ႇထၢမ်ပၼ်ႁႃၵူႈလွင်ႈလွင်ႈ ၵႄႈလိတ်ႈႁႂ်ႈၸႅင်ႈၸႅင်ႈလႅင်းလႅင်း။ ႁူဝ်ၶေႃႈၵႂၢမ်းထၢမ် ပုၼ်ႈတႃႇဝၼ်းမိူဝ်ႈၼႆႉ မီးၼင်ႇၼႆၶႃႈ။ ၶေႃႈထီႉၼိုင်ႈ မိူဝ်ႈၽုၵ်ႈၼႆႉ ပဵၼ်ဝၼ်းတူဝ်သတ်းဢီႈသင်လၢႆလၢႆ ဢၼ်ဢမ်ႇမႅၼ်ႈၵၼ်ၶႃႈ။ ဢေႃႈ မိူဝ်ႈၽုၵ်ႈၼႆႉ ပဵၼ်ဝၼ်းပၢင်တၢႆးၼႃႇႁႃႉ ဝၼ်းၵႃတၢႆႇ။ ၵႃတၢႆႇပၢင်တၢႆးၼႆႉ ဢမ်ႇမႅၼ်ႈၵၼ်တင်းၵႆႇၶႃႈ။ ယဝ်ႉၵေႃႈ ၵႃတၢႆႇၼႆႉ ပဵၼ်ထၢတ်ႈမႆႉမိူၼ်ၵၼ်။ ယဝ်ႉၵေႃႈ ၵႆႇၼႃႇႁႃႉ ၵႆႇၼႆႉ ပဵၼ်ထၢတ်ႈၶမ်း ႁိုဝ်ဝႃႈ ထၢတ်ႈထွင်း မိူၼ်ၵၼ်ၶႃႈ။ ပေႃးၼၼ်ၼႆႉ မႆႉလႄႈထွင်း ဢမ်ႇမႅၼ်ႈၵၼ်ထႅင်ႈၶႃႈ မိူဝ်ႈၽုၵ်ႈၼႆႉ။ ၼႆႉပွင်ႇဝႃႈသင်ၼႆၼႆႉ မၼ်းတေမီးၼႂ်းႁူဝ်ၶေႃႈထတ်းထတ်းၵႂႃႇၶႃႈ တေသပ်းလႅင်းၵၼ်ၼၼ်ႉ။ ၵူၺ်းၵႃႈ ႁႂ်ႈႁူႉဝႃႈ မိူဝ်ႈၽုၵ်ႈၼႆႉ ၵူၼ်းဢၼ်ၵိူတ်ႇပီတူဝ်သတ်းဢၼ်ပဵၼ်ၵတၢႆႇ ဢမ်ႇၼၼ်ၵေႃႈ ပၢင်တၢႆး တီႈတႆးႁွင်ႉလႄႈ တင်းၵေႃႉဢၼ်ၵိူတ်ႇပီၵႆႇ သွင်ပီၼႆႉ ၸၢင်ႈမီးလွင်ႈဢၼ်မႃးတုမ်ႉတိူဝ်ႉတူဝ်ၸႂ်ၶႃႈဢေႃႈ။ ယဝ်ႉၵေႃႈ ၸၢင်ႈမီးလွင်ႈဢၼ်ဢမ်ႇပေႃးသၢင်ႈလၢင်းၸႂ် ဢမ်ႇပေႃးပျေႃႇၸႂ်ၸွမ်းၼၼ်ႉ ဢၼ်ယိၼ်းယဝ်ႉလႄႈ ၸႂ်ဢမ်ႇပေႃးလီၸွမ်းၼၼ်ႉ လွင်ႈဢၼ် ၵူႈလွင်ႈလွင်ႈ ဢၼ်ပဵၼ်ပၼ်ႁႃၸွမ်းၼၼ်ႉ တေၶဝ်ႈမႃး ႁႂ်ႈႁဝ်းလႆႈယိၼ်း ႁႂ်ႈႁဝ်းလႆႈႁူႉ ႁႂ်ႈႁဝ်းလႆႈထူပ်းၸွမ်းၼၼ်ႉၵေႃႈ တေမီး။ ၵွပ်ႈၼၼ်ၼႆ မိူဝ်ႈၽုၵ်ႈၼႆႉ လူဝ်ႇလႆႈဝႆႉၸႂ်ၵတ်းၵတ်းယဵၼ်ယဵၼ် ႁႂ်ႈမီးသတိယႂ်ႇယႂ်ႇၼမ်ၼမ် ႁႂ်ႈၸင်ႇၵွႆႈတေၽၢၼ်ႇပူၼ်ႉပၼ်ႁႃ တီႈမၼ်းတေၶဝ်ႈမႃးၼၼ်ႉၵႂႃႇလႆႈၶႃႈ။ ပေႃးၼၼ် လူဝ်ႇမီးသတိ။ မိူဝ်ႈၽုၵ်ႈၼႆႉ မီးသွင်တူဝ်သတ်းၼႆႉၶႃႈ ပဵၼ်ပီၵတၢႆႇလႄႈတင်းပီၵႆႇၶႃႈ။ ၵွပ်ႈပိူဝ်ႈမၼ်းဢမ်ႇမႅၼ်ႈၵၼ်ၼႂ်းမိူဝ်ႈၽုၵ်ႈၼၼ်ႉၶႃႈ။ ဢေႃႈ ပီပၢင်တၢႆးလႄႈ ပီၵႆႇၶႃႈဝႃႈ။ ဢေႃႈၶႃႈ။ တေမီးလွင်ႈ မၼ်းတေမီးပၼ်ႁႃၶဝ်ႈမႃးၼႂ်းၸီးဝိတ်ႉ လႆႈငၢႆႈငၢႆႈ ၸိူင်ႉၼၼ်ၶႃႈ။ မိူဝ်ႈၽုၵ်ႈလူဝ်ႇမီးသတိ။ ဢေႃႈၶႃႈ သွင်ပီတူဝ်သတ်းၼႆႉ။ ၵမ်းၼႆႉ ၵႂၢမ်းထၢမ်ၶေႃႈထီႉသွင်ၶႃႈ။ မိူဝ်ႈၽုၵ်ႈၼႆႉ ပဵၼ်ဝၼ်းထၢတ်ႈဢီႈသင်ၶႃႈ။ မိူဝ်ႈၽုၵ်ႈၵေႃႈ ပဵၼ်ဝၼ်းထၢတ်ႈၼမ်ႉဝၼ်းၼိုင်ႈၶႃႈ။ ၵူၺ်းၵႃႈ ပဵၼ်ထၢတ်ႈၼမ်ႉထႅင်ႈမဵဝ်းၼိုင်ႈ။ မိူဝ်ႈၼႆႉၼႆႉ ပဵၼ်ဝၼ်းထၢတ်ႈၼမ်ႉပၢင်ႇလၢႆႇလူင်။ ၵူၺ်းၵႃႈ မိူဝ်ႈၽုၵ်ႈၼႆႉ ပဵၼ်ဝၼ်းထၢတ်ႈၼမ်ႉ ဢၼ်မိူၼ်ၼင်ႇထၢတ်ႈၼမ်ႉမွၵ်ႇမူၺ်ၼၼ်ႉၶႃႈ။ ပဵၼ်ၸိူင်ႉမွၵ်ႇမူၺ် ႁဝ်းပေႃးၵၢင်ၶိုၼ်းမႃးၼႆႉ ႁဝ်းပႆဢွၵ်ႇၵႂႃႇတၢင်းၼွၵ်ႈၼႆႉ ႁဝ်းႁူႉတူဝ်ဝႃႈမၼ်းဢသင် ၵတ်းၵတ်းသၢၼ်းသၢၼ်း ၵူၺ်းၵႃႈသမ်ႉ ဢမ်ႇႁၼ်မိူၼ်ၼင်ႇမႄႈၼမ်ႉလူင်။ မႄႈၼမ်ႉလူင်ၼႆႉ ႁဝ်းႁၼ်ၼမ်ႉၸရူႉၸရႃႉ ၸရူႉၸရႃႉ ပိုင်ႈပၢင်ႈ ပိုင်ႈပၢင်ႈမႃးလႄႈ ၼၼ်ႉမႄႈၼမ်ႉ ႁၼ်ပဵၼ်ၼမ်ႉလူင်ၵမ်းလဵဝ်။ ၵူၺ်းၵႃႈ ၼႆႉတူၺ်းသမ်ႉဢမ်ႇႁၼ် ၵူၺ်းၵႃႈႁူႉလႆႈဝႃႈမၼ်းၵတ်းၵတ်းဝႆႉ။ သင်ဝႃႈဢဝ်လူတ်ႉၶိူင်ႈ ဢဝ်ၵႃး ဢဝ်သင်ၵႄႇ ၸွမ်းသပဵင်းၸွမ်းၼႆႉၵႂႃႇတၢၵ်ႇဝႆႉတၢင်းၼွၵ်ႈၼႆႉ မူၺ်ဢၼ်ဝႃႈၼၼ်ႉၶႃႈၼႃႇ။ ၸွမ်းၵွပ်ႈၼႆႉ ပေႃးယမ်ႉၼမ်ႉလူင်ၵႂႃႇသင်ၼၼ်ႉၼႃႇ ပဵၼ်ၼမ်ႉတီႈတူၺ်းဢမ်ႇႁၼ်ၶႃႈ။ ၵွပ်ႈၼၼ် မိူဝ်ႈၽုၵ်ႈၼႆႉ ပဵၼ်လွင်ႈဢၼ်တီႈႁဝ်းဢမ်ႇဝူၼ်ႉထိုင် တူၺ်းဢမ်ႇႁၼ် ၸွမ်းၼၼ်ႉ မၼ်းတေပေႃႇပဵၼ်မႃးလႆႈၵူႈလွင်ႈလွင်ႈ လၢၵ်ႇလၢၵ်ႇလၢႆးလၢႆး။ ယဝ်ႉၵေႃႈ ၵွပ်ႈပိူဝ်ႈဝႃႈ ပဵၼ်ဝၼ်းထၢတ်ႈၼမ်ႉၼႆၼႆႉ တေလႆႈမီးသတိၼႂ်းလွင်ႈဢၼ် ၵွပ်ႈပိူဝ်ႈပဵၼ်ၼမ်ႉဢၼ်တူၺ်းဢမ်ႇႁၼ် ပေႃးၼၼ် လူဝ်ႇမီးသတိၼႂ်းလွင်ႈဢၼ်တီႈႁဝ်းဝူၼ်ႉဢမ်ႇထိုင် ၸွမ်းၼၼ်ႉၶႃႈ။ မိူဝ်ႈၽုၵ်ႈပဵၼ်ဝၼ်းထၢတ်ႈၼမ်ႉဝၼ်းၼိုင်ႈၶႃႈ။ ဢေႃႈၶႃႈ ၶေႃႈထီႉသၢမ်ၶႃႈ။ မိူဝ်ႈၽုၵ်ႈၼႆႉ ထုၵ်ႇလီသႂ်ႇသိူဝ်ႈၶူဝ်းဢီႈသင် ႁႂ်ႈပေႃးပဵၼ်ထၢတ်ႈ ပေႃးပဵၼ်ႁႅင်းထၢတ်ႈၸႂ်တူၵ်း လႄႈ ပၢႆးယူႇလီယုပ်ႈယွမ်း ႁဝ်းၶႃႈတေလႆႈသႂ်ႇသိူဝ်ႈၶူဝ်းဢီႈသင် ႁႂ်ႈပေႃးၶိုၼ်းထၢတ်ႈၸႂ်လီၶိုၼ်းလႄႈ ၶိုၼ်းယူႇလီၶိုၼ်းၶႃႈ။ ဢေႃႈၶႃႈ မိူဝ်ႈၽုၵ်ႈၼႆႉ ၼႂ်းမိူဝ်ႈပဵၼ်ဝၼ်းထၢတ်ႈၼမ်ႉၵေႃႈ လူဝ်ႇသႂ်ႇသီထၢတ်ႈၼမ်ႉၶႃႈ။ မိူၼ်ၵၼ် ပေႃးၸႃႉပဵၼ်ယၢၼ်ႇသူႇၵၼ် ဢၼ်ဝႃႈၼၼ်ႉ ၵွပ်ႈပိူဝ်ႈမၼ်းၶဝ်ဢမ်ႇၸႂ်ႈဢူၺ်းၵေႃႉၵၼ်လႄႈ ၶဝ်ပဵၼ်ယၢၼ်ႇသူႇၵၼ်။ သင်ၶဝ်ပဵၼ်ဢူၺ်းၵေႃႉၵၼ်ၼႆ ၵေႃႈဢမ်ႇသူႈပဵၼ်ယၢၼ်ႇသူႇၵၼ်။ ၵွပ်ႈၼၼ် မိူဝ်ႈၽုၵ်ႈပဵၼ်ဝၼ်းထၢတ်ႈၼမ်ႉ ႁဝ်းၵေႃႈလူဝ်ႇသႂ်ႇသီထၢတ်ႈၼမ်ႉၶႃႈ။ မိူဝ်ႈၽုၵ်ႈၼႆႉ သီဢၼ်လီတႃႇတေသႂ်ႇလႄႈ ပၢႆးထၢတ်ႈၸႂ်တေၵႅၼ်ႇၶႅင်ၶိုၼ်ႈမႃး ပၢႆးယူႇလီတေၶိုၼ်ႈယႂ်ႇမႂ်ႇသုင်ၶိုၼ်ႈမႃးၼၼ်ႉ ႁဝ်းလူဝ်ႇလႆႈသႂ်ႇသီလမ်ၶႃႈ သီၾႃႉၶႃႈ ၼႃႇ လႄႈၵေႃႈ သီၼမ်ႉငိုၼ်းၶႃႈ၊ တႆးႁွင်ႉဝႃႈ သီသွမ်ႇၼၼ်ႉၶႃႈၼေႃႈ။ ဢေႃႈၶႃႈ ၸိူင်ႉၼၼ်ၶႃႈ။ ဢေႃႈ ၶေႃႈထီႉသီႇၶႃႈ။ မိူဝ်ႈၽုၵ်ႈၼႆႉ ထုၵ်ႇလီသႂ်ႇသိူဝ်ႈၶူဝ်းသီဢီႈသင် ပေႃးၶႂ်ႈႁႂ်ႈၽီသၢင်သတ်းၵူၼ်း မီးမဵတ်ႉတႃႇၼိူဝ်ႁဝ်းၶႃႈၶႃႈ။ ဢေႃႈ ၵွပ်ႈပိူဝ်ႈဝႃႈ မဵဝ်းဢၼ်ၵိၼ်ၼမ်ႉၼႆႉ မီးတူၼ်ႈမႆႉၶႃႈ။ ပၢႆးၼမ်ပဵၼ်တူၼ်ႈမႆႉၶႃႈ ၵိၼ်ၼမ်ႉၼႆႉၶႃႈၼႃႇ။ ၼႃႇႁႃႉ ၵိၼ်ၼမ်ႉၸိူဝ်းၼႆႉ မိူၼ်မွၵ်ႇမူၺ် ပေႃးၼမ်ႉမိူၼ်ၸိူင်ႉၼမ်ႉမႄႈ ၼမ်ႉႁၢင်ႈ ၼမ်ႉပဵၼ်ၵွၵ်းၼႆႉ ႁဝ်းႁူတ်းတူၼ်ႈၵေႃႈလီ ႁူတ်းပၢႆၵေႃႈလီ မၼ်းတေလူင်းၵႂႃႇတီႈၵဝ်ႉမၼ်း။ ၵူၺ်းၵႃႈ မွၵ်ႇမူၺ်ဝႃႈ မၼ်းမႃးလဵင်ႉတၢင်းၼိူဝ် ၼႃႇႁႃႉ တူၵ်းမႃးၸပ်းပႂ် တူၵ်းမႃးၸပ်းတူၼ်ႈၼႆႉ ပႂ်မႆႉ တူၼ်ႈမႆႉၼႆႉ ႁွင်ႉႁပ်ႉဢဝ်ၼႆႉ ၸုမ်ႈဝႆႉၼိူဝ်ပႂ် ၼိူဝ်ၸွမ်းမႆႉ ႁႂ်ႈၵိၼ်ၶဝ်ၵႂႃႇ။ ဢၼ်ၼႆႉၵေႃႈ ပိူၼ်ႈႁွင်ႉဝႃႈ ၼမ်ႉလဵင်ႉမႆႉ မဵဝ်းၼိုင်ႈ။ ၵွပ်ႈၼၼ်ၼႆႉ သီဢၼ်တီႈတေႁဵတ်းႁႂ်ႈ ၽီသၢင်သတ်းၵူၼ်း တင်းၽူႈယႂ်ႇၵူၼ်းလူင်ၶဝ် မီးမဵတ်ႉတႃႇၼိူဝ်ႁဝ်းၼၼ်ႉၵေႃႈ လူဝ်ႇသႂ်ႇသီဢၼ်ပဵၼ်ထၢတ်ႈမႆႉၶႃႈ။ သီထၢတ်ႈမႆႉၼႆႉ မီးသီၶဵဝ်ၶႃႈ၊ သီၶဵဝ်ဢွၼ်ႇ သီၶဵဝ်ၵႄႇ လႆႈမိူၼ်ၵၼ်ၶႃႈ။ ၸိူင်ႉၼၼ်ၶႃႈ သီၶဵဝ်ၶႃႈ။ ဢေႃႈၶႃႈ ၶေႃႈထီႉႁႃႈၶႃႈ။ မိူဝ်ႈၽုၵ်ႈၼႆႉ ထုၵ်ႇလီသႂ်ႇသိူဝ်ႈၶူဝ်းသီဢီႈသင် ပေႃးၶႂ်ႈၵႃႉဢွင်ႇၶၢႆမၢၼ် မီးသူးမီးလၢပ်ႈ လႆႈၼမ်ႉမျၢတ်ႈၼမ်ႉတွၼ်းမၼ်းၶႃႈ။ ၵွပ်ႈပိူဝ်ႈဝႃႈ မိူဝ်ႈၽုၵ်ႈၼႆႉ ပဵၼ်ဝၼ်းထၢတ်ႈၼမ်ႉ ဢၼ်ပႄႉၼမ်ႉၵေႃႈ မီးလိၼ်ၵူၺ်းၶႃႈ ၼႃႇႁႃႉ။ ပေႃးၼၼ်ၼႆ ႁဝ်းၵေႃႈလူဝ်ႇသႂ်ႇသီမိူၼ်သိၼ်သႄႇသႂ်ႇတေႃႈလဵဝ်ၼႆႉၶႃႈ၊ သီလိူင်ၶႃႈ။ သီလိူင်ၼႆႉ တေႁဵတ်းႁႂ်ႈႁဝ်းမီး သုၼ်ႇမီးမၢၼ် မီးၼမ်ႉယွၼ်ႉ မီးၸူၵ်ႈမီးလၢပ်ႈ မီးသူးမီးလၢပ်ႈ ၸိူင်ႉၼၼ်ၶႃႈ။ ၵွပ်ႈၼၼ် သီဢၼ်လီသႂ်ႇမိူဝ်ႈၽုၵ်ႈၼႆႉ သီလိူင်ႁေ ယဝ်ႉၵေႃႈ သီၶီႈလိၼ်တင်းသဵင်ႈၶႃႈ၊ ဢမ်ႇဝႃႈတေပဵၼ်သီၼမ်ႉတၢၼ် သီၵေႃႇၾီႇ ၵႃႇၾႄးၼၼ်ႉၶႃႈၼႃႇ။ ယဝ်ႉၵေႃႈ တင်းသီၼိူဝ်ႉၶႃႈ၊ သီၼိူဝ်ႉ သီၼင် သီၶရိမ်းႁဝ်းၼႆႉၶႃႈၼႃႇ။ ယဝ်ႉၵေႃႈ မီးထႅင်ႈသီၼိုင်ႈၶႃႈ၊ သီသူမ်ႈ ဢၼ်ပိူၼ်ႈဝႃႈ သီလဵင်ႇမေႃႇ သီမၢၵ်ႇၸွၵ်းၼၼ်ႉၶႃႈၼႃႇ၊ သီမၢၵ်ႇၸွၵ်းၶႃႈ၊ သီသူမ်ႈမၢၵ်ႇၸွၵ်း၊ မၢၵ်ႇၸွၵ်းဢၼ်သုၵ်းၶႃႈၼႃႇ။ ဢမ်ႇၸႂ်ႈဝႃႈ မၢၵ်ႇၸွၵ်းၼႆႉ သီၶဵဝ်ၵေႃႈမီး ဢမ်ႇၸႂ်ႈ၊ မၢၵ်ႇၸွၵ်းဢၼ်သုၵ်းဢႃႉ မၢၵ်ႇၸွၵ်းသီသူမ်ႈၶႃႈၼႃႇ။ သီမၼ်းၼၼ်ႉ သီဢၼ်သႂ်ႇယဝ်ႉ တေမီးသုၼ်ႇမီးမၢၼ် မိူဝ်ႈၽုၵ်ႈ သႂ်ႇၵႂႃႇႁဵတ်းၵၢၼ်ၵေႃႈလီ၊ သႂ်ႇၵႂႃႇႁႃငိုၼ်းႁႃၶမ်းၵေႃႈလီ၊ သႂ်ႇပိုတ်ႇသႅင်ႇပိုတ်ႇလၢၼ်ႉၵေႃႈလီၼႆႉ ဢၼ်လီတႃႇမိူဝ်ႈၽုၵ်ႈ တေႁဵတ်းႁႂ်ႈမီးၸူၵ်ႈမီးလၢပ်ႈ မီးသူးမီးလၢပ်ႈၼၼ်ႉ မီးသုၼ်ႇမီးမၢၼ်ၼၼ်ႉၵေႃႈ လူဝ်ႇပဵၼ်သီလိူင် သီၼမ်ႉတၢၼ်း သီၵႃႇၾီႇ သီၶရိမ်း သီၼိူဝ်ႉ သီသူမ်ႈ မၢၵ်ႇၸွၵ်း ၸွမ်းၼၼ်ႉၶႃႈ။ မီးၸိူင်ႉၼၼ်ၶႃႈ။ ၶေႃႈထီႉႁူၵ်းၶႃႈ၊ မိူဝ်ႈၽုၵ်ႈၼႆႉ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ဢွၵ်ႇၵႂႃႇၼႃႈတၢင်းလႂ်လႄႈၸဵင်ႇလႂ် ပေႃးၶႂ်ႈႁႂ်ႈၽီသၢင်သတ်းၵူၼ်း မီးမဵတ်ႉတႃႇၼႆႁဝ်းၶႃႈၶႃႈ။ ၸဵင်ႇၸၢၼ်းဝၼ်းဢွၵ်ႇၶႃႈ။ ဢေႃႈ ၸဵင်ႇၸၢၼ်းဝၼ်းဢွၵ်ႇ ပဵၼ်ၸဵင်ႇတီႈလီ။ မိူဝ်ႈၽုၵ်ႈၼႆႉ တႃႇတေဢွၵ်ႇတႃႈဢွၵ်ႇတၢင်း ၵႂႃႇႁႃ မိတ်ႈသူၺ်ႇဢူၺ်းၵေႃႉ ၽူႈယႂ်ႇၵူၼ်းလူင် ယဝ်ႉၵေႃႈ ၵႂႃႇႁႃၵူၼ်းဢၼ်ႁဝ်းၶိတ်းထိုင်ၸႂ်ထိုင် ၸွမ်းၼၼ်ႉ ႁႂ်ႈၶဝ်မီးမဵတ်ႉတႃႇယႂ်ႇယႂ်ႇၼမ်ၼမ်ၼိူဝ်ႁဝ်း၊ ဢမ်ႇဝႃႈတေပဵၼ်ၽီသၢင်သတ်းၵူၼ်းၵေႃႈ မီးမဵတ်ႉတႃႇၼိူဝ်ႁဝ်းၼၼ်ႉ လူဝ်ႇၵႂႃႇၸဵင်ႇၸၢၼ်းဝၼ်းဢွၵ်ႇၶႃႈ မိူဝ်ႈၽုၵ်ႈ။ ဢေႃႈၶႃႈ မိူဝ်ႈၽုၵ်ႈၼႆႉ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇၼႃႈတၢင်းလႂ် ၵႂႃႇၸူးၽၢႆႇတၢင်းလႂ် ႁႂ်ႈပေႃးၵႃႉဢွင်ႇၶၢႆမၢၼ် မီးသူးမီးလၢပ်ႈ မီးၼမ်ႉမျၢတ်ႈၼမ်ႉတွၼ်းၶႃႈ။ သင်ၽႂ်ၶႂ်ႈလႆႈသူးလႆႈလၢပ်ႈ မီးၼမ်ႉမျၢတ်ႈၼမ်ႉတွၼ်းၼႆ မိူဝ်ႈၽုၵ်ႈၼႆႉ ႁႂ်ႈဢွၵ်ႇတႃႈဢွၵ်ႇတၢင်း ၵႂႃႇတၢင်းၸၢၼ်းသိုဝ်ႈသိုဝ်ႈၶႃႈ။ တေမီးသုၼ်ႇမီးမၢၼ် မီးသူးမီးလၢပ်ႈ ယဝ်ႉၵေႃႈ လႆႈငိုၼ်းလႆႈၶမ်းၶႃႈ။ ဢေႃႈၶႃႈ ၶေႃႈထီႉပႅတ်ႇၶႃႈ မိူဝ်ႈၽုၵ်ႈၼႆႉ ထုၵ်ႇလီၵေႃႇၸႃႉ ပထမတေႇတင်ႈ ႁဵတ်းၵၢၼ်လွင်ႈဢီႈသင်ၶႃႈ ႁႂ်ႈပေႃးပဵၼ်မင်ႇၵလႃႇ ပဵၼ်ၽွၼ်းလီ ပုၼ်ႈတႃႇတူဝ်ႁဝ်းၶႃႈ။ ဢေႃႈ ၵေႃႈ မိူဝ်ႈၽုၵ်ႈၼႆႉ ပဵၼ်ဝၼ်းလီ တႃႇတီႈႁဝ်းတေၵႂႃႇဝႆႈတီႈထွတ်ႈတီႈမျၢတ်ႈ ဢႃႇႁႃႉ ဝႆႈၽူႈယႂ်ႇၵူၼ်းလူင် ဝႆႈထၢတ်ႈဝႆႈထမ်းၵေႃႈလီ ဝႆႈၸဝ်ႈထွတ်ႈၸဝ်ႈမျၢတ်ႈၵေႃႈလီ ဝႆႈဢၼ်ႁဝ်းယုမ်ႇယမ်ၼပ်ႉထိုဝ်ၼၼ်ႉၶႃႈၼႃႇ။ ယဝ်ႉၵေႃႈ ယွၼ်းပွၼ်းတီႈၶဝ် ယွၼ်းၵႂၢမ်းမင်ႇၵလႃႇတီႈၶဝ် ဢမ်ႇၼၼ် ပိူၼ်ႈႁွင်ႉထႅင်ႈမဵဝ်းဝႃႈ ဝႆႈၸဝ်ႈ။ ဝႆႈၸဝ်ႈဢၼ်ဝႃႈၼႆႉ ဝႆႈၸဝ်ႈတီႈ ဝႆႈၸဝ်ႈတၢင်း ဝႆႈ ၸဝ်ႈမိူင်း ဝႆႈၸဝ်ႈမိူင်း ၸွမ်းၼၼ်ႉၶႃႈ။ ဝႆႈၽီ ဝႆႈၶုၼ်ၽီၶုၼ်သၢင် ယဝ်ႉယူႇတီႈဝႃႈ ႁဝ်းယုမ်ႇယမ်ၼပ်ႉထိုဝ်လွင်ႈသင်ၵေႃႈ ၵိုတ်းထိုင်ၶဝ်ၸဝ်ႈလႄႈ ဝႆႈတိုင်ပၢင် ႁႃၶဝ်ၸဝ်ႈ ၶဝ်ၸဝ်ႈတေမႃးမီးမဵတ်ႉတႃႇၸွႆႈလိူဝ်ႁဝ်းၶႃႈ။ မိူဝ်ႈၽုၵ်ႈ ယဝ်ႉၵေႃႈ ပဵၼ်ဝၼ်းလီ တႃႇတီႈႁဝ်းတေတူၵ်းလူင်းၺႅပ်ႉမိုဝ်း ပိူၼ်ႈႁွင်ႉဝႃႈ ၶိုၼ်ႈပၢင်ၵုမ် သဵၼ်းသၼ်ယႃးၵၼ် ဢမ်ႇၼၼ်ၵေႃႈ တူၵ်းလူင်းၵၼ် ၼတ်ႉၵၼ်မႃးႁိုင် ဢမ်ႇလႆႈထူပ်းၵၼ်ၼႆ ပွၵ်ႈၼတ်ႉထူပ်းမိူဝ်ႈၽုၵ်ႈ ယဝ်ႉၵေႃႈ သဵၼ်းသၼ်ယႃးၵၼ်ၶႃႈ။ တူၵ်းလူင်းၵၼ် သဵၼ်းသၼ်ယႃးၵၼ်ၵေႃႈ ပဵၼ်ဝၼ်းလီဝၼ်းၼိုင်ႈ။ ယဝ်ႉၵေႃႈ ပဵၼ်ဝၼ်းလီ ဢၼ်တီႈတေပိုတ်ႇသႅင်ႇပိုတ်ႇလၢၼ်ႉ တႄႇၸႃႉၵႃႉၶၢႆ လွင်ႈပၢႆးမၢၵ်ႈမီးၶႃႈ။ ယဝ်ႉၵေႃႈ လီထႅင်ႈမဵဝ်းၼိုင်ႈၶႃႈ လီတႃႇၼႂ်းလွင်ႈၵၢၼ်တင်ႈတဵင်းၶႃႈ။ သိုဝ်ႉတဵင်းမႃးမႂ်ႇ ၵူၺ်းပႆႇလႆႈထူၵ်း ပႆႇလႆႈယႃႉ ပႆႇလႆႈၶၢႆႉ ပႆႇလႆႈပိၼ်ႇ မိူဝ်ႈၽုၵ်ႈၶႃႈ ပဵၼ်ဝၼ်းလီ တႃႇတီႈတေတင်ႈတဵင်းမႂ်ႇၶႃႈ။ မီးၸိူင်ႉၼႆၼႆၶႃႈ ဢၼ်လီႁဵတ်းတႃႇမိူဝ်ႈၽုၵ်ႈၼၼ်ႉ။ ဢေႃႈၶႃႈ ၶေႃႈထီႉၵဝ်ႈၶႃႈ မိူဝ်ႈၽုၵ်ႈ ၵၢၼ်ဢၼ်ဢမ်ႇလီႁဵတ်းၼၼ်ႉ မီးဢီႈသင်လၢႆလၢႆၶႃႈ။ မိူဝ်ႈၽုၵ်ႈ ၵၢၼ်ဢၼ်ဢမ်ႇလီႁဵတ်းၼၼ်ႉ မိူဝ်ႈၽုၵ်ႈ တၢင်းၶႄႇပိူၼ်ႈႁွင်ႉဝႃႈ ပဵၼ်ဝၼ်းငုၺ်ႉၼႃႇႁႃႉ။ ငုၺ်ႉ ဢၼ်ဝႃႈၼႆႉ မိူၼ်ၵုၺ်ႉၼၼ်ႉၼႃႇႁႃႉ။ ႁွင်ႉတဵမ်တဵမ်ဝႃႈ ငုၺ်ႉယိၵ်ႉ၊ ၵုၺ်ႉမႃးၵေႃႈ သၵ်းထႅင်ႈၼၼ်ႉၼႃႇ ငုၺ်ႉယိၵ်ႉၼႃႇႁႃႉ။ တၢင်းၶႄႇပိူၼ်ႈႁွင်ႉဝႃႈၸိူင်ႉၼၼ်။ ၵွပ်ႈၼၼ် မိူဝ်ႈၽုၵ်ႈၼႆႉ ဢမ်ႇလီၶိုၼ်ႈတီႈသုင် ဢမ်ႇလီၶိုၼ်ႈတူၼ်ႈမႆႉ။ ဝႃႈၶိုၼ်ႈတူၼ်ႈမႆႉ မၼ်းငုၺ်ႉယိၵ်ႉၵေႃႈ ၵုၺ်ႉတူၵ်းတူၼ်ႈမႆႉမႃးၵေႃႈ ၶႅၼ်ႁၵ်းၶႃႁွႆႈ ၸိူင်ႉၼၼ်ၶႃႈၼႃႇ။ ယဝ်ႉၵေႃႈ ဢမ်ႇလီၶိုၼ်ႈလွႆသုင် ဢမ်ႇလီၶိုၼ်ႈလွႆလိၼ်ႁိၼ်ၽႃ ၸိူင်ႉၼၼ်ၶႃႈ။ ၸၢင်ႈၵိူၼ်ႇ ၸၢင်ႈယႃႉ ၸၢင်ႈပင်းၼႆၵေႃႈ ပိၼ်ႈတူၵ်းမႃးၶႃႈ။ မိူၼ်ႁဝ်းသိၼ်သႄႇလႅၵ်ႈတႅၵ်ႈဝႆႉမိူဝ်ႈဝႃးဝႃႈ မိူဝ်ႈၼႆႉပဵၼ်ဝၼ်းထၢတ်ႈၼမ်ႉၽူၼ်တေတူၵ်း မိူဝ်ႈၵႆႈၵေႃႈတူၵ်းႁႅင်းၵႅင်ႈၵွၼ်ႇၼႃႇ။ ၶူးမိူင်းလီလႄႈမႃး ႁဝ်းၵေႃႈၵၢင်ၸွင်ႈၼႆမႃး ဝႃႈပဵၼ်ဝၼ်းထၢတ်ႈၼမ်ႉ။ မိူဝ်ႈၽုၵ်ႈၵေႃႈပဵၼ်ဝၼ်းထၢတ်ႈၼမ်ႉၶႃႈ ၵေႃႈတူၵ်းတႄႉတႄႉ ဢမ်ႇပေႃးႁႅင်းၵႃႈႁိုဝ် ၵေႃႈဝႃႈပဵၼ်ထၢတ်ႈၼမ်ႉလဵၵ်ႉၶႃႈ တူၵ်းၼႄႈၼွၼ်းၶႃႈ။ မိူဝ်ႈၼႆႉၵေႃႈ ႁဝ်းဝႃႈတူၵ်းၵေႃႈတူၵ်းတႄႉၵွၼ်ႇၶႃႈ။ ၵမ်းၼႆႉ ၵွပ်ႈပိူဝ်ႈပဵၼ်ဝၼ်းငုၺ်ႉယိၵ်ႉ ဢမ်ႇလီၶိုၼ်ႈတူၼ်ႈမႆႉၼႃႇႁႃႉ ဢမ်ႇလီၶိုၼ်ႈတူၼ်ႈမႆႉ ဢမ်ႇလီၶိုၼ်ႈတီႈသုင်ၼႃႇ မၼ်းမိူၼ်ပိူၼ်ႈဢဝ်မႆႉၵုၺ်ႉႁဝ်းလႄႈ သၵ်းႁဝ်းထႅင်ႈၼႃႇႁႃႉ။ ယဝ်ႉၵေႃႈ ဢမ်ႇလီၶိုၼ်ႈတိုၵ်းသုင် ၸိူင်ႉၼႆၼႃႇႁႃႉ။ ယဝ်ႉၵေႃႈ ၼွၵ်ႈၸၢၵ်ႇဢမ်ႇလီၶိုၼ်ႈတီႈသုင်ယဝ်ႉၵေႃႈ ဢမ်ႇလီလူင်းတီႈတႅမ်ႇထႅင်ႈ ၼၼ်ႉပွင်ႇဝႃႈသင်ၶႃႈ။ ဢမ်ႇၸႂ်ႈဢမ်ႇလီလူင်းႁိူၼ်းၶႃႈၼႃႇ ဢမ်ႇလီလူင်းတီႈတႅမ်ႇဝႃႈ ဢမ်ႇလီလူင်းၼမ်ႉလူင်းၼွင် ဢမ်ႇလီလူင်းႁွင်ႈလူင်းႁိူဝ်းၶႃႈၼႃႇႁႃႉ။ ပေႃးလူင်းၼမ်ႉလူင်းၼွင် လူင်းႁွင်ႈလူင်းႁိူဝ်းၼႆ ၸၢင်ႈမီးဢၼ်တရၢႆး ပိူၼ်ႈႁွင်ႉဢၼ်တရၢႆးၼႃႇႁႃႉ ဢုပတ်ႉတိႁဵတ်ႇၼႃႇ ၽေးၼႃႇ ၸၢင်ႈထူပ်းၽေးၵိုင်ႉၵၢင်ႉၼႃႇႁႃႉ။ ယႃႇပေလူင်းႁိူဝ်း ယႃႇပေတႄႇၸႃႉႁိူဝ်းလူင်းၼမ်ႉၼႃႇႁႃႉ။ ယဝ်ႉၵေႃႈ ယႃႇပေလူင်းၼမ်ႉ လမ်ပူလမ်ပႃ ၸိူဝ်းၼႆႉ ၽုၵ်ႈ ဢမ်ႇလီလူင်းၼမ်ႉၶႃႈ ဢမ်ႇလီလူင်းၼမ်ႉၼႃႇႁႃႉ။ ယဝ်ႉၵေႃႈ ဢမ်ႇလီၶိုၼ်ႈလွႆ ဢမ်ႇလီၶိုၼ်ႈႁူၺ်ႈၶိုၼ်ႈလွႆ ဢမ်ႇလီၶိုၼ်ႈပႃႇၶိုၼ်ႈထိူၼ်ႇ ၶိုၼ်ႈပႃႇၶိုၼ်ႈထိူၼ်ႇ ၵႂႃႇႁႃႁၢင်ႈ ၵႂႃႇႁႃသတ်းထိူၼ်ႇသတ်းပႃႇၼႆႉ ၸၢင်ႈၺႃးၽေးၵိုင်ႉၵၢင်ႉၶႃႈၼႃႇ။ ပေႃးၼၼ် ဢၼ်တရၢႆး ထိုင်ၸီးဝိတ်ႉၶႃႈၼႃႇ။ ပေႃးၼၼ်ၼႆ ဢမ်ႇလီၶိုၼ်ႈႁူၺ်ႈၶိုၼ်ႈလွႆ ၸွမ်းၼႆၶႃႈ ဢမ်ႇလီႁဵတ်းၼႆ။ ယဝ်ႉၵေႃႈ ဢမ်ႇလီလူင်းၼမ်ႉလူင်းၼွင် မိူဝ်ႈၽုၵ်ႈၼႆႉ မီးသွင်မဵဝ်းၼႆၶႃႈ။ ဢေႃႈၶႃႈ ထိုင်ၸီးဝိတ်ႉၵေႃႈ ၸၢင်ႈလႆႈလူႉယွၼ်ႉ တၢႆယွၼ်ႉၼႃႇၶႃႈ။ တၢႆယွၼ်ႉ။ ပေႃးဝႃႈ ဢမ်ႇလီၵႂႃႇၼႂ်းထိူၼ်ႇၼႂ်းၶိူဝ်း ၶိုၼ်ႈႁူၺ်ႈၶိုၼ်ႈလွႆ ၶိုၼ်ႈတီႈသုင် ၶိုၼ်ႈတူၼ်ႈမႆႉ ၶိုၼ်ႈတိုၵ်း ဢၼ်ၼၼ်ႉၵေႃႈ လူင်းၼမ်ႉလိုၵ်ႉၼႃႇ တီႈပဵၼ်ၽင်ႇႁိုၵ်း ၸိူဝ်းၼႆႉၵေႃႈ ဢမ်ႇလီၶိုၼ်ႈၼႃႇၶႃႈ။ ဢေႃႈၶႃႈ။ ဢေႃႈၶႃႈ ၶေႃႈထီႉ 10 ၶႃႈ။ မိူဝ်ႈၽုၵ်ႈၼႆႉ ၼၢင်းယိင်းၸိူဝ်းဢၼ်ပႃးတွင်ႉ ပႃးသၼ်ႇထေႇ မႄႈမၢၼ်းၶဝ် ဢၼ်လူဝ်ႇလႆႈဝႆႉၽၢင်ႉသတိ မီးသင်လၢႆလၢႆၶႃႈ။ မိူဝ်ႈၽုၵ်ႈ ဢၼ်လူဝ်ႇလႆႈၽၢင်ႉသတိ တႃႇၽူႈယိင်းဢၼ်ၸပ်းတွင်ႉ ပႃးမၢၼ်း ပႃးသၼ်ႇထေႇၼေႃႈ ၸွမ်းၼၼ်ႉၼႆႉ လူဝ်ႇလႆႈမီးသတိလွင်ႈ ပေႃးမိူၼ်ၸိူင်ႉဝႃႈ တီႈႁေႃတီႈႁိူၼ်း ႁဵတ်းႁွင်ႈၼမ်ႉမႂ်ႇၼႃႇႁႃႉ ႁွင်ႈၼမ်ႉမႂ်ႇ ဢမ်ႇၼၼ်ၵေႃႈ မီးႁွင်ႈၼမ်ႉ ႁိူၼ်းလင်ၼိုင်ႈလင်ၼိုင်ႈၼႆႉ မွင်ႁိူၼ်းၼႆႉ မီးႁွင်ႈၼမ်ႉလၢႆတီႈႁႃႉ မီးတၢင်းၼွၵ်ႈၸွမ်း တၢင်းၼႂ်းၸွမ်း။ ၵွပ်ႈၼၼ်ၼႆႉ ယႃႇပေၵႂႃႇၶဝ်ႈႁွင်ႈၼမ်ႉ ဢၼ်ႁဝ်းဢမ်ႇတွၼ်ႉယၢမ်ႈၶဝ်ႈ။ ၼၼ်ႉပွင်ႇဝႃႈ ဢမ်ႇၸႂ်ႈဝႃႈ ဢမ်ႇတွၼ်ႉယၢမ်ႈၶဝ်ႈ ဢီႈပွၵ်ႈတႄႉ ဢမ်ႇၸႂ်ႈ။ မိူၼ်ၸိူင်ႉဝႃႈ တင်ႈတႄႇႁဝ်းၸပ်းတွင်ႉပႃးမၢၼ်းၼႆႉ ႁဝ်းၵေႃႈၶဝ်ႈၵႃႈၼႂ်းႁိူၼ်းၵေႃႈ ဢမ်ႇတွၼ်ႉၵႂႃႇၶဝ်ႈတၢင်းၼွၵ်ႈ ယႃႇပေၶဝ်ႈၶႃႈ မိူဝ်ႈၽုၵ်ႈၼႃႇႁႃႉ။ ၶဝ်ႈဝၼ်းလႂ်ၵေႃႈလႆႈ ယႃႇပေၶဝ်ႈမိူဝ်ႈၽုၵ်ႈၼႃႇႁႃႉ။ ယဝ်ႉၵေႃႈ ၵႂႃႇၶဝ်ႈႁွင်ႈၼမ်ႉ ၶွင်ဢၼ်တီႈဢမ်ႇၸႂ်ႈႁိူၼ်းႁဝ်းၼၼ်ႉ ယႃႇပေၶဝ်ႈၶႃႈ မိူဝ်ႈၽုၵ်ႈၼႃႇႁႃႉ။ ဝႃႈၼၼ် ႁႂ်ႈၶဝ်ႈႁွင်ႈၼမ်ႉ ဢၼ်ပဵၼ်ၶွင်ႁဝ်းၵူၺ်း ဢၼ်တီႈႁိူၼ်းႁဝ်းၵူၺ်း ယႃႇပေၶဝ်ႈႁွင်ႈၼမ်ႉတၢင်ႇတီႈ ယႃႇပေၶဝ်ႈၼႃႇႁႃႉ။ ဢၼ်ပေႃးၸမ်ပဵၼ်တႄႉတႄႉၵေႃႈ ၼၼ်ႉတူဝ်ၽႂ်တူဝ်မၼ်းၶႃႈၼႃႇ။ ၵေႃႈၵႃႈၸမ်ပဵၼ် ပေႃးဝႃႈပဵၼ်ၵႃႈလႂ်တႄႉ ယႃႇပေၶဝ်ႈႁွင်ႈၼမ်ႉ ဢၼ်ၸႂ်ႈႁဝ်းတွၼ်ႉၶဝ်ႈၼၼ်ႉ ယဝ်ႉၵေႃႈ ႁွင်ႈၼမ်ႉႁဵတ်းမႂ်ႇၸွမ်းၼၼ်ႉ ယႃႇပေၶဝ်ႈ။ ဢမ်ႇၼၼ် ႁွင်ႈၼမ်ႉၼႂ်းႁိူၼ်းႁဝ်း မီးလၢႆတီႈၵေႃႈ တီႈဢၼ်ႁဝ်း ႁႂ်ႈၶဝ်ႈတီႈပရၸမ်ႁဝ်းၵူၺ်းၶႃႈ။ မိူဝ်ႈၽုၵ်ႈၼႆႉ ဢမ်ႇလီၵႂႃႇၶဝ်ႈႁွင်ႈၼမ်ႉ ဢၼ်တီႈႁဝ်းဢမ်ႇႁူႉၸၵ်း ဢမ်ႇတွၼ်ႉၶဝ်ႈၸွမ်းၼၼ်ႉ မိူဝ်ႈၽုၵ်ႈၼၼ်ႉၼႃႇ။ ယဝ်ႉၵေႃႈ ဢၼ်ဢမ်ႇလီႁဵတ်းထႅင်ႈမဵဝ်းၼိုင်ႈၵေႃႈၶိုဝ်း ၵၢၼ်ပိၼ်ႇၽႃႈႁူမ်ႇၶူဝ်းၼွၼ်း တီႈတဵင်းၼွၼ်းႁဝ်းၶႃႈ။ ယဝ်ႉၵေႃႈ ၵၢၼ်ပိၼ်ႇတဵင်း ယၢႆႉတီႈယူႇတီႈၼွၼ်း ဢမ်ႇၼၼ်ၵေႃႈ တင်ႈတဵင်းမႂ်ႇ ၸိူဝ်းၼႆႉ ဢမ်ႇလီႁဵတ်းၶႃႈ။ ၼႆႉပဵၼ်လွင်ႈၵၢၼ်မႄႈမၢၼ်းၶႃႈ။ သင်ဝႃႈႁဵတ်းၵၢၼ်ၼႆ ၸၢင်ႈလူဝ်းပႅတ်ႈ ၸၢင်ႈလူင်းပႅတ်ႈ ၸိူင်ႉၼႆၶႃႈဢေႃႈ။ ဢၼ်ၼႆႉ လူဝ်ႇမီးသတိၶႃႈ ၼႂ်းလွင်ႈမႄႈမၢၼ်းၶႃႈ။ ဢၼ် 10 ၶေႃႈၼႆႉ တဵမ်တဵမ်ထူၼ်ႈထူၼ်ႈၼေႃႈၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ပေႃး 10 ၶေႃႈ တဵမ်တဵမ်ထူၼ်ႈထူၼ်ႈယဝ်ႉၼႆ ႁဝ်းယင်းမီးဢၼ်မႃးၽၢၵ်ႇမႃးတွၼ်ႈ ပေႃႈမႄႈပီႈၼွင်ႉႁဝ်းၶဝ် မိူၼ်တိူမ် မိူၼ်ၵဝ်ႇ ၵူႈဝၼ်းဝၼ်း ဢၼ်တီႈပူၼ်ႉမႃးၼၼ်ႉၶႃႈၼေႃႈ။ ၵေႃႈမီး ပေႃႈမႄႈပီႈၼွင်ႉႁဝ်း ထၢမ်ၶဝ်ႈမႃးႁႃသိၼ်သႄမိူၼ်ၵၼ်ၶႃႈဝႃႈ သိၼ်သႄ ဢုပ်ႇလွင်ႈႁူင်းၸုၺ်ႉၵူၺ်း ယဝ်ႉၵေႃႈ ဢုပ်ႇလွင်ႈ ၽေတၢင်ႇၵႃႇလႁႃႈထၢတ်ႈၵူၺ်း သိၼ်သႄ သမ်ႉဢုပ်ႇလွင်ႈတႆႈတဵၼ်းတႆႈဢၢင်းၽွင်ႈလႃႇၼႆ မီးၵူၼ်းထၢမ်ၶဝ်ႈမႃးၶႃႈ။ ဢၼ်ၼႆႉၵေႃႈ ပဵၼ်လွင်ႈလီမိူၼ်ၵၼ်ၶႃႈ။ သိၼ်သႄ တေမႃးသပ်းလႅင်းၼႄ လွင်ႈတႆႈတဵၼ်းတႆႈဢၢင်း ၶဝ်ထၢမ်ၶဝ် မီးပီႈၼွင်ႉထၢမ်ၶဝ်ႈမႃးမိူဝ်ႈၼႆႉဝႃႈ လွင်ႈတႆႈတဵၼ်းတႆႈဢၢင်းၼႆႉ မၼ်းႁဵတ်းၸိူင်ႉလႂ် တႆႈဢမ်ႇလီၵျႃႉ ၼႃႇႁႃႉ ၵေႃႈတေမႃးလၢတ်ႈၼႄဝႃႈ မိူၼ်ၶူးမိူင်းလီလႆႈလၢတ်ႈၵႂႃႇမိူဝ်ႈၵႆႈဝႃႈ မၼ်းလွင်ႈတႆႈတဵၼ်းတႆႈဢၢင်း ၵဵဝ်ႇလူၺ်ႈလွင်ႈလိၼ်ၼမ်ႉၾႆးလူမ်း မီးသီႇထၢတ်ႈၶႃႈၼေႃႈ။ ၼႂ်းလိၼ်ၼမ်ႉၾႆးလူမ်းၼႆႉ ၽြႃးပဵၼ်ၸဝ်ႈၵေႃႈလႆႈလၢတ်ႈဝႆႉဝႃႈ မၼ်းပဵၼ်တူဝ်ၶၼ်ႇထႃႇၶွင်ႁဝ်းၼႃႇႁႃႉ။ လိၼ်ၵေႃႈပဵၼ်ၼိူဝ်ႉပဵၼ်ၼင်ႁဝ်းၼႆၶႃႈၼႃႇ။ လူမ်းၵေႃႈပဵၼ်လူမ်းႁၢႆၸႂ်ႁဝ်းၼႆၶႃႈၵႃႈ ၼႃႇႁႃႉ။ ယဝ်ႉၵေႃႈ ၼမ်ႉၵေႃႈပဵၼ်ၼမ်ႉလိူတ်ႈ ၼမ်ႉယွင် ၼမ်ႉၼွင် ၼႂ်းတူဝ် ၼႂ်းသႂ်ႁဝ်းၼႆႉ ၼမ်ႉလိူင်ၸွမ်းၼႆ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈ ပိူၼ်ႈႁွင်ႉဝႃႈၾႆး။ ၾႆးဢၼ်ဝႃႈၼၼ်ႉ ပဵၼ်ထၢတ်ႈၸႂ်ႁဝ်းၼၼ်ႉယဝ်ႉ၊ ပဵၼ်ထၢတ်ႈၸႂ်ႁဝ်းၼၼ်ႉယဝ်ႉ။ ပေႃးထၢတ်ႈၸႂ်ႁဝ်းယုပ်ႈယွမ်း ထၢတ်ႈၸႂ်ႁဝ်းဢမ်ႇၵႅၼ်ႇၶႅင်ၼႆၼႆ မူတ်ႉလႅင်ၵေႃႈ ဢဝ်ႁဝ်းလူမ်ႉလႆႈ တူဝ်ယႂ်ႇထၢင်ႇၸၢင်ႉၵေႃႈၼႃႇ။ ပေႃးၼၼ်ၼႆၼႆ ၾႆးတူဝ်ၼႆႉ တေၵႂႃႇသုမ်ပၼ် တေၵႂႃႇၸွႆႈပၼ် တေ ၾႆးၼႆႉ ပေႃးၵႂႃႇတီႈလႂ်ၼႆၼႆ ဢၼ်မိုတ်ႈၵႃႈၼၼ်ႉၼႆႉ တေပၢင်ႇၵႂႃႇ။ ၵွပ်ႈၼၼ် တႆႈတဵၼ်းတႆႈဢၢင်းၼႆႉ မၼ်းပဵၼ် ၼိုင်ႈၼႂ်းလေးပႃး ၼိုင်ႈၼႂ်းထၢတ်ႈလေးပႃး။ ၵွပ်ႈၼၼ် မၼ်းၸွႆႈႁဝ်းလႆႈမိူၼ်ၵၼ်။ ၵိၼ်ဢၢင်းၸွမ်းၼႆၵေႃႈ ပဵၼ်ထၢတ်ႈၼမ်ႉ ၼိုင်ႈၼႂ်းထၢတ်ႈလေးပႃးၼႆလႄႈ ပေႃးဝႃႈထၢတ်ႈလေးပႃးၼႆ မၼ်းၵေႃႈထိုင်ၼိူဝ်ႉထိုင်တူဝ်ႁဝ်းလႆႈဝႆးမဵဝ်းၼိုင်ႈမိူၼ်ၵၼ်။ ဢၼ်ၼႆႉ မၼ်းတေထိုင်တူဝ်ႁဝ်းၵမ်းလဵဝ်။ တႆႈတဵၼ်းတႆႈဢၢင်းၼႆႉၼႃႇ ထိုင်တူဝ် တႆႈလီၵေႃႈထိုင်တူဝ်လႆႈ တႆႈႁၢႆႉၵေႃႈထိုင်တူဝ်လႆႈ။ ၵွပ်ႈၼၼ် တဵၼ်းဢၢင်းၼႆႉ သင်ဝႃႈႁဝ်းမီးသမႃႇထိၼိမ်လီ တင်းသလႃႇ တင်းၽူႈႁပ်ႉၼႆၵေႃႈ မၼ်းတေၸွႆႈၵၼ်လႆႈလီၼႃႇ။ မိူၼ်သၼ်ယၢၼ်းထူဝ်းရသပ်းၼႃႇ ပိင်း ပိင်းယူႇလႄႈၵေႃႈ ထူဝ်းႁႃၵၼ်လႆႈ ပေႃးမႅၼ်ႈၵၼ်ၶႃႈၼႃႇ။ ပေႃးၼၼ်ၼႆ မိူဝ်ႈတေတႆႈတဵၼ်းတႆႈဢၢင်းၼႆႉ ၵေႃႉဢၼ်ထုၵ်ႇ ၵေႃႉဢၼ်မႃးတႆႈမၼ်း တင်းၵေႃႉဢၼ်တေတႆႈၼႆႉ လူဝ်ႇမီးသမႃႇထိမိူၼ်ၵၼ် ၸႂ်ၼိမ်မိူၼ်ၵၼ် ယဝ်ႉၵေႃႈ ၵိုတ်းလွင်ႈလဵဝ်ၵၼ် ဝူၼ်ႉလွင်ႈလဵဝ်ၵၼ်။ ႁဵတ်းသင်လႄႈ ဝူၼ်ႉလွင်ႈလဵဝ်ၵၼ်လႆႈၼႆ ၵေႃႉဢၼ်မႃးတိူင်ႇပၢင်ၵေႃႈ လၢတ်ႈယဝ်ႉၼႃႇဝႃႈ ၶႃႈလူဝ်ႇလွင်ႈသင်၊ ၵေႃႉသလႃႇၵေႃႈ တေတႆႈပၼ်ႁူႉၼႃႇ ၵေႃႉဢၼ်တေမႃးႁပ်ႉၼၼ်ႉ ၶႂ်ႈႁပ်ႉလွင်ႈသင်။ ဢၼ်မၼ်းလူဝ်ႇမိူၼ်ၵၼ်ၵွၼ်ႇၼႃႇ မၼ်းလူဝ်ႇမိူၼ်ၵၼ်ၼႆႉ ၵၢပ်ႈသွင်ၸွင်ႇၶဝ်ႈၵၼ်ၼႆလႄႈ ပိုတ်ႇလႆႈ။ ယဝ်ႉၵေႃႈ တင်းၽူင်းၵေႃႈ မၼ်းၵေႃႈလူဝ်ႇပဵၼ်သၼ်ယၢၼ်းလဵဝ်ၵၼ် ၸွင်ႇၵေႃႈၸွႆႈၵၼ်လႆႈ ၸွင်ႇၵေႃႈလၢတ်ႈတေႃႇၵၼ်လႆႈ သၼ်ယၢၼ်းလူဝ်ႇၶဝ်ႈၵၼ်။ ၵွပ်ႈၼၼ် တႆႈတဵၼ်းတႆႈဢၢင်းၼႆႉၵေႃႈလီၶႃႈ။ ၾႆးၽဝ်ၵႂႃႇ လိူဝ်ၶီႈတဝ်ႈယဝ်ႉၼႆ ပေႃးၾႆးမွတ်ႇၵႂႃႇ ၶီႈတဝ်ႈၸင်ႇပဵၼ်ၵွင်မႃးႁိုဝ်။ ဢၼ်ၼၼ်ႉၵေႃႈၼႆႉ ၾႆးၼႆႉပဵၼ်မႄႈၶွင်ၶီႈတဝ်ႈ ပဵၼ်မႄႈၶွင်လိၼ်ၼႃႇႁႃႉ။ လိၼ်ၼႆႉပဵၼ်လုၵ်ႈၶွင်ၾႆး။ ၵေႃႈၼႆ လိၼ်ၼႆႉ ပေႃးမၼ်းၵွင်ပဵၼ်ၶီႈတဝ်ႈၼႆ မၼ်းပေႃးၶိုၼ်းၸိုမ်းလူင်းၵႂႃႇၼႃႈလိၼ်မိူင်းဢဝ်ၼႆၼႆႉ မၼ်းပေႃးၶိုၼ်း ဢၼ်ပဵၼ်ႁႄႈငိုၼ်းႁႄႈၶမ်း မၼ်းတေယႅၵ်ႈၵၼ်ၵႂႃႇ ၵေႃႉၽၢႆႇ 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 လူင်းၵႂႃႇၼႂ်းလိၼ်လူင်းၵႂႃႇဢဝ်ၼႆၼႆႉ ၶီႈတဝ်ႈၵေႃႈယွမ်း ယွမ်းၵႂႃႇ ၵႂႃႇပဵၼ်ႁၢင်ႈ ၵႂႃႇပဵၼ်ႁႄႈငိုၼ်းႁႄႈၶမ်း ၵွပ်ႈၼၼ်ၼႆႉ ၶီႈတဝ်ႈဢၼ်ပဵၼ်ၶီႈလိၼ်ၼၼ်ႉ လိၼ်ၼၼ်ႉၵေႃႈပဵၼ်မႄႈၶွင်ငိုၼ်းၶမ်း ၵေႃႈပဵၼ်ႁူမ်ႇ ပဵၼ်ငိုၼ်းႁူမ်ႇၶမ်း ႁူမ်ႇႁႄႈၵူႈမဵဝ်းမဵဝ်းဝႆႉၼႂ်းလိၼ်ၼၼ်ႉၶႃႈၼႃႇ ပူၵ်းပွင်ဝႆႉ မိူၼ်မႄႈႁႄႉၵင်ႈလုၵ်ႈၼၼ်ႉၶႃႈၼႃႇ။ ၵေႃႈၼႆ ပေႃးပဵၼ်ၼၼ်ၼေႃႈၼႆ ၶမ်းၼႆႉပဵၼ်လုၵ်ႈၶွင်လိၼ်ၼႃႇႁႃႉ။ လိၼ်ၼႆႉပဵၼ်မႄႈၶွင်ၶမ်း။ ၵမ်းၼႆႉ ၶမ်းၼႆႉ ပေႃးမႃးၽဝ်ဢဝ်ၼႆ ၽဝ်သူၺ်ႇဢဝ် လၢင်ႉဢဝ်ၼႆ ၶမ်းၼႆႉ ပေႃးၶိုၼ်းၵၢႆပဵၼ်ၶွင်လႅဝ်လႆႈ ၶွင်လႅဝ်လႆႈ ဢၼ်ၼၼ်ႉလႅဝ်လႆႈလႄႈ ဢၼ်ဝႃႈလႅဝ်မိူၼ်ၼမ်ႉၶႃႈၼႃႇ ၼႆႉမိူၼ်ၼမ်ႉ။ ပေႃးၼၼ်ၼႆ ၶမ်းၵေႃႈပဵၼ်မႄႈၶွင်ၼမ်ႉၼႃႇႁႃႉ။ မၼ်းပဵၼ်ၶမ်းတၢင်းၵွၼ်ႇ ဢွၼ်တၢင်းတီႈမၼ်းပဵၼ်ၼမ်ႉၶႃႈလူး။ ၵွပ်ႈၼၼ်ၼႆ မီးမႄႈတၢင်းသွင်ၵေႃႈ တေမီးလုၵ်ႈၶႃႈလူး။ ၶႃႈ။ ပေႃးၼၼ်ၼႆ ၶမ်းၼႆႉပဵၼ်မႄႈၶွင်ၼမ်ႉ ၼမ်ႉၶိုၼ်းပဵၼ်မႄႈၶွင်မႆႉ ပၼ်ႇတူင်ႇၵၼ်ၼႆၶႃႈ။ ဢၼ်ၼႆႉပိူၼ်ႈဝႃႈ ႁႃႈထၢတ်ႈပၼ်ႇတူင်ႇ မၼ်းသုတ်းမၼ်းသဵင်ႈ။ မိူၼ်ႁဝ်းလႆႈလၢတ်ႈဝႃႈ မိူဝ်ႈဝႃး ပေႃးတႃဝၼ်းဢွၵ်ႇၶိုၼ်ႈမႃးၼႆ မွၵ်ႇၵီႈဝႆႉႁိုဝ် လုင်းမေႃ။ ပေႃးၼၼ်ၼႆ တၢင်းတႃဝၼ်းဢွၵ်ႇၼႆႉ ပိူၼ်ႈႁွင်ႉဝႃႈ ထၢတ်ႈမႆႉၼႃႇ။ ပေႃးၵၢင်ဝၼ်းၼႆႉ လႅတ်ႇမႆႈတဵင်ႈတဵင်ႈတဵင်ႈၼႆ မၼ်းမႆႈၵႃႈႁိုဝ်ၶႃႈလႃႇ။ ဢၼ်ၼၼ်ႉပိူၼ်ႈႁွင်ႉထၢတ်ႈၾႆး ၶိင်ႇထၢတ်ႈၾႆး။ ပေႃးၵၢင်ၶိုၼ်းၼေႃႈ 12 မူင်းၵၢင်ၶိုၼ်းၼႆႉ မၼ်းၵတ်းၸႂ်လႃႇ။ ဢၼ်ၼၼ်ႉၶိင်ႇထၢတ်ႈၼမ်ႉၼႆႉ လၢတ်ႈလွင်ႈၶိင်ႇၶႃႈၼေႃႈ။ ၵမ်းၼႆႉ ပေႃးတႃဝၼ်းတူၵ်းၵႂႃႇယဝ်ႉ သႅင်ႁိူဝ်ႈၶိုၼ်ႈမႃး မိူၼ်ၶမ်းမႆႈႁိုဝ်။ ပေႃးၶိင်ႇၼၼ်ႉၼႃႇ ၼႆႉ မွၵ်ႇမႆႉ မၢင်မႆႉၸွမ်းၼႆႉ ႁဵဝ်ႇ သမ်ႉမူတ်းၼိုင်ႈၶႃႈလႃႇ။ မၼ်းမိူၼ်ၼင်ႇႁႄႈငိုၼ်းႁႄႈၶမ်း မၼ်းၵႅတ်ႇၶၢပ်ႈ ၶၢပ်ႈ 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 ၼႆ ႁဵဝ်ႇ ၸိူင်ႉၼၼ်။ ၵမ်းၼႆႉ ပေႃးၶိုၼ်ႈမိူဝ်း ႁဝ်းဝႃႈ ၶိုၼ်ႈမိူဝ်းၵႆဢႃႈ လုၵ်ႉတီႈတႃႈၶီႈလဵၵ်း ၶိုၼ်ႈမိူဝ်းတီႈမၼ်းတလေး ၶိုၼ်ႈမိူဝ်းယၢင်ႇၵုင်ႇၼႆႉ မၼ်းမႆႈၵႃႈၶႃႈလႃႇ။ မႆႈ။ ပေႃးၶိုၼ်ႈမိူဝ်းတၢင်းႁွင်ႇမႆႈယူႇၼၼ်ႉ ပိူၼ်ႈႁွင်ႉဝႃႈ တၢင်းႁွင်ႇၼၼ်ႉ မၼ်းပဵၼ် ၾႆး ၸႃႉ ႁဝ်းတႅၵ်ႈၽိတ်းၵႂႃႇ။ ပေႃးမိူၼ်ၼင်ႇႁဝ်းလုၵ်ႉတီႈၼႃႇ မိူင်းထႆးၵေႃႈလီ မိူင်းတႆးၵေႃႈလီ ၶဝ်ႈၵႂႃႇမိူင်းၶႄႇ ဢမ်ႇၵတ်းၵႃႈလႃႇ။ ၼႃႇ လုၵ်ႉတီႈမိူင်းၶႄႇ ၶိုၼ်ႈၵႂႃႇမိူင်းထိပႅတ်ႉ ဢၼ်ၶႃႈၼႃႇ။ ၵႂႃႇမိူင်းထိပႅတ်ႉ ယဝ်ႉၵေႃႈ ၵႂႃႇမိူင်းရတ်ႉသျႃး ၵႂႃႇၽူၶဝ် ပိူၼ်ႈႁွင်ႉ ၽူၶဝ်ႁိမဝၼ်းတႃႇ လွႆႁိမဝၼ်းတႃႇ ၸွမ်းၼႆႉ မၼ်းၵတ်းပဵၼ်လွႆၼမ်ႉၶႅင်ၵႃႈလႃႇ။ ဢၼ်ၼၼ်ႉၵေႃႈ မိူၼ်တၢင်းႁွင်ႇၼႆႉ ပဵၼ်ထၢတ်ႈၼမ်ႉၼႃႇႁႃႉ။ ၵမ်းၼႆႉ ပေႃးလူင်းမႃးတၢင်းတႂ်ႈၼႆႉ မႃးမိူင်းထႆး မႃး လူင်းမႃးၽႅဝ်ၵုင်းထဵပ်ႈ လူင်းၵႂႃႇၽႅဝ်ၽၢၵ်ႈတႂ်ႈ ၵႂႃႇလူင်းၵႂႃႇတႂ်ႈၼႆႉ တိၵ်းၼႆႉ မၼ်းမႆႈၵႃႈလႃႇ။ မႆႈ ဢၼ်ၼႆႉ မႆႈတႄႉတႄႉ ဢၼ်ၼႆႉ ပိူၼ်ႈႁွင်ႉဝႃႈ ထၢတ်ႈၾႆးၼႆၶႃႈၼႃႇ။ ၵေႃႈၼႂ်း ၵမ်းၼႆႉ မီးဢဝ် ၵမ်းၼႆႉ ထၢတ်ႈမႆႉ တၢင်းတႃဝၼ်းဢွၵ်ႇ တၢင်းတႃဝၼ်းတူၵ်း ပဵၼ်ထၢတ်ႈၶမ်းၼႃႇႁႃႉ။ ယဝ်ႉၵေႃႈ တၢင်းၼိူဝ်ၼႆႉ ပဵၼ်ထၢတ်ႈၼမ်ႉ၊ တၢင်းတႂ်ႈ ထၢတ်ႈၾႆး ၶၢတ်ႇႁင်းၶႃႈ။ ထၢတ်ႈလိၼ်ၼႆႉ ထၢတ်ႈလိၼ်ၼႆႉ ၸူႉယူႇၼႂ်းၵၢင်ၶႃႈၼႃႇ ၸူႉယူႇၼႂ်းၵၢင်။ ၵွပ်ႈပိူဝ်ႈလိၼ်ၼႆႉ မၼ်းႁၢႆႉၵေႃႈလိၼ်ၼႃႇ လီၵေႃႈလိၼ်ၼႃႇ။ မၼ်းၸူႉၵၼ်တီႈလိၼ်သဵင်ႈသဵင်ႈဢႃႈ။ ၵိူတ်ႇၵေႃႈၵိူတ်ႇၼိူဝ်လိၼ် တၢႆၵေႃႈလူင်းတီႈလိၼ် ဢႃႈ တႄႇၸႃႉၵေႃႈတႄႇၸႃႉၼိူဝ်လိၼ် လူင်းႁၢႆၵႂႃႇၵေႃႈႁၢႆၵႂႃႇတီႈၼိူဝ်လိၼ်။ ၵွပ်ႈၼၼ်ၼႆ လိၼ်ၼႆႉပဵၼ်ဢၼ်တႄႇလႄႈ တင်းပဵၼ်ဢၼ်မွတ်ႇႁၢႆ။ ၵွပ်ႈၼၼ်ၼႆ လိၼ်ၼႆႉယူႇၼႂ်းၵၢင်ၼႃႇ။ ပေႃးၼၼ်ၼႆ ႁႃႈထၢတ်ႈၸုမ်ႇထူၼ်ႈၼေႃႈ ၼႂ်းၵမ်ႇၽႃႇၼႆႉ ၸွင်ႇပေႃးၸႂ်ႉတူဝ်ၼႆႉ။ ၵမ်းၼႆႉ ႁဝ်းမႃးတူၺ်းၼႂ်းထႅင်ႈၼႆႉ ႁဝ်းတေမႃးတူၺ်း ဢဝ်လႃႈ ဢုပ်ႇၼႆႉၵေႃႈ ပေႃးသူမ်ၶူၼ်း။ ၵမ်းမႃး ပေႃးသင်ဝႃႈ ပေႃႈမႄႈပီႈၼွင်ႉႁဝ်း ၶႂ်ႈႁူႉဝႃႈ ၵိူတ်ႇပဵၼ်ပီတူဝ်သတ်းသင်ၼႆၵေႃႈ ထၢမ်ၶဝ်ႈမႃးလႆႈၶႃႈၼေႃႈ။ ႁဝ်းပိုတ်ႇၵႂၢမ်းထၢမ်ၶႃႈ တႄႇလဵဝ်ၼႃႇ ပိုတ်ႇၵႂၢမ်းထၢမ်။ ၵူၺ်းၵႃႈ မိူဝ်ႈပႆႇမီးၵူၼ်းတူၺ်းၵေႃႈ လႆႈသျႄး ၸင်ႇၵွႆႈမႃးထၢမ်ၶႃႈၼေႃႈ။ ပေႃးဢမ်ႇသျႄးၵေႃႈ တေဢဝ်ဝႆႉ ၶိဝ်းသုတ်းထၢႆႉ ပေႃးၵေႃႉလႂ်သျႄး တေတွပ်ႇၵေႃႉၼၼ်ႉတင်း မီးပီႈၼွင်ႉၶဝ်မႃးထွမ်ႇၶႃႈၼေႃႈ။ ယဝ်ႉၵမ်းၼႆႉ ႁဝ်းသိၼ်သေ တေမႃးလၢတ်ႈလွင်ႈ ႁဵတ်းၸိူင်ႉႁိုဝ်လႄႈ လူဝ်ႇလႆႈၼႅတ်ႈၸတ်းႁူင်းၸုၺ်ႉ ယဝ်ႉၵေႃႈ လူဝ်ႇလႆႈၼႅတ်ႈတူၺ်းပေႇတၢင်ႇၼႆၼႆႉ မီးၸိူင်ႉၼႆၶႃႈ။ မိူၼ်ၼင်ႇဝႃႈ ႁဝ်းၼႆႉ ၵႂႃႇယူႇတၢင်းလႂ်ၵေႃႈယဝ်ႉ ၵႂႃႇယူႇတီႈလႂ်ၵေႃႈယဝ်ႉ ပိူၼ်ႈတိုၼ်းသႄႉ ပိူၼ်ႈတိုၼ်းၼႄး ပိူၼ်ႈတိုၼ်း ပိူၼ်ႈႁွင်ႉဝႃႈ သႂ်ႇႁၢႆႉပၢႆသီၼႆႉ ပိူၼ်ႈဝႃႈၸိူဝ်းၵႂၢမ်းတႆး သႄႉၼႄးၼၼ်ႉၼႃႇ။ သႄႉၼႄးၼၼ်ႉၼႃႇ။ ႁဝ်းၵႂႃႇယူႇတၢင်းလႂ်ၵေႃႈ မီးၵႃႈပိူၼ်ႈသႄႉ ပိူၼ်ႈၼႄး ပိူၼ်ႈဝႃႈ ႁဝ်းႁဵတ်းၵေႃႈ ပိူၼ်ႈသႄႉ ပိူၼ်ႈၼႄး ပိူၼ်ႈဝႃႈ၊ ႁဝ်းဢမ်ႇႁဵတ်းၵေႃႈ ပိူၼ်ႈသႄႉ ပိူၼ်ႈၼႄး ပိူၼ်ႈဝႃႈ၊ ႁဝ်းႁဵတ်းၽွင်ႈ ႁဵတ်းၽွင်ႈၵေႃႈ ပိူၼ်ႈသႄႉ ပိူၼ်ႈၼႄး ပိူၼ်ႈဝႃႈ၊ ၵႂႃႇယူႇတၢင်းလႂ်ၵေႃႈ ဢမ်ႇလွတ်ႈ ဢၼ်ပိူၼ်ႈသႄႉ ပိူၼ်ႈၼႄး ပိူၼ်ႈဝႃႈၼႆႉ။ သွၼ်ဝႃႈ ႁူင်းၸုၺ်ႉၼႆႉ ပေႃးၶႂ်ႈၶႅမ်ႉ ၼႆၵေႃႈ ၸူဝ်ႈၼႆႉ ၶႂ်ႈယႅမ်ႉဝႆႉ။ ဢၼ်ၼႆႉၼႆႉ လူဝ်ႇလႆႈတူၺ်းဢဝ် ႁူင်းၸုၺ်ႉၼႃႇႁႃႉ၊ လူဝ်ႇလႆႈတူၺ်းပေႇတၢင်ႇ။ သမ်ႉမီးထႅင်ႈ ၼႃႇႁႃႉ သင်ဝႃႈ ၽႂ်မီးလူတ်ႉမီးၵႃး ပေႃးလူင်းလူတ်ႉလူင်းၵႃးမႃး ၵႂႃႇၺွပ်းသႂ်ႇ တၢင်းလႂ်ၵေႃႈလီ မိူၼ်ၼင်ႇၾႆးသွတ်ႉဝႆႉ ဢၼ်ၼႆႉ သိၼ်သေၵေႃႈ ယၢမ်ႈယႃႉ ၼႃႇႁႃႉ။ ယဝ်ႉၵေႃႈ လႆႈၵႄႈၵႂႃႇ။ ယဝ်ႉၵေႃႈ မိူၼ်ၸိူင်ႉဝႃႈ ၼႂ်းၸၢတ်ႈပၢၼ်ၼႆႉ ၵွပ်ႈသင်ၵေႃႈဢမ်ႇႁူႉ လႆႈပၢႆႈၽေးၽႆး မၢၵ်ႇၵွင်ႈၵေႃႈလီ လႆႈပၢႆႈၽေးၾႆးမႆႈႁေႃမႆႈႁိူၼ်းၵေႃႈလီ ဢမ်ႇၼၼ်ၵေႃႈ ၵႂႃႇၺႅတ်ႈပၵ်ႉၾႆးၼႆႉ ၾႆးၺႃးၾႆးလုတ်ႇၵေႃႈလီ ၼႂ်းၸၢတ်ႈပၢၼ်ၼႆႉ မၼ်းၺႃးလွင်ႈၽိုၼ်း ၺႃးလွင်ႈၾႆးၸိူင်ႉၼႆၶႃႈ။ မၼ်းပူၼ်ႉၵွပ်ႈ ၺႃးမဵဝ်း ၵဵဝ်ႇၵပ်းလွင်ႈၽိုၼ်းၾႆးၾႆး ၺႃးၾႆးလုတ်ႇ ၵမ်းၺႃးၾႆးၶျွတ်ႉ ၵမ်းၺႃးၾႆးမႆႈ ၵမ်းၺႃးၾႆးႁုပ်ႇ ၵမ်းပၢႆႈလွင်ႈၽိုၼ်းၾႆးၸွမ်းၼႆၼႆႉ မီးပၼ်ႁႃလွင်ႈၽိုၼ်းၾႆးၸွမ်းၼႆၼႆႉ ၼႆႉၵေႃႈ ႁူင်းၸုၺ်ႉဢမ်ႇၶႂ်ႈၶႅမ်ႉ ၸူဝ်ႈၶႂ်ႈယၢမ်ႈဝႆႉ ၼႆႉလူဝ်ႇလႆႈၼႅတ်ႈၸတ်းႁူင်းၸုၺ်ႉ။ ယဝ်ႉၵေႃႈ မီးထႅင်ႈမဵဝ်းၼိုင်ႈ ဢၼ်ၵိူတ်ႇမႃးလႆႈၽႅၼ်ၼိုၵ်းၼႃႇ ပိၺ်ႇၺႃႇဢိုဝ်ႈၼႃႇ ပိူၼ်ႈဝႃႈႁင်ၵေႃႈဢမ်ႇတွင်း ဝႃႈႁင်ၵေႃႈ ၵမ်းၵူၺ်းလိုမ်းဢဝ် ဢမ်ႇၼၼ်ၵေႃႈ ႁဵၼ်းလီၵေႃႈ ဢမ်ႇထိုင်ၸၼ်ႉထိုင်ၸွမ်လႆႈ ႁဵၼ်းလႆႈၸၼ်ႉၼိုင်ႈ ၸၼ်ႉသွင် ၸၼ်ႉသၢမ် လႆႈဢွၵ်ႇၵႂႃႇႁေၵေႃႈ ပိူဝ်ႈလွင်ႈသေလွင်ႈႁင်ၵေႃႈလီ ဢမ်ႇၼၼ် ႁဝ်းဢမ်ႇၶႂ်ႈႁဵၼ်းႁိုဝ် ၽႅၼ်ၼိုၵ်းၼႃႇႁိုဝ်ၵေႃႈ ပဵၼ်ၵႂႃႇလႆႈ။ ၵွပ်ႈၼၼ် ၵၢၼ်ႁဵၼ်းဢမ်ႇသုင်ဝႃႈ ၵိူတ်ႇမႃးၽႅၼ်ပေႃး ၽႅၼ်ၼိုၵ်းဝႆႉၸိူင်ႉၼၼ် ဢမ်ႇၼၼ်ၵေႃႈ ဢမ်ႇပေႃးလႅတ်း ဢမ်ႇပေႃးသႅဝ်းမိူၼ်ၼင်ႇပိူၼ်ႈ ဢမ်ႇၼၼ်ၵေႃႈ ပိူၼ်ႈႁွင်ႉဝႃႈ ၵႃႈၸူဝ်ႈတေဢွင်ႇပွႆႉမၼ်းၼၼ်ႉ မိူၼ်တၢၼ်း 10 ၼႆၵေႃႈ ၽေႇယဝ်ႉၽေႇထႅင်ႈ ပဵၼ်လၢႆလၢႆပီၸိူင်ႉၼၼ်ၶႃႈၼေႃႈ။ ၸွမ်းၼႆႉၼႆႉ သွၼ်ဝႃႈ ႁူင်းၸုၺ်ႉဢမ်ႇၶႂ်ႈလီ ၸူဝ်ႈၶႂ်ႈယၢမ်ႈဝႆႉၸိူင်ႉၼၼ်ၶႃႈဢေႃႈ။ လူဝ်ႇလႆႈသႂ်ႇၸႂ်ပႃးၸႂ်လႄႈၼၼ်ႉၶႃႈ။ ၵမ်းၼႆႉ ႁဝ်းမႃးတူၺ်းထႅင်ႈ မိူၼ်ၸိူင်ႉဝႃႈ ႁဝ်းၼႆႉ ဢၼ်ပဵၼ်တူဝ်ႁဝ်းၼႆႉ သႅဝ်ၶီႈတဝ်ႇဢႃႉ သႅဝ်ၶီႈလႅၼ်းၼၼ်ႉၶႃႈၼႃႇၼေႃႈ။ သႅဝ်ဢၢႆတူဝ် သႅဝ်ဢၢႆၶိင်း သႅဝ်ဢၢႆသူပ်း သႅဝ်တူဝ် သႅဝ်ၶိင်းၼၼ်ႉၼႆႉ မၼ်းမဵၼ်ၼႃႇၼႃႇ။ သႅဝ်သူပ်းမဵၼ်ၼႃႇ သႅဝ်ၶီႈတဝ်ႇၶီႈလႅၼ်းၼႆႉမဵၼ်ၼႃႇ။ လၢတ်ႈႁင်ၵေႃႈမဵၼ်ၼႃႇ ၵၢင်လႂ်ၵေႃႈပိူၼ်ႈၸိူၵ်ႈ ၵွပ်ႈပိူဝ်ႈႁဝ်းမဵၼ် သႅဝ်တူဝ်သႅဝ်ႁၢင်ႁဝ်းမဵၼ်ၼႆႉ ႁူင်းၸုၺ်ႉႁဝ်းဢမ်ႇလီ ၸူဝ်ႈႁူင်းယၢမ်ႈဢႃႉ။ ဢၼ်ၼႆႉၵေႃႈလူဝ်ႇလႆႈမႃးၸူးသလႃႇၶဝ်တူၺ်းၸွႆႈတူၺ်းပၼ်ၶႃႈၼေႃႈ။ ၵွပ်ႈႁင်ၼႆၶႃႈ မဵဝ်းၼႆႉမၼ်းႁၢႆၵႂႃႇလႆႈယူႇ ပေႃးဝႃႈၸူဝ်ႈႁူင်းလီလႄႈ ႁူင်းၸုၺ်ႉၶႅမ်ႉၶႃႈ။ ၵမ်းၼႆႉမီးထႅင်ႈမဵဝ်းၼိုင်ႈ ႁဝ်းၵႃႉႁဝ်းၶၢႆ ႁဝ်းႁဵတ်းလွင်ႈသင်ၵေႃႈ ႁဝ်းၵႂႃႇယူႇတီႈလႂ်ၵေႃႈယဝ်ႉ ပိူၼ်ႈဢမ်ႇႁူႉၸၵ်းႁဝ်းၶႃႈ။ ပိူၼ်ႈဢမ်ႇႁူႉၸၵ်း ဢၼ်ဝႃႈၼႆႉ မၢႆပွင်ႇဝႃႈႁင် ပွင်ႇဝႃႈ ဢမ်ႇမီးၸိုဝ်ႈ ဢမ်ႇမီးသဵင်ၼႃႇ။ ဝႃႈႁဝ်းတေႁဵတ်းၸိုဝ်ႈၵေႃႈယဝ်ႉ ၸိုဝ်ႈသဵင်ၼႆႉ တိုၼ်းဢမ်ႇမီးလႆႈ။ မၼ်း ၵူၼ်းဢမ်ႇႁူႉၸၵ်းႁဝ်းလႆႈၼႃႇ။ ၶႂ်ႈၸၢင်ႈပိူၼ်ႈဢွၵ်ႇထီႇဝီႇၵႃႈႁိုဝ်ယဝ်ႉ ၶႂ်ႈၸၢင်ႈပိူၼ်ႈလၢတ်ႈဝိထယုၵႃႈႁိုဝ်ၵေႃႈယဝ်ႉ ပိူၼ်ႈဢမ်ႇႁူႉၸၵ်း ဢမ်ႇမီးၸိုဝ်ႈ ဢမ်ႇမီးသဵင် ၸိုဝ်ႈသဵင်ဢမ်ႇလင်လႆႈ။ ၸွမ်းၼႆႉၼႆႉ ႁူင်းၸုၺ်ႉဢမ်ႇလီဢႃႉ။ ယဝ်ႉၵေႃႈ ၸူဝ်ႈၶႃႈ ဢမ်ႇပေႃးၶႂ်ႈၶႅမ်ႉဢႃႉ။ ယင်းမီးထႅင်ႈမဵဝ်းၼိုင်ႈ ဢၼ်ၼႆႉ လူဝ်ႇလႆႈၼႅတ်ႈတူၺ်းႁူင်းၸုၺ်ႉႁေလႄႈ တူၺ်းပေႇတၢင်ႇၵႃႇလႃႉၼႆႉ လူဝ်ႇလႆႈႁဵတ်းၸိူင်ႉႁိုဝ်ၼႆၼႆႉ ၵူၼ်းၸႃႉဢၼ်တေမီးလွင်ႈႁႂ်ႈသဵင်ႈငိုၼ်းယူႇသေႇသေႇ ၼႃႇ မီးလွင်ႈႁႂ်ႈသဵင်ႈငိုၼ်းယူႇသေႇသေႇ မီးလွင်ႈႁႂ်ႈၸၢႆႇသေႇသေႇၼၼ်ႉၵေႃႈ ႁဝ်းဝႃႈ မိူၼ်ႁဝ်းဝႃႈ ၵဝ်ၼႆႉ ဢမ်ႇလူဝ်ႇၸၢႆႇႁင် ၵဝ်ဢမ်ႇမီးႁင်လူဝ်ႇသိုဝ်ႉ ပေႃးဢွၵ်ႇၵႂႃႇတၢင်းၼွၵ်ႈ ဢၼ်ၼႆႉၵေႃႈၶႂ်ႈလႆႈ ဢၼ်ၼႆႉၵေႃႈၶႂ်ႈဢဝ် ဢၼ်ၼႆႉၵေႃႈလူဝ်ႇၸႂ်ႉ ဢၼ်ၼႆႉၵေႃႈလူဝ်ႇသိုဝ်ႉ မီးမႃး ၼႃႇ။ ဢမ်ႇၼၼ်ၵေႃႈ ၵဵပ်းငိုၼ်းယူႇၶႃႈ။ ႁဝ်းၵေႃႈၵဵပ်းၵျႃႉၵျႃႉ ႁဵတ်းၵၢၼ်မႃး ပေႃးလႆႈၶၢဝ်းတၢင်း 5 ပီ 10 ပီ 20 ပီ 30 ပီ ပိူင်ၵဵပ်းငိုၼ်းၵဵပ်းၶမ်း တိုၼ်းယူႇ သၢႆၶေႃးသဵၼ်ႈၵေႃႈ တိုၼ်းမီး ႁဵတ်းၼႆၶႃႈ။ မီးၵေႃႈလႆႈၶၢႆပႅတ်ႈ ၸွမ်းၼႆၼႆႉ ႁူင်းၸုၺ်ႉဢမ်ႇလီၶႃႈ ၸူဝ်ႈၺႅမ်ႉဢႃႉ ၼႃႇႁႃႉ။ ဢမ်ႇၼၼ်ၵေႃႈ သိုဝ်ႉထီႇၼႆႉ သိုဝ်ႉပေႃး ႁူဝ်ပေႃးႁွၵ်ႇ ပေႃးတေၶဝ်ႈၵႂၢမ်းၶိုၼ်းဢႃႉ ၼႆၼႆႉ သမ်ႉတိူဝ်ႉႁေပွၵ်ႈ။ ဢမ်ႇၼၼ်ၵေႃႈ သိုဝ်ႉ 36 မိူင်းလူင် သူပ်းၵူင်ၸွမ်းတၢင်း သိုဝ်ႉပေႃး ငိုၼ်းၼႆႉ ပေႃးသဵင်ႈဢဝ် ၶၢႆဝူဝ်းၶၢႆၵႂၢႆး သိုဝ်ႉထႅင်ႈၵေႃႈ ယင်းဢမ်ႇတွၼ်ႉတိူဝ်ႉၼႆ ဢမ်ႇတွၼ်ႉလႆႈၼႆ။ ဢၼ်ၼႆႉ သွၼ်ဝႃႈ ႁူင်းၸုၺ်ႉဢမ်ႇလီဢႃႉ။ ပိူၼ်ႈႁွင်ႉဝႃႈ ဢမ်ႇမီးၸူဝ်ႈ ဢမ်ႇမီးၸူၵ်ႈ ဢမ်ႇမီးလၢပ်ႈ ဢမ်ႇမီးသူး ဢမ်ႇမီးသုၼ်ႇ ဢမ်ႇမီးမၢၼ်ၵၼ်ၼၼ်ႉၼႃႇ။ ၵွပ်ႈၼႆၼႆႉ ႁူင်းၸုၺ်ႉဢမ်ႇလီဢႃႉ ႁႃႉ လူဝ်ႇလႆႈသႂ်ႇၸႂ်ႁူင်းၸုၺ်ႉ ႁႃႉ လူဝ်ႇလႆႈတူၺ်းပေႇတၢင်ႇၵႃႇလႃႉ ၼႃႇႁႃႉ။ ယဝ်ႉၵေႃႈ တၢင်းၼႆႉ ၼႂ်းၽဝၸၢတ်ႈပၢၼ်ႁဝ်းၼႆႉ ႁဵတ်းသင်ၵေႃႈ မၼ်းတိုၼ်းမီးဢၼ်ၸုတ်ႈ ၼႃႇ မီးဢၼ်ၸုတ်ႈ မီးဢၼ်ၶၢတ်ႇ မီးဢၼ်ယုပ်ႈယွမ်း မီးဢၼ်ယုပ်ႈယွမ်း မၼ်းတိုၼ်းတဵမ်မိူၼ်ပိူၼ်ႈၼႆပွၵ်ႈ ဢမ်ႇတဵမ်ထူၼ်ႈ ဢမ်ႇတဵမ်ထူၼ်ႈ။ ယဝ်ႉၵေႃႈ ၵွပ်ႈပိူဝ်ႈမၼ်းဢမ်ႇတဵမ်ထူၼ်ႈၼႆ လႆႈၵိၼ်မႃးမႃႉသေႇသေႇၼၼ်ႉၶႃႈ။ ၵိၼ်မႃးမႃႉယင်းၶႅၼ်းၶႃႈ။ ဢၼ်ဝႃႈၶႆႇၵိၼ် 2 ဝၼ်းၼႆႉၵေႃႈ ၼႆႉၼႃႇဝႆႉၶႃႈ။ ပိူၼ်ႈႁွင်ႉဝႃႈ ဢူတ်းမိုဝ်ႉၵိၼ်မိုဝ်ႉၶႃႈ။ ၵိၼ်ဝၼ်းႁိုင်ၵုမ်ႇ 2 ဝၼ်းတႄႉၼႃႇၶႃႈ။ ပိူၼ်ႈႁွင်ႉ ဢူတ်းမိုဝ်ႉၵိၼ်မိုဝ်ႉ ၼႃႇ။ ၵိၼ်ႁင်ၵေႃႈလႆႈၸွင်ႇၸႄး ၵိၼ်ႁင်ၵေႃႈလႆႈၸဵၼ်းၸႃး ၵိၼ်ႁင်ၵေႃႈယင်းလႆႈဝူၼ်ႉ။ ၵွပ်ႈပိူဝ်ႈမၼ်းတဵမ်ထူၼ်ႈ မၼ်းၸုတ်ႈမၼ်းယွမ်းၸွမ်းၼႆၼႆႉ သွၼ်ဝႃႈ ႁူင်းၸုၺ်ႉသူဢမ်ႇၶႅမ်ႉဢႃႉ။ ယဝ်ႉၵေႃႈ လူဝ်ႇလႆႈမႃးတူၺ်းပေႇတၢင်ႇၵႃႇလႃႉႁႃႈထၢတ်ႈယဝ်ႉ။ ယဝ်ႉၵေႃႈ ယင်းမီးထႅင်ႈမဵဝ်းၼိုင်ႈ ယူႇတီႈၵေႃႈဢမ်ႇမၼ်ႈ ယူႇတီႈၵေႃႈဢမ်ႇၵိုမ်း ယူႇတီႈၵေႃႈ ဢမ်ႇပၵ်းတူဝ်လႆႈ ဢမ်ႇတင်ႈတူဝ်လႆႈ ယူႇတီႈၶၢႆႉတီႈ ယူႇတီႈၶၢႆႉတီႈ ယူႇတီႈၶၢႆႉတီႈၼႆၵႂႃႇ တိၵ်းတိၵ်း ဢမ်ႇမၼ်ႈၵိုမ်းလႆႈ။ ႁႃတီႈမၵ်းမၼ်ႈ ႁႃတီႈၵႅၼ်ႇၶႅင် ႁႃတီႈမၼ်ႈၵိုမ်းဢမ်ႇလႆႈ ႁႃတီႈၸင်ႈတီႈပၵ်းဢမ်ႇလႆႈ။ ၸွမ်းၼႆႉၼႆႉ သွၼ်ဝႃႈ လူဝ်ႇမႃးတူၺ်းပေႇတၢင်ႇၵလႃးႁႃႈထၢတ်ႈယဝ်ႉ လူဝ်ႇမႃးၸတ်းႁူင်းၸုၺ်းယဝ်ႉၼႃႇႁႃႉ။ ႁႃငိုၼ်းႁႃၶမ်းမႃး 10 ပီ 20 ပီၼႆႉ ယၢႆႉတိၼ်ၵႂႃႇတၢင်းၼႆႉ ပေႃးဢမ်ႇလႆႈၼွၼ်းယူႇၵတ်းၵတ်းယဵၼ်ယဵၼ် မိူၼ်ပိူၼ်ႈ ဢၼ်ပဵၼ်ၸုပ်ႈလဵဝ်ၵၼ်ႁဝ်း ၸုပ်ႈႁဝ်းၼႃႇ ဢၼ်လဵဝ်ၵၼ်ၼႃႇႁႃႉ။ ၽႂ်တေၶႂ်ႈႁူႉဝႃႈ ၵိူတ်ႇပီတူဝ်သတ်းသင်ၵေႃႈ ထၢမ်ၶဝ်ႈမႃးဝႆႉၶႃႈ၊ သျႄးၵေႃႈထၢမ်ၶႃႈၼႃႇ။ ၼႂ်းၼႆႉ မၼ်းတေလၢတ်ႈသဵင်ႈသဵင်ႈဝႃႈ ၵေႃႉလႂ်သျႄး ၵေႃႉလႂ်ဢမ်ႇသျႄးၶႃႈၼေႃႈ၊ ၵေႃႉလႂ်ဢမ်ႇသျႄးၵေႃႈႁူႉၶႃႈၼႃႇႁႃႉ၊ ၵေႃႉလႂ်ဢမ်ႇသျႄး တေတွပ်ႇသုတ်းထၢႆႉၶႃႈၼႃႇႁႃႉ၊ လိုဝ်ဢၢတ်ႇတေဢမ်ႇတၼ်းတွပ်ႇ။ ပေႃးၼၼ် သျႄးဢွၼ်တၢင်း ႁဝ်းတေလႆႈတွပ်ႇဢွၼ်တၢင်းၼေႃႈ။ ၵမ်းၼႆႉ မႃးတူၺ်းထႅင်ႈ ႁဵတ်းၸိူင်ႉႁိုဝ် လူဝ်ႇလႆႈၸတ်းႁူင်းၸုၺ်း လႄႈၵေႃႈ လူဝ်ႇလႆႈတူၺ်းပေႇတၢင်ႇၵလႃးႁႃႈထၢတ်ႈၼႆႉ ၺႃးပိူၼ်ႈ မိူဝ်ႈဝႃး ဢမ်ႇလႆႈလၢတ်ႈတူၺ်းၼေႃႈ၊ ၺႃးပိူၼ်ႈၵူင်ငိုၼ်းၵူင်ၶမ်းၼႃႇႁႃႉ။ မိူၼ်ၸိူင်ႉဝႃႈ ပိူၼ်ႈမႃးယိမ်ငိုၼ်း ပိူၼ်ႈလႅၼ်ပိူၼ်ႈၵဝ်းၵႂႃႇ ပိူၼ်ႈလႅၼ်ပိူၼ်ႈၵဝ်း ပိူၼ်ႈမႃးယိမ်ငိုၼ်း ယိမ်ၶမ်း ယိမ်ၵႅဝ်ႈ ယိမ်သႅင် ယိမ်ပတႃႇမျႃး ယိမ်ၶူဝ်း ယိမ်ၶွင် ယိမ်ၵႂႃႇၵေႃႈ ႁၢႆၵႂႃႇၼႃႇႁႃႉ။ ယိမ်ၵႂႃႇၵေႃႈ ဢမ်ႇဢဝ်ပွၵ်ႈမႃးၶိုၼ်း ဢမ်ႇဢဝ်ပွၵ်ႈမႃးသူင်ႇ၊ ယိမ်ၵႂႃႇၵေႃႈ ၵပ်းသိုပ်ႇၶိုၼ်းဢမ်ႇလႆႈ၊ ယိမ်ၵႂႃႇၵေႃႈ ႁၢႆၵႂႃႇၵမ်းလဵဝ် ၸိူင်ႉၼၼ်။ ၵွပ်ႈၸိူင်ႉၼႆ ပေႃးၼေႃႈ ၺႃးၵူင် မႃးၸူႉ မႃးလွၵ်ႇ မႃးပႅတ်ႉ မႃးၸူႉႁဝ်းၵႂႃႇလူင်းတိုၼ်း ၵႂႃႇလူင်းပိတ်ႉၶွႆးဝႃႈ ၵႂႃႇလူင်းငိုၼ်းၶရိပ်ႉတူဝ်ႇဝႃႈ ငိုၼ်းၵႂႃႇလူင်းသင် ဢဝ်မႃးလႄႈ ႁဝ်းမႃးပွင်ၵၼ် ႁဝ်းၵႂႃႇလူင်းတိုၼ်းၼႆႉၵေႃႈ မီးၽွၼ်းတွပ်ႇထႅၼ်းဝႃႈ ၸိူင်ႉၼၼ်။ ပေႃးၼၼ် ၸူႉႁဝ်းၵႂႃႇႁဵတ်းၾႄး ၸူႉၵႂႃႇၵႃႉၵႂႃႇၶၢႆ မိူၼ်ၸိူင်ႉဝႃႈ ပိူၼ်ႈႁွင်ႉဝႃႈ ၶိူဝ်းၶၢႆႇဝႃႈၸွမ်းၼႆႉ ၸူဝ်ႈၵႂႃႇၵေႃႈ လူင်းတိုၼ်းၵႂႃႇ ငိုၼ်းၵေႃႈၸူမ်လူင်းၵႂႃႇ ႁၢႆလူင်းၵႂႃႇၸွမ်းၼၼ်ႉ။ မႃးပႅတ်ႉ မႃးၸူး မႃးလွၵ်ႇ မႃးၺႃးပိူၼ်ႈပႅတ်ႉၸူးလွၵ်ႇၼၼ်ႉၼႃႇၶႃႈၵႃႈ။ ၺႃးပိူၼ်ႈမႃးပႅတ်ႉၸူးလွၵ်ႇၸိူင်ႉၼၼ်ၼႆ သွၼ်ဝႃႈ ႁူင်းၸုၺ်းဢမ်ႇလီၶႃႈ။ ယဝ်ႉၵေႃႈ ၸူဝ်ႈၵေႃႈ ငႅမ်ႉဢဝ်ၶႃႈၼၼ်ႉၼႃႇ လူဝ်ႇၸတ်းႁူင်းၸုၺ်းၶႃႈ။ ဢမ်ႇၼၼ်ၵေႃႈ ႁဵတ်းသင်ၵေႃႈယဝ်ႉၼႃႇ သုမ်းပဵပ်ႇ သေပဵပ်ႇပိူၼ်ႈတလွတ်ႇၼႃႇႁႃႉ၊ ႁဵတ်းသင်ၵေႃႈ သေပဵပ်ႇပိူၼ်ႈတလွတ်ႇ ၵၢၼ်ႉပိူၼ်ႈတလွတ်ႇၼႃႇႁႃႉ၊ ၺႃးပိူၼ်ႈဢဝ်လတ်းဢဝ်ပဵပ်ႇႁဝ်းတလွတ်ႇ။ ၸွမ်းၼႆႉၵေႃႈ လူဝ်ႇလႆႈၸတ်းဢဝ်ႁူင်းၸုၺ်းၼႃႇႁႃႉ၊ တူၺ်းဢဝ်ပေႇတၢင်ႇ။ ဢမ်ႇၼၼ်ၵေႃႈ ႁဵတ်းသင်ၵေႃႈယဝ်ႉၼႃႇႁႃႉ ၵႆႉမီးပၼ်ႁႃ ပိူၼ်ႈႁွင်ႉဝႃႈ ၶတီႇၵႂၢမ်း လွင်ႈဢမူႉ လွင်ႈဢမူႉ လွင်ႈ ပဵၼ်ပလိၵ်ႈ ပဵၼ်ၶျူတ်ႉပဵၼ်ၵႂၢမ်းၵၼ် ပေႃးပဵၼ်ပလိၵ်ႈၼႆႉ ပိူၼ်ႈဝႃႈ ပေႃးပဵၼ်ၶတီႇၵႂၢမ်းၼၼ်ႉ ပဵၼ်ၶျူတ်ႉပဵၼ်ၵႂၢမ်းၼၼ်ႉ မီးၶတီႇၵႂၢမ်းႁေ ဢမ်ႇၼၼ်ၵေႃႈ ၶတီႇၵႂၢမ်းၼႆႉ ၸႂ်ႉၶၢဝ်းတၢင်း ပီႁႃႈ 2 ပီ 3 ပီ 5 ပီ 10 ပီ 20 ပီ ၶတီႇဢမ်ႇယဝ်ႉ ပွၵ်ႈၸိူင်ႉၼၼ်ၼႃႇ ဢုပတေႇၼႆႉ ၶိုၼ်ႈလုမ်းတိၵ်းတိၵ်း။ ဢၼ်ပိူၼ်ႈဝႃႈ မၢၼ်ႈၵူဝ်သုမ်း တႆးၵူဝ်လုမ်း ဝႃႈမဵဝ်းၼၼ်ႉၼႃႇ မၼ်းသုမ်းတိၵ်းတိၵ်း ၵမ်းလႂ်ၵမ်းလႂ်ၵေႃႈ ၶိုၼ်ႈလုမ်း ၵမ်းလႂ်ၵမ်းလႂ်ၵေႃႈ ၶိုၼ်ႈလုမ်း ဢၼ်ၼၼ်ႉၵေႃႈ ၵမ်းလႂ်ၵမ်းလႂ် ၶိုၼ်ႈသၢၼ်တိၵ်းတိၵ်း မၼ်းယဝ်ႉ ဢၢႆႈပွၵ်ႈၶတီႇၵႂၢမ်းၼၼ်ႉ ႁူင်းၸုၺ်းဢမ်ႇလီၶႃႈ လူဝ်ႇၸတ်းဢဝ်။ ယဝ်ႉၵေႃႈ လူဝ်ႇလႆႈ ၺႃးတမ်ႇရူတ်ႇၺႅပ်ႉ ၺႃးတမ်ႇရူတ်ႇၵဝ်း ၸွမ်းၼၼ်ႉၵေႃႈ သွၼ်ဝႃႈ ၸူဝ်ႈယၢမ်းႁူင်းၸုၺ်း ဢမ်ႇၶႂ်ႈၶႅမ်ႉဢဝ်ၼႃႇ လူဝ်ႇလႆႈတူၺ်းၶႃႈ။ ယဝ်ႉၵေႃႈ ၶႂ်ႈပၼ်ႁႅင်းၸႂ် ၸႃႉဢၼ်ပဵၼ်သြႃႇတႆး ၵူႈၵေႃႉၵေႃႉ ယဝ်ႉၵေႃႈ ၸႃႉဢၼ်ႁဵတ်းၼႃႈၵၢၼ်မဵဝ်းၼႆႉ ပိူၼ်ႈႁွင်ႉဝႃႈ ၵၢၼ်တူဝ်ႁဝ်း ဢၼ်ႁဝ်းႁဵတ်းၸွမ်းၼႆႉ ၸႃႉဢၼ်ပဵၼ်သြႃႇၼႆႉ ပိူၼ်ႈႁွင်ႉဝႃႈ ထႆးပိူၼ်ႈႁွင်ႉဝႃႈ မေႃလူးၼေႃႈ။ ဢမ်ႇၼၼ်ၵေႃႈ ၵၢၼ်တႆးႁဝ်းႁွင်ႉဝႃႈ သြႃႇ။ သြႃႇၼႆႉ ပဵၼ်လွင်ႈလီၶႃႈ။ လွင်ႈလီၸိူင်ႉႁိုဝ်ၼႆ ၵွပ်ႈႁဝ်းလႆႈၸွႆႈလိူဝ်ပိူၼ်ႈၼႃႇ။ ၸႂ်ႈႁိုဝ် ၶူးမိူင်းလီ။ ၵွပ်ႈႁဝ်းလႆႈၸွႆႈလိူဝ်ၵူၼ်းၼႃႇ။ လွင်ႈပဵၼ်သြႃႇၼႆႉ မၼ်းတိုၼ်းလီ ၵွပ်ႈႁဝ်းလႆႈၸွႆႈလိူဝ်ၵူၼ်းၼႃႇႁႃႉ။ ၵွပ်ႈၼၼ် သြႃႇပဵၼ်ၼႆႉ ၸွႆႈလိူဝ်ၵူၼ်း ၸွႆႈလိူဝ်ၸိူင်ႉႁိုဝ် ၸွႆႈလိူဝ်လူၺ်ႈဢၼ် ၵပ်းၵၢႆႇလူၺ်ႈၵၢၼ် ၸီႉလၢတ်ႈၼႄၼႅဝ်းတၢင်း ႁဵတ်းၼႆလႄႈ ဢၢႆႈၸၢႆး ႁဵတ်းၼႆလႄႈ ဢီႇၼၢင်း ႁဵတ်းၼႆလႄႈ ပီႈဢၢႆႈ ႁဵတ်းၼႆလႄႈ ပီႈၼၢင်း ႁဵတ်းၼႆလႄႈ ပီႈၸၢႆး ႁဵတ်းၼႆလႄႈ ၼွင်ႉယိင်း ႁဵတ်းၼႆလႄႈ လုင်း ႁဵတ်းၼႆလႄႈ ပႃႈ ႁဵတ်းၼႆလႄႈ ပီႈ ႁဵတ်းၼႆလႄႈ ၼွင်ႉ မၼ်းပဵၼ်လႆႈၸီႉၼႄသဵၼ်ႈတၢင်းပိူၼ်ႈ ႁႂ်ႈမၼ်းၸႅင်ႈ မိူၼ်ဝႃႈ ၾႆးထၢတ်ႈထွင်ႇမၼ်း ၵၢင်ၼႆလႄႈ ၼႆၼႃႇ ပိူၼ်ႈမိုတ်ႈမႃး ႁဝ်းမိူၼ်ၼင်ႇတူၼ်ႈမႆႉလူင်ၼႆ ပႂ်ႉပၼ်တၢင်းၵတ်းတၢင်းယဵၼ်ပိူၼ်ႈ ယဝ်ႉၵေႃႈ မိူၼ်ၼင်ႇသႅင်ၾႆးသပွတ်ႉလၢႆႉလူင် ပေႃးပိူၼ်ႈမိုတ်ႈမႃး သွင်ႇသဵၼ်ႈတၢင်းပၼ်ပိူၼ်ႈ ၸိူင်ႉၼၼ် ႁဝ်းပဵၼ်သြႃႇၼႆႉ ပဵၼ်လွင်ႈလီၶႃႈ။ ဢမ်ႇၸႂ်ႈလွင်ႈၸူး လွင်ႈလွၵ်ႇ လွင်ႈပႅတ်ႉ လွင်ႈလႅၼ်ၶႃႈ၊ ပဵၼ်လွင်ႈလီၶႃႈၼႃႇ။ ႁဝ်းပၼ်ႁႅင်းၸႂ်သြႃႇမိူၼ်ၵၼ်။ ပဵၼ်လွင်ႈလီ ၵွပ်ႈပိူဝ်ႈႁဝ်းၸွႆႈလိူဝ်ၵူၼ်းၶႃႈ။ ႁဝ်းပဵၼ်သြႃႇၼႆႉ ႁဝ်းမႃးၸွႆႈလိူဝ်ပိူၼ်ႈ ၵွပ်ႈပိူဝ်ႈပိူၼ်ႈႁွၼ်ႉ ပိူၼ်ႈမႆႈ ပိူၼ်ႈလိူတ်ႇ ပိူၼ်ႈမႆႈ ပိူၼ်ႈမီးတၢင်းဢွၵ်ႇလႄႈ ပိူၼ်ႈမႃးပိုင်ႈႁဝ်းသြႃႇ၊ ႁဝ်းသြႃႇ ႁဝ်းလႆႈၸွႆႈလိူဝ်ပိူၼ်ႈၼႆႉ ပဵၼ်ၵၢၼ်ႁဵတ်းၵုသူဝ်ႇမဵဝ်းၼိုင်ႈ။ ဢၼ်ၼႆႉၼႆႉ ပဵၼ်လွင်ႈလီ။ ပိူၼ်ႈမီးပၼ်ႁႃ ပိူၼ်ႈၸင်ႇၵွႆႈၶဝ်ႈမႃးႁႃႁဝ်း ႁဝ်းလႆႈၸွႆႈလိူဝ်ပိူၼ်ႈ ၵႄႈၶႆပၼ်ပိူၼ်ႈ ပၼ်ႁႃၶွင်ပိူၼ်ႈ ဢၼ်ပဵၼ်ယူႇၼၼ်ႉ မၼ်းၵႄႈၵႂႃႇ မၼ်းၶီႈၶၢႆး မၼ်းလႆႈ ပိူၼ်ႈၸင်ႇဝႃႈ လႆႈပေႇၵႂႃႇ ၸွမ်းၼၼ်ႉ ၵေႃႈပဵၼ်လွင်ႈလီ လီတင်းၽူႈမႃးႁပ်ႉပိုၵ်းသႃ လီမႃး လီတင်းသြႃႇ လီတင်းၵေႃႉမႃးႁႃ ၼၼ်ႉၼႃႇ ပဵၼ်လွင်ႈလီ။ ယဝ်ႉမၼ်းလီၸိူင်ႉႁိုဝ်ၼႆ ဢၼ်ႁဝ်းပဵၼ်သြႃႇၼႆႉ တေႁဵတ်းႁႂ်ႈၵၢၼ်ၼၵ်းၼၵ်း တီႈၶဝ်ၺႃးယူႇၼႆႉ ပေႃးၵႂႃႇၵႄႈပၼ်ယဝ်ႉ မၼ်းတေမဝ်လူင်းမႃး ၼႃႇႁႃႉ။ လွင်ႈၼၼ်ႉ မၼ်းၵေႃႈတေၸေႇၼၢတ်ႈၵႂႃႇ ၸေႇၼၢတ်ႈၸႂ်ၶဝ်ၸွမ်း ၵွပ်ႈပိူဝ်ႈမၼ်းပေႇၵႂႃႇ ယဝ်ႉၸေႇၼၢတ်ႈၸႂ်သြႃႇ ၵွပ်ႈသြႃႇႁဵတ်းႁႂ်ႈမၼ်းပေႇၵႂႃႇၸိူင်ႉၼၼ်။ ယဝ်ႉၵေႃႈ မၼ်းပဵၼ် ၵေႃႉဢၼ်တေလႆႈႁပ်ႉၽွၼ်းလီၼၼ်ႉၵေႃႈ လႆႈႁပ်ႉၵႂႃႇယဝ်ႉ၊ ဢၼ်ပဵၼ်သြႃႇၵေႃႈ လႆႈႁပ်ႉၽွၼ်းလီ ၵွပ်ႈပိူဝ်ႈလႆႈၸွႆႈလိူဝ်ၵူၼ်းယဝ်ႉ။ ၵွပ်ႈၼၼ် မၼ်းလီတင်းသွင်ၽၢႆႇသွင်ပၢႆး၊ ပိူၼ်ႈႁွင်ႉဝႃႈ မုၼ်ၵေႃႈလႆႈ သႆႈၵေႃႈတဵမ်။ ယဝ်ႉၵေႃႈ လွင်ႈႁဝ်းပဵၼ်သြႃႇၼႆႉ ယင်းပဵၼ်တီႈ ၽီသၢင်သတ်းၵူၼ်း ၵူႈၸုမ်းယွမ်ႇ ႁပ်ႉထွမ်ႇဢဝ်ၵေႃႈ ယိၼ်းလီယိၼ်းၸူမ်း သႃႇထု ဢၼုမေႃးတၼႃႇၵေႃႈ ႁၵ်ႉႁူမ်ၸူမ်းပႅင်းႁဝ်းၶႃႈဢေႃႈ။ ၵွပ်ႈပိူဝ်ႈ ၽီၵေႃႈယုမ်ႇယမ်ၼပ်ႉထိုဝ် ၵူၼ်းၵေႃႈယုမ်ႇယမ်ၼပ်ႉထိုဝ် သတ်းၵေႃႈမီးယုမ်ႇတၢင်းယုမ်ႇယမ်ၼပ်ႉထိုဝ် ၽီၵေႃႈမႅတ်ႉတႃႇၼိူဝ်ႁဝ်း ၵူၼ်းၵေႃႈမႅတ်ႉတႃႇၼိူဝ်ႁဝ်း သတ်းၵေႃႈမႅတ်ႉတႃႇၼိူဝ်ႁဝ်း ၵၢၼ်ပဵၼ်သြႃႇ သမ်ႉမႃးၼႆၶႃႈၼေႃႈ။ ၵွပ်ႈၼၼ် ယႃႇပေတူထုၵ်ႇ ၵၢၼ်ပဵၼ်သြႃႇၼႆႉ ယႃႇပေတူထုၵ်ႇလႃးလႃး ယႃႇပေတူထုၵ်ႇၸူဝ်ႈသြႃႇႁေ ယႃႇပေၵႂႃႇတူထုၵ်ႇသြႃႇတၢင်ႇၵေႃႉထႅင်ႈ ဢမ်ႇလီၶႃႈ။ ၵၢၼ်သြႃႇၼႆႉ မၼ်းလီၵူႈၵေႃႉ လွင်ႈသုၼ်ႇတူဝ်ၽႂ် လွင်ႈသုၼ်ႇတူဝ်မၼ်း ယႃႇပေၵႂႃႇသႄႉၼႄးၵၼ်ၶႃႈ။ ပေႃးတူဝ်ႁဝ်း ႁဝ်းပဵၼ်သြႃႇ ႁဝ်းသမ်ႉၵႂႃႇသႄႉၼႄးသြႃႇမိူၼ်ၵၼ်ၼႆ သြႃႇၵေႃႉၼၼ်ႉ သတႅင်းဝႃႈ မၼ်းဢမ်ႇတဵမ်ဢဝ်။ ဢၼ်ဝႃႈဢမ်ႇတဵမ်ဢဝ်ၼႆႉ တူဝ်မၼ်းဢမ်ႇတဵမ်ထူၼ်ႈ မၼ်းႁၼ်ပိူၼ်ႈလႆႈလီလိူဝ် လႄႈမၼ်းၵႂႃႇသႄႉၼႄးပိူၼ်ႈ ဢၼ်ၼၼ်ႉ သူပ်းမၼ်းဝၢင်းၵႂႃႇၽၢၵ်ႇၼိုင်ႈ။ ၵွပ်ႈၼၼ် သြႃႇၸိူဝ်းၼၼ်ႉ တေယုမ်ႇယမ်လႆႈယူႇႁိုဝ်။ ၵွပ်ႈပိူဝ်ႈၸိူဝ်းၼၼ် ၵၢၼ်တူဝ်ၽႂ် ၵၢၼ်တူဝ်မၼ်း သုၼ်ႇတူဝ်ၽႂ် သုၼ်ႇတူဝ်မၼ်း ယႃႇပေၵႂႃႇသႄႉၼႄး ယႃႇပေဝၢင်းၵၼ်။ ၵၢၼ်ပဵၼ်သြႃႇၼႆႉ ပဵၼ်လွင်ႈလီတႄႉတႄႉ ၵွပ်ႈပိူဝ်ႈႁဝ်းလႆႈမႃးၸွႆႈလိူဝ်ၵူၼ်း ၼႃႇႁႃႉ။ မီးပၢၼ်တႄႇမိူဝ်ႈပုင်ႇၼႃး ၽြႃးပဵၼ်ၸဝ်ႈၵိူတ်ႇဢႃႉၼႃႇ ပုင်ႇၼႃးပႅတ်ႇၵေႃႉၼႆႉ မၼ်းယုၵ်ႉၼိဝ်ႉ ၵေႃႉဝႃႈတေပဵၼ် ပေႃးယူႇၼႂ်းဝၢၼ်ႈၼႂ်းမိူင်း တေပဵၼ်ၸဝ်ႈႁေႃၶမ်းလူင် မႁႃႇရႃႇၸႃႇ ၵေႃႉဝႃႈ ပေႃးဢွၵ်ႇဝၢၼ်ႈဢွၵ်ႇမိူင်း မွင် ၵေႃႉဝႃႈ သွင်ၶေႃႈ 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 မီးၵေႃႉၵၼ်ၼႃႇ ဢၼ်ဝႃႈ တေလႆႈပဵၼ်ၽြႃးပဵၼ်ၸဝ်ႈၼႆ တူၺ်းလူး ပိူၼ်ႈႁူႉပေႃးထၢၼ်ႇၼၼ်ႉ။ ပေႃးၼၼ် ၵၢၼ်ဢၼ်ၼႆႉၼႆႉ တီႈမိူဝ်ႈပၢၼ်ၽြႃးပဵၼ်ၸဝ်ႈၵေႃႈ ပေႃႈၽြႃးပဵၼ်ၸဝ်ႈၼႆႉ ယုမ်ႇယမ်ၼပ်ႉထိုဝ်မႃး တီႈမိူဝ်ႈ လၢႆၵေႃႇၽႃႉ လႃႉၵေႃႇမိူင်းဢႃႉ ဢမ်ႇၸႂ်ႈၵႃႈပၢၼ်ၽြႃးပဵၼ်ၸဝ်ႈၵေႃႈ ပိူၼ်ႈပုင်ႇၼႃးၵၢၼ်သြႃႇၼႆႉ မၼ်းပဵၼ်လွင်ႈလီဢေႃႈ ဢမ်ႇၸႂ်ႈလွင်ႈပႅတ်ႉ ဢမ်ႇၸႂ်ႈလွင်ႈၸူး ဢမ်ႇၸႂ်ႈလွင်ႈလွၵ်ႇ မီးၸွင်ႇလၢတ်ႈ မီးဢမ်ႇလၢတ်ႈၶႃႈ။ ၵွပ်ႈပိူဝ်ႈသြႃႇၼႆႉ မီးၵတိသၸ်ႉၸႃႇ ႁင်းၽႂ်မၼ်း ၵူႈၵေႃႉၵေႃႉၶႃႈ။ ၵူၺ်းၵႃႈ ဢၼ်ဝႃႈ ယုပ်ႈယွမ်း ယုပ်ႈယွမ်းၼႆႉ တူၺ်းတီႈသြႃႇၶႃႈ။ ပေႃးသြႃႇၼႆႉ ၵႂႃႇႁီႉၵႂႃႇၼႄး ၵေႃႉၼၼ်ႉၵေႃႉၼႆႉၼႆႉ ပၢႆးသုၼ်ႇတူဝ်မၼ်း ယုပ်ႈယွမ်းလွင်ႈလႂ်လွင်ႈၼိုင်ႈဢေႃႈၶႃႈ။ ပေႃးၶႂ်ႈတဵမ်ဢေႃႈၶႃႈ။ ပေႃးၼၼ် ႁဝ်းပဵၼ်သြႃႇၼႆႉ တေယုၵ်ႉယွင်ႈၵၼ်ၶႃႈ။ ၵွပ်ႈၽၢင် ၵၢၼ်သြႃႇၼႆႉ ပဵၼ်လွင်ႈလီၶႃႈ။ ၽီၵေႃႈၸူမ်း ၵူၼ်းၵေႃႈၸူမ်း သတ်းၵေႃႈၸူမ်းၶႃႈ။ ၵွပ်ႈၽၢင်ၼႆႉ ႁဝ်းၸွႆႈၵူၼ်းၶႃႈၼႃႇ။ ၵၢၼ်သြႃႇၼႆႉ ၸွႆႈၵူၼ်းၶႃႈလူး ၼႃႇႁႃႉ။ ယဝ်ႉၵေႃႈ ယင်းပဵၼ်တီႈယုမ်ႇယမ်ၼပ်ႉထိုဝ် ၶွင်ၽီသၢင်သတ်းၵူၼ်းသေဢမ်ႇၵႃး တေႇဝတႃႇ ၶုၼ်ၽီၶုၼ်သၢင်ၶဝ်ၵေႃႈ သတ်းၶဝ်ၵေႃႈ ၶုၼ်ၽီၶုၼ်သၢင်ၶဝ်ႁေ ၶုၼ်သတ်းၶဝ် ဢၼ်ပဵၼ်ႁဝ်းတူၺ်းမႃးႁၼ်ၸွမ်းၼၼ်ႉ ၵေႃႈၵႅတ်ႇၶႄႁႄႉၵင်ႈဢွၵ်ႇ ၵၢၼ်ပဵၼ်သယႃႇသမႃး ၵၢၼ်ပဵၼ်သြႃႇၼႃႇ သြႃႇၵူၼ်းၼႆႉၼႃႇႁႃႉ။ ၵမ်းၼႆႉ ဢၼ်ပိူၼ်ႈၶဝ်ႈမႃးၼၼ်ႉ ပဵၼ်ၶူးႁွၼ်ႉ ပဵၼ်မႆႈ ပိူၼ်ႈတင်းတူဝ်တင်းၸႂ် ပိူၼ်ႈၶဝ်ႈမႃး ပိူၼ်ႈၵတ်းယဵၼ်ဢွၵ်ႇၵႂႃႇ မိူၼ်ႁဝ်းၼမ်ႉၵတ်းၼမ်ႉယဵၼ် လူႇပိူၼ်ႈ ပိူၼ်ႈၼႆႉ ပိူၼ်ႈၵတ်းပိူၼ်ႈယဵၼ်ဢွၵ်ႇၵႂႃႇၼႆၼႆႉ ပိူၼ်ႈၵေႃႈလႆႈတၢင်းပျေႃႇမူၼ်ႈသူဝ်းၸႂ် တင်းသြႃႇၵေႃႈ ပျေႃႇမူၼ်ႈသူဝ်းၸႂ် ဢၼ်ၼႆႉၵေႃႈသုၼ်ႇၼိုင်ႈ။ ယဝ်ႉထႅင်ႈမဵဝ်းၼိုင်ႈ ဢၼ်လူဝ်ႇလႆႈမႃးၸတ်းႁူင်းၸူၺ်းလႄႈ လူဝ်ႇမႃးတူၺ်းပေႇတၢင်ႇၵႃႇလႁႃႈထၢတ်ႈၼႆႉ မိူၼ်ၸိူင်ႉဝႃႈ မွၵ်ႇၼႃႈမွၵ်ႇတႃ ဢမ်ႇၵီႈ ပိူၼ်ႈႁွင်ႉ မီးသငႃႇရႃႇသီႇ လူင်မေႃ မီးပႃႇရမီႇပုင်ႇတၶူမ်းယႂ်ႇဢႃႈ ၵႂႃႇတၢင်းလႂ်ၵေႃႈယဝ်ႉ ၸၼ်ႉထၢၼ်ႈၼႆႉ လႆႈမႃးလၢဝ်တဵမ်ဝႃႇၵေႃႈယဝ်ႉၼႃႇ ၵူၺ်းၵႃႈ ၵႂႃႇတၢင်းလႂ်ၵေႃႈ ပိူၼ်ႈၼပ်ႉထိုဝ်ဢႃႈ။ ဢဝ်ယုၵ်ႉငၢႆႈငၢႆႈလႃႈ ၼႂ်းမိူင်းထႆးတႄႉလဵဝ်ၼႆႉ ၽႂ်ယႂ်ႇၶႃႈ ၽႂ်ယႂ်ႇဢၼ်ၵၼ်ႇတေႃးၶႃႈ ဢၼ်မၢႆထိုင်ဝႃႈ ပဵၼ်ၽူၵ်ႈၼႃႇယူၵ်ႉၵူၺ်းၶႃႈ ၵႃႈၼႃႇယူၵ်ႉႁၢင်ႈႁူဝ် ဢမ်ႇၸႂ်ႈ ဢမ်ႇလၢတ်ႈဢႃႈ ၵူၺ်းၵႃႈ ၸိူင်ႉၼၼ်ၶႃႈ။ ပေႃးၼၼ်ၼႆႉ ဢမ်ႇၼၢတ်ႈပႃႇရမီႇဝႃႇသၼႃႇၼႆႉ မၼ်းၶႅင်ႇတႃႉၵၼ်လႆႈ ၵူၺ်းၵႃႈ မၼ်းႁဵတ်းႁႂ်ႈမီးလႆႈ ပိူၼ်ႈႁွင်ႉသိူမ်ႁူင်းၸုၺ်ႉ ၸတ်းႁူင်းၸုၺ်ႉၼၼ်ႉၶႃႈၼႃႇ။ ယဝ်ႉၵေႃႈ ပိူၼ်ႈႁွင်ႉဝႃႈ ၵူၼ်းဢၼ်တီႈမီးပႃႇရမီႇ ၽုင်းတၶူဝ်းဢမ်ႇၼၢတ်ႈဢမ်ႇယႂ်ႇ မီးငိုၼ်းမီးၶမ်းလႄႈ ပိူၼ်ႈၼပ်ႉထိုဝ်ၼၼ်ႉၼႃႇ ပိူၼ်ႈယုမ်ႇယမ်ၼပ်ႉထိုဝ်ၼၼ်ႉၼႃႇ ဢၼ်ၼၼ်ႉပွင်ႇဝႃႈ ဝႃႇသၼႃႇမၼ်းမီးယဝ်ႉၼၼ်ႉ။ ၵူၼ်းၸွမ်းၼႆႉၼႆႉ လူဝ်ႇလႆႈၸတ်းဢဝ်ႁူင်းၸုၺ်ႉ ႁႂ်ႈမီးဢမ်ႇၼၢတ်ႈပႃႇရမီႇယႂ်ႇၶိုၼ်ႈမႃး ႁႂ်ႈမီးဝႃႇသၼႃႇၶိုၼ်ႈမႃး ႁႂ်ႈမီး ၵုသူဝ်ႇၵၢမ်ႇလီ ၵုသူဝ်ႇၵၢမ်ႇလီ ႁဵတ်းၼႆၵေႃႈလႆႈ။ ဢၼ်ၼၼ်ႉၵေႃႈ မၢင်ၵေႃႉၼႆႉ မီးပႃႇရမီႇၶႃႈ ပႃႇရမီႇ တူၺ်းလႄႈ ၽႂ်ၵေႃႈၶႂ်ႈၶႅင်ႇ ၵူၼ်းႁဝ်းၼႆႉ ပေႃးမီးငိုၼ်းမီးၶမ်း ဢဝ်ၶႂ်ႈၶႅင်ႇပႃႇရမီႇၵၼ်ၶႃႈဢေႃႈ။ ၵူၺ်းၵႃႈ ပႃႇရမီႇမၼ်း ၼႂ်းၸၢတ်ႈပၢၼ်ၼႆႉ ႁဵတ်းလႆႈၶႃႈဢေႃႈ လွင်ႈႁူင်းၸုၺ်ႉၼႆႉၶႃႈၼႃႇ လွင်ႈႁူင်းၸုၺ်ႉ ယဝ်ႉၵေႃႈ လွင်ႈပေႇတၢင်ႇၵလႃႇထၢတ်ႈၼႆႉ သင်ႁဝ်းသိူမ်လႆႈ ပိူၼ်ႈႁွင်ႉသိူမ်ပႃႇရမီႇၼၼ်ႉၶႃႈၼႃႇ။ ၵွပ်ႈၼၼ်ၼႆႉ ၵႂႃႇတၢင်းလႂ်ၵေႃႈ ဢမ်ႇၼၢတ်ႈမီး ပႃႇရမီႇမီး ပိူၼ်ႈဝႃႈႁိုဝ်ၵေႃႈ တေလႆႈ ဢေႃႈ ၼႃႇ တႃႇတေထဵင်ပိူၼ်ႈ တႃႇတေ ၵႅတ်ႇၶႄႁႄႉၵင်ႈ သုၼ်ႇလႆႈသုၼ်ႇသေတူဝ်ၸဝ်ႈၵဝ်ႇၼႆႉ မၼ်းပေႃးဢမ်ႇမီးပႃႇရမီႇ တႃႇတေႁႄႉၵင်ႈတူဝ်ၸဝ်ႈၵဝ်ႇလႆႈ တူဝ်ၼၼ်ႉၼႆႉ တူဝ်ၼၼ်ႉယုပ်ႈယွမ်းၼႆၼႆႉ လူဝ်ႇလႆႈသႂ်ႇၸႂ်လွင်ႈႁူင်းၸုၺ်ႉ ယဝ်ႉၵေႃႈ လွင်ႈတေလႆႈတူၺ်းပေႇတၢင်ႇၵလႃႇထၢတ်ႈ ဢမ်ႇၼၼ်ၵေႃႈ ၵိူတ်ႇမႃးၼႆႉ ၼႃႇ ႁဝ်းၵႂႃႇပဵၼ်လုၵ်ႈၼွင်ႉပိူၼ်ႈၼႆႉ ၶိုၼ်ႈ ၵႂႃႇပဵၼ်လုၵ်ႈၼွင်ႉတပႄးပိူၼ်ႈၼႆႉ သြႃႇသမႃး ၸၼ်ၶိုၼ်ႈ ၸၼ်ၶိုၼ်ႈ ပေႃးဝၼ်းၼိုင်ႈ ႁဝ်းဢွၵ်ႇတူဝ်မႃး မႃးႁဵတ်းၵၢၼ်သြႃႇၵေႃႉလဵဝ် လုၵ်ႈၼွင်ႉ ၼႃႇႁႃႉ ႁႃလုၵ်ႈၼွင်ႉဢမ်ႇလႆႈ ၼႃႇ ႁႃလုၵ်ႈၼွင်ႉဢမ်ႇလႆႈ ႁႃယၢပ်ႇ ၼႃႇ ၼႃႇ ႁႃလုၵ်ႈၼွင်ႉ ႁႃဢမ်ႇလႆႈ ႁႃယၢပ်ႇသေဢမ်ႇၵႃး လႆႈလုၵ်ႈၼွင်ႉတပႄးမႃးသမ်ႉ လုၵ်ႈၼွင်ႉတပႄးဢမ်ႇလီ မႃးပႅတ်ႉ မႃးၸူး မႃးလွၵ်ႇ မႃးပိူၵ်ႇငိုၼ်းၵႂႃႇႁၢႆၵႂႃႇ ၸွမ်းၼႆႉၼႆႉ လိူဝ်ဢမ်ႇၼၼ်ၵေႃႈ မႃးမီးပၼ်ႁႃပၼ်ႁဝ်းႁိုဝ် လႆႈၵႂႃႇၵႄႈပၼ်တမ်းရူတ်ႇတႁၢၼ် ဢမ်ႇၶိုဝ်းၵႂႃႇၵႄႈၶႆႈသေသေ ၸွမ်းၼႆႉၼႆႉ ၼႆႉ လုၵ်ႈၼွင်ႉပရိဝႃႇရ ဢမ်ႇၼၼ်ၵေႃႈ ပရိဝၢၼ်းၼၼ်ႉၶႃႈၼႃႇ ဢမ်ႇလီၸွမ်းၼႆႉၼႆႉ သွၼ်ဝႃႈ ႁူင်းၸုၺ်ႉသူဢမ်ႇလီ တီႈယူႇတီႈၵိၼ်ဢမ်ႇလီ ၼႃႇႁႃႉ။ လူဝ်ႇတူၺ်းပေႇတၢင်ႇဢႃႉ လူဝ်ႇတူၺ်းၸတ်းႁူင်းၸုၺ်ႉဢႃႉ။ ဢမ်ႇၼၼ်ၵေႃႈ မီးထႅင်ႈမဵဝ်းၼိုင်ႈ မိူၼ်ၸိူင်ႉဝႃႈ ၵႂႃႇဝူၼ်ႉဝႆႉ ၵႂႃႇဝူၼ်ႉဝႆႉ ၵႂႃႇတၢင်ႇဝႆႉ ၵႂႃႇသွင်ႈဝႆႉ ပေႃးဝႃႈၶႃႈၸၢႆး ၵႂႃႇယွၼ်းဝႆႉ ၵႂႃႇယွၼ်းဝႆႉ ဝႃႈၶႃႈၸၢႆးလႆႈၼၼ်ႉလႆႈၼႆႉ တေမႃးလူႇၼႆႉ တေမႃးတၢၼ်းၼႆႉၼႆလႄႈ လိုမ်းၵႂႃႇႁေ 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 ၶၢင်ႉဝႆႉၸွမ်းၼၼ်ႉၵေႃႈ ဢၼ်ၼႆႉၵေႃႈ မၼ်းမီးဝၼ်းမၼ်းၶႃႈ မၼ်းမီးဝၼ်း ပိူၼ်ႈႁွင်ႉဝႃႈ လၢင်ႉမူၼ်းထိၼ်း လၢင်ႉဢႃႇထၼ်ႇ ၸွမ်းၼႆႉၼႆႉ လူဝ်ႇလႆႈမႃးထၢမ်ဢဝ် ႁဝ်းတေပၼ်ဝၼ်းၵႂႃႇ ၵႂႃႇလၢင်ႉဝၼ်းၼႆႉၼႃႇ လၢင်ႉဢၼ်ဝႃႈၼၼ်ႉ ႁဝ်းၵႂႃႇလူႇၵႂႃႇတၢၼ်း ၵႂႃႇၸုၼ်ႉပႅတ်ႈဝၼ်းၼၼ်ႉ ၵႂႃႇယၢတ်ႇၼမ်ႉပၼ်ဝၼ်းၼၼ်ႉ ပိူၼ်ႈႁွင်ႉဝႃႈ လၢင်ႉမူၼ်းထိၼ်းၼၼ်ႉၶႃႈၼႃႇ။ ဢမ်ႇၼၼ်ၵေႃႈ ဢၢပ်ႇၼမ်ႉၵၢင်လႅတ်ႇ ပေႃးဝၼ်းၼၼ်ႉမႃးထိုင်ၼႆၼႆႉ ၼႃႇလီႇ 12 မူင်းၵၢင်ဝၼ်း တဵင်ႈတဵင်ႈၼႆႉ ဢဝ်ၼမ်ႉတၢၵ်ႇလႅတ်ႇမႆႈမႆႈ တွင်း ၼႂ်းလူင်းၼႆႉ လၢင်ႉပႅတ်ႈ လၢင်ႉမူၼ်းထိၼ်းပႅတ်ႈ ၸွမ်းၼၼ်ႉ တေႁၢႆၵႂႃႇ တေၶႅၼ်းၵႂႃႇ ၵေႃႈ ၵႃႈမၼ်းမီးဝၼ်းၵၼ်ၼႃႇ ပေႃးဢမ်ႇမႅၼ်ႈဝၼ်းၵေႃႈ ဢမ်ႇႁၢႆၵေႃႈ ပေႃးဝႃႈ ၵႂႃႇတိတ်းဝႆႉၸိူင်ႉၼၼ်ၼႆ ပၼ်ႁႃလွင်ႈၵူႈလွင်ႈ လွင်ႈသုၵ်ႉယုင်ႈၼႆႉ ပေႃးဝႃႈ ၸၢတ်ႈပၢၼ်ၵေႃႈ တေၼမ်။ ပေႃးၼၼ်ၼႆ ဢၼ်ၼႆႉၵေႃႈ လူဝ်ႇလႆႈတူၺ်းဢႃႉ လူဝ်ႇလႆႈၸတ်းႁူင်းၸုၺ်ႉဢႃႉ လူဝ်ႇလႆႈၵႄႈၶႆ ႁႃဝၼ်းၵႄႈၶႆဢႃႉ ၼႃႇႁႃႉ။ ယဝ်ႉၵေႃႈ မီးထႅင်ႈမဵဝ်းၼိုင်ႈ ၶူးမိူင်းလီ ငိုၼ်းၵေႃႈမီးၵျႃႉ ၶမ်းၵေႃႈမီးၵျႃႉ ပႃႇရမီႇၵေႃႈ မီးယူႇ ၵူၺ်းၵႃႈ ပီႈၼွင်ႉဢူၺ်းၵေႃႉလီသမ်ႉဢမ်ႇမီး။ ဢမ်ႇၼၼ်ၵေႃႈ မီးငိုၼ်းမီးၶမ်း ၵူၺ်းဢမ်ႇမီးပီႈၼွင်ႉ။ ဢၼ်ႁဝ်းလႆႈယိၼ်းတႄႉ ၽဵင်းပိူၼ်ႈႁွင်ႉဝႃႈ မီးငိုၼ်းၶမ်း ဢမ်ႇမီးပီႈၼွင်ႉ၊ ၵူၺ်းၵႃႈ မၢင်ၵေႃႉၼႆႉ မီးငိုၼ်းၶမ်း ၵူၺ်းဢမ်ႇမီးပီႈၼွင်ႉ ၼႃႇ၊ မီးဢမ်းၼၢတ်ႈ ပူတ်းၵပ်းဝၢၼ်ႈၵပ်းမိူင်းၵေႃႈ ဢမ်ႇမီးပီႈၼွင်ႉ။ ၸွမ်းၼႆႉၼႆႉ သွၼ်ဝႃႈ ႁူင်းၸုၺ်ႉဢမ်ႇလီဢႃႉ ဢမ်ႇၼၼ် မီးပီႈၼွင်ႉ ပီႈၼွင်ႉမႃးလႄႇႁႃ မိူၼ်မီးပီႈၼွင်ႉၸိူင်ႉၼၼ်ၵၼ်ၼႃႇ။ ၵႂႃႇၵႂၢမ်းၵူၼ်းၵူႈပွၵ်ႈဝႃႈ ပေႃးပဵၼ်ပီႈၼွင်ႉၵၼ် မႃးလႄႇႁႃၵၼ်ၵေႃႈ မိူၼ်ပိူၼ်ႈ၊ ပဵၼ်ပိူၼ်ႈၵႆႉမႃးလႄႇႁႃၵၼ်ၵေႃႈ မိူၼ်ပဵၼ်ပီႈၼွင်ႉၵၼ်ၼႆ။ ၵွပ်ႈၼၼ်ၼႆႉ ၸိူင်ႉၼႆ ပိူၼ်ႈမႃးလႄႇမႃးႁဝ်း ပိူၼ်ႈမႃးဢႅဝ်ႇႁႃႁဝ်းၸိူင်ႉၼၼ်ၼႃႇ။ ႁဝ်းမီးငိုၼ်းမီးၶမ်းၵေႃႈ ပိူၼ်ႈမႃး၊ ႁဝ်းမီးဢမ်းၼၢတ်ႈယႂ်ႇၵေႃႈ ပိူၼ်ႈမႃး၊ ပိူၼ်ႈသူၼ်ၸႂ်ႁဝ်း ပိူၼ်ႈလႄႇမႃးႁဝ်း ၸိူင်ႉၼၼ်ၼႆ သွၼ်ဝႃႈ ႁူင်းၸုၺ်ႉဢမ်ႇလီဢႃႉ ၼႃႇ။ လူဝ်ႇလႆႈၸတ်းဢႃႉ ႁူင်းၸုၺ်ႉ လူဝ်ႇလႆႈတူၺ်းပႄႇတၢင်ႇ ၼႃႇ။ ဢၼ်ၼႆႉပဵၼ်လွင်ႈဢၼ်ႁဝ်းသိၼ်ႇသေ ၶႂ်ႈလၢတ်ႈ ၶႂ်ႈဢုပ်ႇ ၶႂ်ႈလၢတ်ႈ ၶႂ်ႈမွၵ်ႇၼႄ ၼႃႇႁႃႉ။ ယဝ်ႉၵေႃႈ မိူဝ်ႈၼႆႉ သိၼ်ႇသေတေ ဢွၼ်တၢင်းတီႈတေၽၢတ်ႇၵၼ်တႄႉ တေမီးမႃးၽၢၵ်ႇၵၼ်ယူႇႁႃႈၶေႃႈ ၼႃႇ။ ႁႃႈၶေႃႈၼႆႉ ဢွၼ်တၢင်းတီႈတေ သိၼ်ႇသေတေလၢတ်ႈႁႃႈၶေႃႈၼႆႉတႄႉ ၵူႈဝၼ်းတီႈႁဝ်းလၢတ်ႈပူၼ်ႉမႃးၼႆႉ ၽၢၵ်ႇသီႇၶေႃႈ သီႇၶေႃႈ မၼ်းၼႆႉတေၽၢၵ်ႇႁႃႈၶေႃႈ ၼႃႇ။ သိၼ်ႇသေၵေႃႈ ထၢင်ႇဝႃႈ မိူဝ်ႈၼႆႉ တေမႃးလႆႈဢဝ်ၼႆၼႃႇ ၵူၺ်းၵႃႈ လီဢီးလူ ပေႃႈမႄႈပီႈၼွင်ႉၶဝ် ၼႃႇ ၵူဝ်မၼ်းၶၢတ်ႇတွၼ်ႈ ၼႃႇ မိူၼ်ၵိၼ်ၶဝ်ႈဢိမ်ႇလႄႈ တင်းဢၼ်တီႈပွႆႇရပိူတ်ႇသုတ်းၼၼ်ႉၼေႃႈၶႃႈၼႃႇ ႁိုဝ်ဝႃႈ ယိုဝ်းၵႃႈတၢႆႇသုတ်း ၸွမ်းၼၼ်ႉ မၼ်းၵေႃႈပဵၼ်တီႈၶမ်ၸႂ်ၶႃႈ မိူၼ်ၵၢင်ၶမ်ၶေႃး လႄႈ သိၼ်ႇသေၵေႃႈ ၶႂ်ႈမႃးလၢတ်ႈ ဢေႃးလေႃး ဢေႃးလေႃး ႁႂ်ႈၼႆ ႁႂ်ႈၵေႃႉၵၼ်ၵႂႃႇ ၵူႈဝၼ်း ၵူႈဝၼ်း ႁႂ်ႈမၼ်းၶၢတ်ႇ ႁႂ်ႈမၼ်းၸုတ်ႈ ၶႂ်ႈႁႂ်ႈမၼ်းလုတ်ႈ သင်လွင်ႈၸုတ်ႈမၼ်းမီးတႄႉၼႃႇ ၵွပ်ႈၼၼ်လႄႈ မၼ်းလႆႈတေမႃးၽၢၵ်ႇႁႃႈၶေႃႈ တႄႉလဵဝ် ၸွင်ႇမီးပီႈၼွင်ႉၶဝ်ထၢမ်မႃးၶႃႈ လွင်ႈပီၵိူတ်ႇ မီးယူႇၶႃႈ မီး ဢႃႈ ပေႃးၼၼ် ႁဝ်းတေတွပ်ႇလွင်ႈပီၵိူတ်ႇ ၵမ်းၵွၼ်ႇ ၵမ်းသုတ်းထၢႆႉ ႁဝ်းၸင်ႇၵေႃႈၽၢၵ်ႇႁႃႈၶေႃႈ ဢၼ်တီႈႁဝ်းတေၽၢတ်ႇယၢၼ်ၵၼ်ၵႂႃႇၼၼ်ႉ။ ၶႃႈ။ မွၵ်ႇဢႃႇယုမႃးၵေႃႈလႆႈၶႃႈၼႃႇ၊ တွင်းဢႃႇယုၵေႃႈ လၢတ်ႈဢႃႇယုမႃးၵေႃႈလႆႈ၊ သင်ဝႃႈတွင်းပီၵိူတ်ႇ လၢတ်ႈပီၵိူတ်ႇမႃးၵေႃႈလႆႈ၊ တွင်း 1900 ၵႃႈႁိုဝ် 1300 ၵႃႈႁိုဝ် 2000 ၵႃႈႁိုဝ် ၼႆၵေႃႈ လၢတ်ႈမႃးလႆႈၶႃႈ။ ႁဝ်းသိၼ်ႇသေ တေလၢတ်ႈပၼ်ၵွႆးၼႃႇႁႃႉ။ ၶႂ်ႈႁူႉဝႃႈ ၵိူတ်ႇပဵၼ်ပီတူတ်ႉသတ်းသင်ၼႆ ပေႃးဝၼ်းၼႃႈ ပေႃးသိၼ်ႇသေလၢတ်ႈလွင်ႈတူတ်ႉသတ်းမႃး တေလႆႈပွင်ႇၸႂ်ၶႃႈ။ ဢေႃႈ။ 1347။ 1347 ၶႃႈၼေႃႈ။ ၶႃႈ။ ၶႃႈ။ 1347 ဢူဝ်ႇၶေႇ တေပဵၼ်ပီဝူဝ်းၶႃႈဢေႃႈ၊ ဢႃႇယုလႆႈ 34 ၶႃႈ ၼႃႇ၊ ပီဝူဝ်း ဢႃႇယုလႆႈ 34 ၶႃႈၼေႃႈ။ ထၢမ်ၶဝ်မႃးၶႃႈ ၽႂ်ၶႂ်ႈႁူႉဝႃႈ ၵိူတ်ႇပဵၼ်ပီတူဝ်သတ်းသင်ၼႆၶႃႈၼေႃႈ၊ တေလႆႈပွၵ်ႈၶိုၼ်း ၵႂႃႇထွမ်ႇဢၼ်ပူၼ်ႉပူၼ်ႉမႃးၼၼ်ႉၼႃႇ။ သိၼ်ႇသေလႆႈလၢတ်ႈဝႃႈ ၵူၼ်းၵိူတ်ႇပဵၼ်ပီတူဝ်သတ်းၼႆႉ တေၼိသႆႇဢိင် ၸႂ်ၶေႃးပဵၼ်ၸိူင်ႉၼႆ ထုၵ်ႇလီႁဵတ်းၵိၼ်ၵၢၼ်ၸိူင်ႉၼႆၼႆ တေလႆႈပွၵ်ႈၵႂႃႇထွမ်ႇလႆႈၶႃႈ။ သႅၼ်သီႇသႄႇလႆႈလၢတ်ႈမႃးယဝ်ႉၸွမ်းၼၼ်ႉၶႃႈၼေႃႈ။ ၵူၼ်းၵိူတ်ႇပဵၼ်ပီတူဝ်သတ်းၼႆႉ တေမီးဢိင်တရေႇၸိူင်ႉၼႆ တေလူဝ်ႇလႆႈဝႆႉဢိင်တရေႇၸိူင်ႉၼႆ တေလူဝ်ႇလႆႈထုၵ်ႇလီႁဵတ်းၵိၼ်ၵၢၼ်ၸိူင်ႉၼႆၼႆ ပွၵ်ႈၶိုၼ်းၵႂႃႇထွမ်ႇလႆႈၶႃႈၼေႃႈ ၼႃႇႁႃႉ။ ၵိူတ်ႇပဵၼ်ပီတူဝ်သတ်းႁင်ၼႆ ပေႃးၶႂ်ႈႁူႉ ၶဵၼ်ၶဝ်ႈမႃးၶႃႈ ထၢမ်ၶဝ်ႈမႃးၶႃႈ။ တႄႇလဵဝ်ၼႆႉ ပဵၼ်ၶျူင်ႈတီႈသိၼ်သႄႇ ပိုတ်ႇတွပ်ႇၵႂၢမ်းထၢမ် ပေႃႈမႄႈပီႈၼွင်ႉၶဝ်ၶႃႈ ၼႃႇၶႃႈ။ မိူဝ်ႈၼႆႉ ၵူၼ်းထၢမ်ပေႃးမီးၼမ်ၶႃႈၼေႃႈ။ မီးဢႃႈ ၶဝ်ပႆႇသျႄးၶႃႈ။ ဢေႃႈ ပႆႇသျႄး ပေႃးဢမ်ႇသျႄး ဢမ်ႇလၢတ်ႈၵၼ်ၵေႃႈ ၼႆႉလၢတ်ႈ တွပ်ႇဢဝ် ၼႃႇႁႃႉ။ ႁဝ်းတေမႃးတွပ်ႇလွင်ႈပီၵိူတ်ႇၶႃႈၼေႃႈ။ လွင်ႈပီတူဝ်သတ်းၵိူတ်ႇၶႃႈ။ ၸွႆႈသျႄးၵေႃႈ ၶဝ်ႈမႃးထၢမ်ၶႃႈၼေႃႈ။ သဵင်ဢႃႈ သျႄး ဢေႃႈ ပေႃးၽႂ်သျႄးၵေႃႈ ၼႅတ်ႈလၢတ်ႈၶဝ်ႈမႃးၶႃႈၼေႃႈ။ တေလႆႈႁူႉဝႃႈ ၵိူတ်ႇပဵၼ်ပီတူဝ်သတ်းႁင်ၼႆၶႃႈၼေႃႈ။ ၼၢႆးႁင်ၼႆႉ ၼၢႆးဢေႃး ၼၢင်းလၢႆး။ သျႄးၵွၼ်ႇၶႃႈၼႃႈ။ သျႄးၵွၼ်ႇၶႃႈ။ ပီႈၸၢႆးဢေႃးၶႃႈ ပီႈၸၢႆးဢေႃး သျႄးၵွၼ်ႇ ပေႃးသျႄးၵွႆႈတွပ်ႇၵၼ်ၶႃႈၼေႃႈ။ သျႄးၶႃႈၼေႃႈ။ ทั้งที่ผิดก็ยังรัก ၼႆႉၵေႃႈ ၸွႆႈသျႄးၵွၼ်ႇၶႃႈၼေႃႈ ၵွႆႈမႃးထၢမ်ၶႃႈ။ သျႄးၵွၼ်ႇၶႃႈၼေႃႈ။ ၵေႃႉလႂ်သျႄး ဢမ်ႇသျႄးၵေႃႈ လၢတ်ႈဝႆႉၼႆၶႃႈ။ သျႄးၵွၼ်ႇၶႃႈၼေႃႈ။ မွင်းပႂ်ႉၵူႈၶၢဝ်းယၢမ်းၼႆႉၵေႃႈ ၸွႆႈသျႄးၵွၼ်ႇၶႃႈၼေႃႈ။ သျႄးၵေႃႈ ၵွႆႈထၢမ်ၶႃႈ။ ဢႃႇယုၵႃႈႁိုဝ်ၼႆၵေႃႈ လၢတ်ႈၶဝ်ႈမႃးလႆႈၶႃႈ။ ဢဝ်တူၺ်းၼၼ်ႉၼႆၵေႃႈလႆႈၶႃႈၼႃႈ။ ၼၢင်းႁွမ်လႅင်း 1352။ ၵိူတ်ႇပီမႃႉၶႃႈ။ မႃႉ ပီမႃႉ။ ၽႂ်ၶႂ်ႈႁူႉဝႃႈ ၵိူတ်ႇပဵၼ်ပီတူဝ်သတ်းႁင် တေလႆႈပွၵ်ႈၵႂႃႇထွမ်ႇၶိုၼ်း ဢၼ်သိၼ်ၸႄႇႁဝ်းလႆႈဢုပ်ႇလႆႈလၢတ်ႈၸွမ်းၼၼ်ႉဝႃႈ ထုၵ်ႇလီႁဵတ်းၵိၼ်ၵၢၼ်ႁင် ပီတူဝ်သတ်းၼႆႉ ထုၵ်ႇလီဝႆႉတူဝ်ၸိုဝ်ႈ ဢိင်တရေႇၸိုဝ်ႈ ထုၵ်ႇလီႁဵတ်းၵိၼ်ၵၢၼ်ႁင်ၸွမ်းၼႆႉ တေလႆႈပွၵ်ႈၵႂႃႇထွမ်ႇလႆႈၶႃႈၼေႃႈ။ သျႄးၵွၼ်ႇၶႃႈၼေႃႈ။ ပေႃးသျႄးၵေႃႈ ၶဝ်ႈမႃးထၢမ်ၶႃႈ။ ႁႃႉ ဢႃႇယု 10 ႁႃႉ တွပ်ႇ တွပ်ႇၵေႃႈ ပုၼ်ႉၼႆႉ ၵႃႈၼႆႉ တွပ်ႇဝႃႈ မၼ်းၶိုၼ်ႈၽိတ်းတီႈ တွပ်ႇၵႃႈၼႆႉ တေတွပ်ႇၵႃႈၼႆႉ။ ဢေႃႈ ၼႆႉ ပီၶၢၼ်ၶႃႈ 2518 ၵမ်းၼႃႇ ႁဝ်းတေတူၺ်းၼႆႉၵမ်း။ 2518 ပဵၼ်ပီၵတၢႆႇ ပီပၢင်တၢႆးၶႃႈ ဢမ်ႇၸႂ်ႈပီၶၢၼ်ၶႃႈ ပီထေႃႇ။ 2518 2518 ဢႃႇယု 44 ၶႃႈ။ ပဵၼ်ပီထေႃႇၶႃႈ။ ပေႃးပီသိူဝ်ၼႆႉ တေပဵၼ် 2517 ၶႃႈ။ ဢုသႃႇသႅၼ်ငၢမ်း ဢုသႃႇသႅၼ်ငၢမ်း ၼႃႇႁႃႉ။ ဢမ်ႇၸႂ်ႈပီၶၢၼ်ၶႃႈ။ ဢမ်ႇၸႂ်ႈပီၶၢၼ်ၶႃႈ ဢမ်ႇၸႂ်ႈပီၶၢၼ်ၶႃႈၼေႃႈ။ သျႄးၸွင်ႇ ၶဝ်ႈမႃးထၢမ်ၶႃႈၼေႃႈ။ သဵင်ယူႇ ပေႃးသဵင်တေလႆႈၽၢၵ်ႇႁႃႈၶေႃႈ။ သဵင် တွပ်ႇဢႃႈ။ ဢေႃႈ မိူဝ်ႈၼႆႉ ပေႃႈမႄႈပီႈၼွင်ႉၶဝ် မိူဝ်ႈဝႃးႁဝ်းလႆႈတွပ်ႇၵၼ်ၼမ် ႁဝ်းလႆႈတေသဵင်ဢဝ်ၶႃႈယဝ်ႉ မီးၽႂ်ထၢမ်မႃးၶဝ်ႈမႃး။ ၸၢႆးတႆးႁၵ်ႉၼႃႇ သျႄးၵွၼ်ႇၶႃႈ သျႄးၵွၼ်ႇၶႃႈ သျႄးၵွၼ်ႇ သျႄးၵေႃႈ ၶဝ်ႈမႃးထၢမ် ၶႃႈၼေႃႈ။ သျႄးၵေႃႈ ၶဝ်ႈမႃးထၢမ်လီလီငၢမ်းငၢမ်းၶႃႈၼေႃႈ။ ဢမ်ႇၼၼ်ၵေႃႈ သင်ဝႃႈ ၽႂ်ဢမ်ႇတၼ်းၵႃႈၼႆႉ လႆႈမႃးတူၺ်း ပွၵ်ႈၶိုၼ်းတၢင်းလင်ၼႆၵေႃႈ သျႄးႁေ ပွၵ်ႈၶိုၼ်း ၶႅပ်းၼႃႈၸေႃးၼေႃႈ။ မၢင်ၵေႃႉၼႆႉ သူင်ႇဝီႇတီႇဢူဝ်ႇ ပွၵ်ႈၶိုၼ်းၵႂႃႇပၼ်သိၼ်ႇသေတူၺ်းၶဝ်ၼႃႇ။ သျႄးတီႈၼိူဝ်ၽဵတ်ႉၸဝ်ႈၵဝ်ႇႁေ ပိုတ်ႇပဵၼ် ႁူၺ်ႇလူၵ်ႈ ပိူၼ်ႈႁွင်ႉဝႃႈ သႃထႃရၼၼၼ်ႉႁေ ထၢႆႇၶႅပ်းႁၢင်ႈၼႃႈၸေႃး ထူဝ်းရသပ်းၸဝ်ႈၵဝ်ႇ ပွၵ်ႈၶိုၼ်းသူင်ႇပၼ်သိၼ်ႇသေ သိၼ်ႇသေတေတွပ်ႇပၼ်ၵႃႈၼၼ်ႉၵေႃႈလႆႈၶႃႈ ၼႃႇႁႃႉ။ ဢူဝ်ႇၶေႇ ၼႂ်းမိူဝ်ႈဢမ်ႇမီးၽႂ်ထၢမ်မၢင်ၶဝ်ႈမႃးယဝ်ႉၼႆၵေႃႈ သိၼ်ႇသေတေၽၢၵ်ႇတွၼ်ႈႁႃႈၶေႃႈၶႃႈ ၼႃႇႁႃႉ။ ဢွၼ်တၢင်းတီႈတေၽၢတ်ႇယၢၼ်ၵၼ် ႁႃႈၶေႃႈဢၼ်ဝႃႈၼႆႉၼႆ မီးႁႃႈတီႈၶႃႈ ပေႃးမီးငိုၼ်းလူဝ်ႇလႆႈသိုဝ်ႉဝႆႉ ပေႃးမီးငိုၼ်းၶႃႈၼႃႇ လူဝ်ႇလႆႈသိုဝ်ႉဝႆႉ။ မီးၵူၼ်းလႄႇၵႆႉမႃး ၶဝ်ႈမႃးထၢမ်သိၼ်ႇသေၼႃႇဝႃႈ ပေႃးမီးငိုၼ်းၼႆ တေသိုဝ်ႉသင်ဝႆႉလီၶႃႈ သိၼ်ႇသေၼႆ ၵႆႉၶဝ်ႈမႃးထၢမ်ၶဝ် လူဝ်ႇသိုဝ်ႉဝႆႉမီးႁႃႈတီႈၶႃႈ။ ၼိုင်ႈ တီႈၸမ်ၵျွင်းၶႃႈ ၸမ်ၵၢၼ်ႇၸမ်ၵျွင်း ၵျွင်းပဵၼ်ဝတ်ႉၼႆၶႃႈၼႃႇ ပဵၼ်ၵျွင်းၼႆႉ ပေႃးသိုဝ်ႉတီႈၸမ်ၵၢၼ်ႇၸမ်ၵျွင်းၼႆႉ မၼ်းလီၸိူင်ႉႁိုဝ်ၼႆၼႆႉ ႁဝ်းၶၢႆလၢၼ်ႉၶူဝ်းလူႇၶူဝ်းတၢၼ်းၵေႃႈလႆႈၶႃႈၼႃႇ ပိူၼ်ႈဝႃႈလၢၼ်ႉသင်ၶထၢၼ်းၵေႃႈလႆႈၶႃႈၼႃႇ ၼႃႇႁႃႉ။ ယဝ်ႉၵေႃႈ ဢဝ်သျႄးဢဝ်လူးၵေႃႈၼႆႉၼႆႉ 1944 1944။ 1944 ပီလိင်းၶႃႈ တေပဵၼ်ဢႃႇယု ႁိုဝ် ဢႃႇယု 75 ၶႃႈၼႆႉ လုင်းမေႃ။ သႃႇထု သႃႇထု။ ဢူဝ်ႇၶေႇ ၵမ်းၼႆႉ တီႈထီႉသွင် ဢၼ်လူဝ်ႇသိုဝ်ႉဝႆႉၼၼ်ႉ ပဵၼ်ၸမ်ႁူင်းႁဵၼ်းၶႃႈ ၼႃႇ ၸမ်ႁူင်းႁဵၼ်း ၸမ်ႁူင်းႁဵၼ်းၼႆႉ ၶၢႆႁၢင်ႈၶႃႈ ၶၢႆၶွင်ၵိၼ်လူၺ်ႈၵေႃႈလႆႈၶႃႈၼႆႉ ၶၢႆၶွင်ၵိၼ်ၵေႃႈလႆႈၶႃႈ ၼႃႇ ၸမ်ႁူင်းႁဵၼ်း ပေႃးမီးငိုၼ်းၼႆ လူဝ်ႇသိုဝ်ႉတီႈၸမ်ႁူင်းႁဵၼ်းဝႆႉၶႃႈ။ သၢမ် လူဝ်ႇသိုဝ်ႉတီႈဢၼ်ၸမ်ႁူင်းယႃၶႃႈ ၸမ်သေးယုင်ႇၸွမ်းၼႆႉ ၼႃႇႁႃႉ ၸမ်ႁူင်းယႃၸွမ်းၼႆႉ ႁူင်းယႃလူင်ၸွမ်းၼႆႉ ၼႃႇႁႃႉ မၼ်းလီၸိူင်ႉၶႃႈၼႆ ၶၢႆၶွင်ၽၢၵ်ႇၵေႃႈလႆႈၼႆႉ ၼႃႇ ပိူၼ်ႈတေလႆႈမႃးသိုဝ်ႉၶွင်ၽၢၵ်ႇ ၵႂႃႇပၼ်ၵေႃႉယူႇၼႂ်းႁူင်းယႃၼၼ်ႉ ၼႃႇႁႃႉ မၼ်းၵေႃႈၶဝ်ဢမ်ႇတၼ်းသိုဝ်ႉတၢင်ႇတီႈ။ သၢမ်ၵေႃႈယူႇၼေႃႈ သီႇ ၸမ်ၵၢတ်ႇၸမ်လီ ၼႃႇႁႃႉ ၶၢႆၸမ်ၵၢတ်ႇ သိုဝ်ႉတီႈလိၼ်ၸမ်ၵၢတ်ႇၼႃႇႁႃႉ သိုဝ်ႉတီႈလိၼ်ၸမ်ၵၢတ်ႇ ႁဵတ်းသင်လႆႈၽွင်ႈ ၶၢႆၵေႃႈလႆႈၶႃႈ ၸမ်ၵၢတ်ႇၼႆႉ ၶၢႆဢႃႁၢၼ်တၢမ်သင်ႇၵေႃႈလႆႈ ၼႃႇႁႃႉ ၶၢႆၶဝ်ႈၶၢႆၽၵ်းၼႆႉၵေႃႈလႆႈ ၶၢႆႁင်းၵေႃႈလႆႈၶႃႈ ၸမ်ၵၢတ်ႇၼႃႇႁႃႉ။ သီႇမဵဝ်းၼေႃႈ မီးၸမ်ဝတ်ႉ ၸမ်ၵျွင်း ၸမ်ႁူင်းႁဵၼ်း ၸမ်ႁူင်းယႃ ၸမ်ၵၢတ်ႇ ထႅင်ႈႁႃႈ တီႈသုတ်းထၢႆႉၶႃႈ ၸမ်သီႇယႅၵ်ႈၶႃႈ သီႇယႅၵ်ႈၵူႈတီႈ ၼႃႇႁႃႉ သိုဝ်ႉဝႆႉၶႃႈ။ ပိူၼ်ႈဢဝ်ႁဵတ်းသင်လႆႈၶႃႈ ဢဝ်ႁဵတ်းသျူဝ်းရုမ်းၵေႃႈလႆႈၼႃႇ ပေႃးၾႆးၶွင်ႇ ၾႆးၶဵဝ် ၾႆးလႅင်မႃး ပိူၼ်ႈၵေႃႈႁၼ်ဢဝ်ၼႃႇ တီႈ ဢမ်ႇၸႂ်ႈၵႃႈႁဵတ်းသျူဝ်းရုမ်းၶႃႈ ၵႃႈတီႈႁဵတ်းသင်ၵေႃႈလႆႈ မႄးလူတ်ႉမႄးၵႃး ဢီႈသင်ၵေႃႈလႆႈၶႃႈ သီႇယႅၵ်ႈ ႁႃႈတီႈၼႆႉ တေႁဵတ်းသင်ၵေႃႈလႆႈၶႃႈၼႃႇ ၸမ် ၼိုင်ႈ သိုဝ်ႉတီႈၸမ်ၵျွင်း သွင် သိုဝ်ႉတီႈၸမ်ႁူင်းႁဵၼ်း သၢမ် သိုဝ်ႉတီႈၸမ်ႁူင်းယႃ သီႇ သိုဝ်ႉတီႈၸမ်ၵၢတ်ႇ ႁႃႈ သိုဝ်ႉသီႇယႅၵ်ႈ တီႈလိၼ်ႁႃႈတီႈၼႆႉ ပေႃးမီးငိုၼ်းလူဝ်ႇသိုဝ်ႉဝႆႉ။ 1352။ လုင်းမေႃတွပ်ႇၵႂႃႇၶႃႈလူး။ တွပ်ႇၶႃႈ။ ၼႃႇ တွပ်ႇဢႃႈ တွပ်ႇဢႃႈ ၼႃႇ။ ပေႃးၼၼ် မီးႁႃႈတီႈၼႆႉ ဢၼ်ႁဝ်းလူဝ်ႇလႆႈသိုဝ်ႉဝႆႉၼႆႉ ၼႃႇ။ မီးၽႂ်ထၢမ်မႃးၼေႃႈ။ တပႄး ၵႂႃႇတူၺ်းလူး မီးၵူၼ်းတူၺ်းၼမ်မႃး။ ၼႆႉ သျႄး 1355။ ၸွင်ႇမီးၵူၼ်းသျႄးၼမ်ၶႃႈ၊ ၸွင်ႇမီးၵူၼ်းတူၺ်းၼမ်၊ ပေႃးမီးငွၵ်းႁူဝ်ၵေႃႈလႆႈ။ ပေႃးမီးၵူၼ်းတူၺ်းၼမ်ၶႃႈ။ ပီၵႆႇၶႃႈ၊ ပီၵႆႇၶႃႈ၊ ပီၵႆႇ။ ၸွင်ႇမီးၵူၼ်းထၢမ်ႁၢင်ႈၶႃႈ၊ လႆႈတူၺ်းလူး ဢမ်ႇလူဝ်ႇလၢတ်ႈၵေႃႈလႆႈ၊ လႆႈတူၺ်း။ တိုၵ်ႉမႃး တိုၵ်ႉ 8 မူင်းယူႇ လဵဝ်ၼႆႉ။ ၶွင်တိုၵ်ႉမႃးယူႇ။ 8 မူင်းၶိုင်ႈဢႃႈ။ မီးယူႇၶႃႈၼေႃႈ။ ထၢမ်မႃးၵေႃႈ ထၢမ်ၶဝ်ႈမႃးၶႃႈ။ ဢဝ်ၶႃႈ ထၢမ်ၶဝ်ႈမႃး သိၼ်သႄတေတွပ်ႇ။ သျႄးၵေႃႈ မႃးထၢမ်ၶႃႈၼေႃႈ၊ ပေႃးဢမ်ႇသျႄးၵေႃႈ သိၼ်သႄတေ မေႃၵွၼ်တႆး ပွၵ်ႇဝႃႈ သျႄးယဝ်ႉၶႃႈ။ သျႄးယဝ်ႉၶႃႈ ၼႆႉ 1335။ ဢေႃႈ 1335 ၶႃႈၼေႃႈ။ ဢေႃႈ သျႄးၶႃႈ ဢူဝ်ႇၶေႇ 1335။ တေပဵၼ်ၶျူင်ႈတွပ်ႇၵႂၢမ်းထၢမ် ပေႃႈမႄႈပီႈၼွင်ႉႁဝ်းၶဝ်ၼေႃႈ။ 1973 ၼႆႉ ဢႃႇယု 46 ၶႃႈၼေႃႈ၊ ၵိူတ်ႇပီဝူဝ်းၶႃႈ။ မီးၵူၼ်းထၢမ်ၶဝ်ႈမႃး ၼူၼ်းၶမ်းၶႃႈၼေႃႈ၊ ၶႃႈ ပီမလူင် 2519။ 2519 ပီမလူင် ထုၵ်ႇတွင်ႉ၊ ပီမလူင် ဢႃႇယု 43 ၼႃႇ၊ ဢႃႇယု 43 ၶႃႈ။ ค้าขาย เปิดเช่าบูชาจี้พระมงคลได้ไหมคะ อาจารย์คะ ဢၼ်ၼႆႉ တွင်ႈမႃးတူၺ်းတူၺ်းၶႃႈၼေႃႈ၊ ဢၼ်ၼႆႉ တွင်ႈမႃးတူၺ်းတူၺ်းၶႃႈ၊ မၼ်းတွပ်ႇယၢဝ်းၶႃႈ လွင်ႈၼႆႉ။ မေႃၵွၼ်တႆးၼႆႉ သျႄးၶႃႈ ၼႆၶႃႈဝႃႈ။ ถามแล้วไม่ตอบ อุษาแสนงาม သျႄးၶႃႈႁႃႉ၊ ပေႃးသျႄးၵေႃႈ တိတ်းတေႃႇပၼ်ၶႃႈဢေႃႈ။ อุษาแสนงาม မႃးသျႄး 1978။ သျႄးၵွၼ်ႇၶႃႈၼေႃႈ อุษาแสนงาม 1978။ 1978 ပဵၼ်ပီမႃႉၶႃႈ ၼႃႇ၊ ဢႃႇယုလႆႈ 41 ပီ ၼႃႇ။ မီးပီႈၼွင်ႉႁဝ်း မူၼ်းၶဝ်ႈႁွမ်ဝႃႈ ယွၼ်းထၢမ်ၽွင်ႈၶႃႈ၊ ၶႃႈၵိူတ်ႇမိူဝ်ႈ 1343 ၼႆႉ ၵိူတ်ႇၺႃးပီသင်ၶႃႈၼႃႇ။ 1343 ၶႃႈၼေႃႈ။ 1343။ ဢႃႇယုလႆႈ 38 ၶႃႈ၊ ၵိူတ်ႇပီၵႆႇၶႃႈၼႃႇ။ ဢၼ်မူၼ်းၶဝ်ႈႁွမ်ႁဝ်းၶႃႈၼေႃႈ။ ၵမ်းၼႆႉ မႃးတူၺ်းထႅင်ႈ မွၵ်ႇၶမ်းၼုမ်ႇသၢႆပၢင် ၼႆၶႃႈၼေႃႈ၊ 1978 ပီသင်ၶႃႈၼႆ။ ပီမႃႉၶႃႈ 1978 ဢႃႇယုလႆႈ 41 ပီၼေႃႈ။ ၼႃႇ ဢႁူဝ်သိၵမ်ႇႁႂ်ႈ မီးလၢပ်ႈယူႇၶႃႈႁႃႉၼႆ။ ဢေႃႈ ၼႆႉ လူဝ်ႇတူၺ်းပႅတ်ႈတၢင်ႇၶႃႈ။ သိၼ်ႉသိၼ်ႉပၢင်လူင် ဢၼ်ၼႆႉ သျႄး ဢၼ်ၼႆႉ ပိူဝ်းထူဝ်းဢၼ်ၼႆႉ ၸွင်ႇလီၶႃႈ။ 0628584339။ 84339 ပိူဝ်းၼႆႉၵေႃႈ ၶွၼ်ႈၶၢင်ႈတီႈတေလီၶႃႈ၊ ၵူၺ်းၵႃႈ ဢမ်ႇပေႃးၶႅမ်ႉလႅပ်ႈၵႃႈႁိုဝ်ႁၢၼ်မႃးႁိုဝ်ၼႃႇ။ မၼ်းဢမ်ႇလီလွင်ႈႁၢင်ႈ ဢမ်ႇလီလွင်ႈ ဢၢတ်ႇတေပဵၼ်ပရၽဵတ်ႈတီႈဝႃႈ ၸႂ်ပွတ်းလႆႈငၢႆႈၶႃႈ၊ ပဵၼ်ၵူၼ်းၸႂ်မႆႈ ၸႂ်လမ်ငၢႆႈ ႁၢႆဝႆး ၸွမ်းၼႆၶႃႈ။ တေႃးသၶႂ်ႈမီးဝႆႉဢိတ်းဢိတ်းၶႃႈၼႃႇ။ ပေႃးတေႃးသမီးၼႆ တေႃးသမီးၼႆ မၼ်းပေႃးၶႂ်ႈၶႅမ်ႉၶႃႈၼႃႇ။ ၼွင်ႉႁၢၼ်မႂ်ႇ ၵမ်းၼႆႉ ဢူႇသႃႇသႅၼ်ငၢမ်း แชร์หลายครั้งแล้ว ဢေႃႈ ၼၼ်ႉၶႃႈ။ ဢေႃႈ တွင်းပၢၼ်ႇဝၢင်းၶႂၢင်ႉႁႂ်ႈၵမ်းၶႃႈ။ ထၢမ်တၢင်းလႂ်ၶႃႈ ဢူႇသႃႇသႅၼ်ငၢမ်း ႁဝ်းတေသွၵ်ႈတူၺ်းၶႃႈ။ ထၢမ်မႃးထႅင်ႈၶႃႈ။ မၼ်းထပ်းထပ်းထပ်းၵၼ်ၵႂႃႇၶႃႈၼေႃႈ။ တွင်းပၢၼ်ႇႁႂ်ႈၵမ်းၶႃႈ။ ၽူႈတိတ်းတၢမ်း ၼႆႉ ၶႄႈၽူႈတိတ်းတၢမ်းၵၼ်ၼေႃႈ ၼၢႆးဢေႃး ၼၢင်းလၢႆးၼႆႉ မၼ်းတွင်ႈၵူတ်းသျႄးၵွၼ်ႇၶႃႈ။ อยู่ไหนก็ต้องเป็นคนดี ဢႃႇယုလႆႈ 22 ပီ ပဵၼ်ပီသင်ၶႃႈ။ 22 ပီ ဢႃႇယုလႆႈ 22 ပီ ပဵၼ်ပီဝူဝ်းၶႃႈ။ 1997 ၶႃႈၼႃႇ။ ต่อไปชีวิตจะดีขึ้นไหมคะ လီၶႃႈ လီၶႃႈၼႃႇ။ ပေႃးတူၺ်းလၢႆးၵၢၼ်သိၼ်ႇသႄႇၼႆႉ တိုၼ်းလီတိၵ်းတိၵ်းၼႃႇ။ လိူၼ်ၶမ်းၵေးသီး လိူၼ်ၶမ်းၵေးသီး 1319 သျႄးၵေႃႈ မႃးထၢမ်ၶႃႈၼႃႇ။ ၸၢႆးယွတ်ႈသႂ် ႁၵ်ႉၶိူဝ်း သျႄးယဝ်ႉၶႃႈ ၼႆဝႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ไม่มีคนรัก 1355 ၶႃႈလူး သျႄးယဝ်ႉၶႃႈ သျႄးၵေႃႈ မႃးထၢမ်ၶႃႈၼႃႇ။ ၸၢတ်ႈၼႆႉ ၸွင်ႇတေပဵၼ်လႆႈ သျႄးၵေႃႈ မႃးထၢမ်ၶႃႈၼႃႇ။ อยู่ไหนก็ต้องเป็นคนดี ဢႃႇယု 18 ပီသင်ၶႃႈ သျႄးၵေႃႈ မႃးထၢမ်ၶႃႈၼႃႇ။ မေႃၵွၼ်တႆး ပီသင်ၶႃႈၼႆ သျႄးၵေႃႈ မႃးထၢမ်ၶႃႈၼႃႇ။ လိူၼ်ၶမ်းၵေးသီးၼႆႉ 316 သျႄးၵေႃႈမႃးထၢမ်ၼေႃႈ။ တိတ်းတၢမ်းလႆႈ တိတ်းတၢမ်းၵေႃႈ တိတ်းတၢမ်း သူၼ်ႇတိတ်းတၢမ်းၶႃႈ လူၺ်ႈသျႄးၸွမ်းၶႃႈၼေႃႈ။ ၼႂ်းပူဝ်ၶမ်း ၶမ်းသၢႆးဢႃႈ ၸိုဝ်ႈၼႆႉ ဢၼ်ၼႆႉၵေႃႈ သျႄးၵေႃႈမႃးထၢမ်ၶႃႈၼေႃႈ။ သၢႆး ၼႆႉ ဢၢၼ်ႇဝႆႉၼူၼ်းၼႃႇ တႄႇတင်ႈၸၢတ်ႈပၢၼ်မႂ်ႇ တေၶႂ်ႈဝႃႈ တႄႇတင်ႈၸၢတ်ႈပၢၼ်မႂ်ႇၶႃႈၵႃႈ။ မႂ်ႇသုင်ၶႃႈ ပပ်ႉ သျႄးၵေႃႈမႃးထၢမ်ၶႃႈၼေႃႈ။ ၼွင်ႉသီလိူၼ် သျႄးၵေႃႈမႃးထၢမ်ၶႃႈ။ မေႃၵွၼ်တႆး 19 ပီ ပပ်ႉ သျႄးၵေႃႈမႃးထၢမ်ၶႃႈ။ ပပ်ႉ จะให้แชร์กี่ครั้งคะ ဢေႃႈ တွင်းပၢၼ်ႇၼႆၵမ်းၶႃႈ။ อุษา แสนงาม ขอโทษครับ ขอโทษ ႁၼ်ဢဝ်ၶႃႈ။ เกิดเป็นปีเถาะ ၶႃႈ ပီၵတၢႆႇၶႃႈၼႃႇ။ อายุได้ 44 ปี ၶႃႈ ၼႃႇႁႃႉ။ တွပ်ႇပၼ်ဢဝ်ၶႃႈၼႃႇ อุษา แสนงาม ၶႃႈ ၼႃႇႁႃႉ။ 2518 ၼႆႉပဵၼ်ပီเถาะ ၶႃႈၼႃႇ ပီပၢင်တၢႆးၶႃႈ อายุ 44 ၶႃႈ။ တွပ်ႇပၼ်ဢဝ်ၶႃႈၼႃႇ อุษา แสนงาม ၶႃႈ။ ၵမ်းၼႆႉ ၼၢင်းႁွမ်လႅင်း ဢၼ်ၼႆႉ သျႄးတႄႉၼႆႉ ပဵၼ်ၽူႈသျႄးဝႃႈၼႃႇ 0948246474။ ဢၼ်ၼႆႉၼႆႉ ႁႂ်ႈရဝင်း อุบัติเหตุ လွင်ႈတီႈၶႃၶႃႈၼႃႇ ၼႃႇႁႃႉ။ ၵေႃႈ ပေႃးပိၼ်ႇလႆႈပိၼ်ႇၶႃႈ။ မိူၼ်ၸိူင်ႉဝႃႈ ၶႃၼႆႉ ၸွမ်း တင်ႈတႄႇ ၶႃၼႆႉ ၵႆႉၸဵပ်းၵႆႉပူတ်ႇငၢႆႈငၢႆႈၶႃႈၼႃႇ။ ၵဵဝ်ႇၸၢင်ႈၵိၼ်ၶႃၸွမ်းၼႆႉၶႃႈၼႃႇ မီးသတိၶႃႈၼႃႇ။ ၵမ်းၼႆႉ ဢူဝ်ႇၶေႇ ဢူဝ်ႇၶေႇ သျႄးယဝ်ႉၶႃႈ သျႄးယဝ်ႉတႄႉ ၵမ်းႁဝ်းၶျႅၵ်ႉတူၺ်းၵၼ် ไม่มีคนรัก 1355 55 ပဵၼ်ပီၵႆႇၶႃႈၼႃႇ ပဵၼ်ပီၵႆႇၶႃႈ ไม่มีคนรัก ပဵၼ်ပီၵႆႇၶႃႈၼႃႇ။ ဢူဝ်ႇၶေႇ ทั้งที่ผิดก็ยังรัก သျႄးယဝ်ႉၶႃႈ ၼႆၶႃႈ ဢေႃႈၶႃႈ ၸၢႆးၸၢႆး ပိူဝ်ႈၼႆ ၸွင်ႇလီသျႄးၵေႃႈ မႃးထၢမ်ၶႃႈၼေႃႈ။ อยู่ที่ไหนก็ต้องเป็นคนดี သျႄးဢဝ်ၶႃႈဝႃႈ อายุ 18 อายุ 18 ပဵၼ်ပီငူးၶႃႈ ပဵၼ်ပီငူး ၼႃႇႁႃႉ ပီငူး သျႄးၵေႃႈ မႃးထၢမ်ၶႃႈၼေႃႈ။ ပဵၼ်ပီငူးၶႃႈ ၵေႃႉဢၼ် อยู่ไหนก็ต้องเป็นคนดี ၼႆႉ ပဵၼ်ပီငူးၶႃႈၼႃႇ တွပ်ႇၵႂႃႇၶႃႈ။ တေႁၵ်ႉၵေႃႈမၼ်ႈၵိုမ်း တေလိုမ်းၵေႃႈႁဵတ်းလႆႈ သျႄးယဝ်ႉၶႃႈ ၼႆၶႃႈ ဢေႃႈၶႃႈ။ သိၼ်ႉသိၼ်ႉပၢင်လူင် ၽူႈသျႄး ပိူဝ်းထူဝ်းၼႆႉ ၸွင်ႇလီၶႃႈဝႃႈ 1948296 တူၺ်းတႄႉ မိူၼ်လီဝႆႉၶႃႈ။ ၵူၺ်းၵႃႈ ဢၼ်ၼႆႉ ႁႂ်ႈမီးသတိလွင်ႈၸႂ်ၶႃႈၼႃႇ ၸႂ်ၸၢင်ႈ ၸႂ်ၸၢင်ႈဢွၼ်ႇၶႃႈ။ ဝေႇလႃးပိူၼ်ႈမႃး ယွၼ်းတၢင်းၸွႆႈထႅမ် ယွၼ်းတၢင်းၸွႆႈလိူဝ်တီႈႁဝ်းၼႆႉ ၸႂ်ၸၢင်ႈဢွၼ်ႇ လႄႈ ၸၢင်ႈပၼ်တၢင်းၸွႆႈလိူဝ်ပိူၼ်ႈၵႂႃႇ ဝၢႆးမႃး ႁဝ်းတေလိူတ်ႇမႆႈၵွပ်ႈၼၼ်ၼႆ ႁႂ်ႈလႆႈမီးသတိၶႃႈၼေႃႈ။ ၵမ်းၼႆႉ ၵေႃႉလႂ်သျႄးယဝ်ႉၶႃႈ ၶူးမိူင်းလီ ႁဝ်းၸႂ်တူၺ်းၶွင်ၶႃႈ ၵေႃႉလႂ်ၶႃႈၼႃႇ။ ၸၢႆးၸၢႆး သျႄးယဝ်ႉၶႃႈ ၼႆၶႃႈဝႃႈ။ တႃဝၼ်းၼွႆႉ သျႄးၵေႃႈမႃးထၢမ်ၶႃႈၼေႃႈ။ လိူၼ်ၶမ်းၵေးသီး လိူၼ်ၶမ်းၵေးသီး သျႄးယဝ်ႉၶႃႈဝႃႈ 1349။ อายุได้ 32 เนาะ อายุได้ 32 เกิดปีปางตၢႆးၶႃႈ လိူၼ်ၶမ်းၵေးသီးၶႃႈ เกิดปีปางตၢႆး။ ၽႂ်ၵေႃႈယဝ်ႉ သျႄးၵေႃႈ ၶဝ်ႈမႃးထၢမ်ၶႃႈၼႃႇ။ သျႄးၵေႃႈ ၶဝ်ႈမႃးထၢမ်ၶႃႈ။ ၵေႃႉလႂ်ၵေႃႈယဝ်ႉၶႃႈၼေႃႈ ဢမ်ႇဝႃႈတေပဵၼ် တႄႇတင်ႈၸၢတ်ႈပၢၼ်မႂ်ႇၵေႃႈလီ ဢမ်ႇဝႃႈ ยอมเสียเธอไม่ยอมเสียใจ ၵေႃႈလီၼေႃႈ သျႄးၵေႃႈ မႃးထၢမ်ၶႃႈ။ တႃဝၼ်းၼွႆႉ ၼွင်ႉသီလိူၼ် ဢႁူဝ်သီၵမ်ႁႂ်ႈ ပူဝ်ၶမ်း မွင်းပႂ်ႉၵူႈၶၢဝ်းယၢမ်း ၸၢႆးၸၢႆး တႆးမိူင်းယႆ ၸွမ်းၼႆႉ သျႄးၵေႃႈ မႃးထၢမ်ၶႃႈၼေႃႈ။ သိၼ်ႉပၢင်လူင် ၸူမ်းယဝ်ႉၶႃႈ သႃႇထု သႃႇထု ဢေႃႈၶႃႈ ဢေႃႈၶႃႈ ၸူမ်းမိူၼ်ၵၼ်ၶႃႈ။ ၵေႃႉလႂ်သျႄး ဢမ်ႇသျႄးၵေႃႈ လႅၼ်ၵၼ်လႆႈၶႃႈၼေႃႈ။ ၼႂ်းၼႆႉ တေႁၼ်မူတ်းၶႃႈ။ ၸႂ်ထိုင်ထုင်ႉမွၼ်း သျႄးယဝ်ႉၶႃႈ ဢေႃႈၶႃႈ။ ၶႂ်ႈ ပေႃးၽႂ်သျႄးၵေႃႈ ႁဝ်းႁၼ်ယူႇၶႃႈ ယဝ်ႉၵေႃႈ ထၢမ်ၶဝ်ႈမႃးၶႃႈ။ ပေႃးသျႄးလွၵ်ႇသျႄးလၢႆ တႄႉသျႄးသူပ်းသျႄးၵမ်းတႄႉ မၼ်းၵေႃႈဢမ်ႇၶိုၼ်ႈၵၼ်ၼႆၵေႃႈၶႃႈ။ ၼမ်ႇပၢတ်ႈ ၵွင်းလႃႇ ၼႆဝႃႈ သုၼ် သျႄးၵေႃႈ မႃးထၢမ်ၶႃႈ။ သျႄးပီးမႃး သိၼ်ႇသႄႇၵူႈလႃႇမေးၶႄႈၼေႃႈ။ ႁႃႉ သျႄးပီးမႃး သိၼ်ႇသႄႇ ပျေႃႇပျႅမ်ႇ ႁေႃးပီးမႄႈၼႃႇ။ အရင်တုန်းက နံပါတ် 1 ရှဲပေးဦးနော်။ ရှဲပြီးမှ လာမေးနော်။ ရှဲ สู้เพื่อลูก สู้ๆ นะฮะ ၸၢႆးပီး ช่างก่อสร้าง นะฮะ ก็แชร์ก่อนครับเนาะ สู้เพื่อลูก สู้ๆ แชร์แล้วค่ะ ปี 1339 ปีเมืองไตค่ะ ဢေႃႈ ပွင်ႇၸႂ် 1339 ယင်းဢမ်ႇႁၼ်ၶိုၼ်ႈဝႃႈ သျႄးၶႃႈလႃႇ။ 1339 ၵမ်းမၢၼ်ႈၵေႃႈ ဢမ်ႇၶႂ်ႈလိုမ်း ၵိၼ်ၵပ်းၶဝ်ႈၵႂႃႇသေ ၸူပ်းမႃးႁိုင်ၼၼ်ႉၼႃႇ။ 339 ဢမ်ႇၶႂ်ႈလိုမ်းၵႂႃႇၼႃႇ။ ပဵၼ်ပီငူးၶႃႈၼေႃႈ၊ ၼိုင်ႈ ဢႃႇယုလႆႈ 42 ၶႃႈၼေႃႈ၊ ၵေႃႉဢၼ်ပဵၼ် สู้เพื่อลูก สู้ๆ ၼႆႉၶႃႈၼေႃႈ။ ပီငူးၶႃႈ၊ ဢႃႇယုလႆႈ 42 ၶႃႈ ၼႃႇႁႃႉ။ ၵူၼ်းၵေးသီးဝၢၼ်ႈၼွၵ်ႈ မႂ်ႇသုင်ၶႃႈဝႃႈ ဢေႃႈၶႃႈ မႂ်ႇသုင်ၶႃႈ။ ၼူင်းၼုၼႆႉၶႃႈ သျႄးၵေႃႈမႃးထၢမ်ၶႃႈၼေႃႈ။ ၸူမ်းလိူပ်ႈၼႆႉၵေႃႈ သျႄးၵေႃႈမႃးထၢမ်ၶႃႈ။ တႄႇတင်ႈၸၢတ်ႈပၢၼ်မႂ်ႇ သျႄးၵေႃႈမႃးထၢမ်ၶႃႈ။ ၸၢႆးၸၢႆး သျႄးၵေႃႈမႃးထၢမ်ၶႃႈ။ ၸၢတ်ႈၼႆႉ ၸွင်ႇတေပဵၼ်လႆႈ ငႃႉ ဢမ်ႇႁူႉ သျႄးၵေႃႈမႃးထၢမ်ၶႃႈ။ သျႄးယဝ်ႉၶႃႈဝႃႈ 1358 သျႄးၵေႃႈ ဢူဝ်ႇၶေႇ ပဵၼ်ပီၼူၶႃႈၼေႃႈ။ ပေႃးသျႄးၵေႃႈ ၼႃႇႁႃႉ ၸၢတ်ႈၼႆႉ ၸွင်ႇတေပဵၼ်လႆႈ ငႃႉ ၼႆၶႃႈၼေႃႈ။ သျႄးၶႃႈၵေႃႈ ပဵၼ်ပီၼူၶႃႈ ၼႃႇႁႃႉ။ ၸၢႆးပီးသၢင်ႈၵေႃႇသၢင်ႈ သျႄးၵေႃႈ မႃးထၢမ်ၶႃႈ။ ယိၼ်းၸူမ်းယဝ်ႉၶႃႈ သႃႇထု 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 မိူၼ်ၵၼ်ၶႃႈ။ ဢၼ်ၼႆႉ ၵဝိၼ်းၼႆႉၵေႃႈ သျႄးၼႆၶႃႈဝႃႈ။ ဢေႃႈ ယိၼ်းၸူမ်းၶႃႈ။ သျႄးယဝ်ႉ မၢႆၽူင်းဢၼ်ၼႆႉ ၼႆႉၸွင်ႇလီၶႃႈ သျႄးၼႆၶႃႈ။ ၸၢႆးယွတ်ႈသႂ်ႁၵ်ႉၶိူဝ်းၼႆႉ ဢူဝ်ႇၶေႇ သျႄးၵေႃႈ 0376951 ဢၼ်ၼႆႉၼႆႉ ပွင်ႇဝႃႈ ပဵၼ်ၵူၼ်းတီႈၸၢင်ႈပဵၼ် ပိူၼ်ႈႁွင်ႉဝႃႈ ဢႃႇႁၢၼ်ယွႆႈယၢပ်ႇ ဢႃႇႁၢၼ်ယွႆႈယၢပ်ႇၶႃႈၼႃႇ။ ဢႃႇႁၢၼ်ယွႆႈယၢပ်ႇၼႆႉ မိူၼ်ၸိူင်ႉဝႃႈ ၵႆႉဢိူဝ်ႈ ဢၼ်ၼၼ်ႉ တူတ်းပူး တီႈၼႆႈၵေႃႈ ၸၢင်ႈပဵၼ်ၵႂႃႇလႆႈၼႃႇႁႃႉ။ ပိူၼ်ႈဝႃႈ ဢႃႇႁၢၼ်ယွႆႈယၢပ်ႇ ယဝ်ႉၵေႃႈ ၼွၵ်ႈၸၢၵ်ႇဢႃႇႁၢၼ်ယွႆႈယၢပ်ႇၵေႃႈ ၶိုၼ်ႈၶိုၼ်ႈလူင်းလူင်း ဢမ်ႇၼႄႈၼွၼ်းၶႃႈ။ ဢဝ်ၼႄႈၼွၼ်း ဢဝ်ၼႄႈဢဝ်ၼွၼ်း ဢမ်ႇလႆႈၶႃႈ။ ၶႂ်ႈလီၵေႃႈလီၵူၺ်း ၶႂ်ႈၶီၵေႃႈၶီၵူၺ်း ငၢႆႈငၢႆႈၶႃႈ။ ၵွပ်ႈၼၼ် ပဵၼ်ၼႆၶႃႈ မၢႆၽူင်းၼႆႉၼႃႇႁႃႉ။ ဢႃႇယု 40 ၶႃႈ ၵေႃႈ သျႄးၵေႃႈ မႃးထၢမ်ၶႃႈၼေႃႈ။ ပဵၼ်ၸိူင်ႉႁိုဝ်ၽွင်ႈ ၵေႃႉဢၼ်ၶဵၼ်ၵေႃႈမႃးၼႆႉ ၸၢႆးယွတ်ႈ မိူဝ်ႈ ၸၢႆးယွတ်ႈသႂ်ႁၵ်ႉၶိူဝ်းၼႆႉ တွပ်ႇၵႂႃႇၶႃႈၼေႃႈ။ မိူဝ်ႈၵႆႈ မၢႆၽူင်း ၼူင်းၼူၼ်းၼႆႉၵေႃႈ သျႄးၵေႃႈမႃးထၢမ်ၶႃႈ။ ယူႇလႂ်ၵေႃႈ ပဵၼ်တႆးၼႆႉၵေႃႈ သျႄးၵေႃႈမႃးထၢမ်ၶႃႈ။ ပေႃးၽႂ်ထၢမ်ၵေႃႈ သိၼ်ႇသႄႇ သျႄးၶဝ်ႈမႃးလႆႈၶႃႈၼႃႇ။ သိၼ်ႇသႄႇဝႃႈ ပေႃးၽႂ်ထၢမ်ၵေႃႈ ၶူးမႃးလီ သျႄးၶဝ်ႈမႃးလႆႈၶႃႈၼေႃႈ။ သိၼ်ႇသႄႇ တေတွပ်ႇပၼ် ပေႃးသျႄးၵေႃႈ ထၢမ်ၶဝ်ႈမႃး သိၼ်ႇသႄႇ ၶူးမႃးလီ သျႄးၶဝ်ႈမႃးလႆႈၶႃႈ။ ယူႇလႂ်ၵေႃႈ ပဵၼ်တႆးၼႆႉၵေႃႈ သျႄးၵေႃႈ မႃးထၢမ်ၶႃႈၼေႃႈ။ ၼၢၼ်းၼႃး ယဵတ်ႇသိူဝ်ၼႆႉၵေႃႈ သျႄးၵေႃႈ မႃးထၢမ်ၶႃႈၼေႃႈ။ သျႄးၼႆၶႃႈဝႃႈ ထၢမ်မၼ်းၵေႃႈ ထၢမ်ၶဝ်ႈမႃးၶႃႈ သျႄးၵေႃႈ။ ယူႇၼႆၵေႃႈ တွင်ႈပဵၼ်ၵူၼ်းလီ ဝိူဝ်းၼႆႉ ၸွင်ႇလီၶႃႈ သိၼ်ႇသႄႇ သျႄးၵေႃႈ မႃးထၢမ်ၶႃႈ။ ၼႆႉ လုၵ်ႈဝၼ်းသွၵ်ႉၸႃႇၶႃႈ ဢႃႇယု 23 သျႄးၵေႃႈ မႃးထၢမ်ၶႃႈ။ ၵေႃႉၼႆႉ ပဵၼ်တေႁၵ်ႉၵေႃႉ တေႁၵ်ႉၵေႃႉမၼ်ႈၵိုမ်း တေလိုမ်းၵေႃႉႁဵတ်းလႆႈ သျႄးၵေႃႈ မႃးထၢမ်ၶႃႈ။ ทั้งที่ผิดก็ยังรัก ใครรู้ ဢီႈသင် ၶႃႈလူး ပီသင်ၶႃႈ။ သျႄးၵေႃႈ မႃးထၢမ်ၶႃႈလႄႈ။ ၸၢႆးပီး သၢင်ႈၵေႃႇသၢင်ႈ သျႄးၵေႃႈ မႃးထၢမ်ၶႃႈ။ ၼၢင်းၼု သျႄးၵေႃႈ မႃးထၢမ်ၶႃႈ။ ယၢင်ႇၼႆႉ ႁဝ်းဢၢၼ်ႇၼင်ႇၵဝ်ႇၼႆႉ ယၢင်ႇမႃးၺႃးၸိုဝ်ႈၵဝ်ႇ လိင်လုင်းတိ လိင်လုင်းတိ ယူႇလႂ် 45 ဢူဝ်ႇၶေႇ ဢူဝ်ႇၶေႇ သျႄးၵေႃႈ မႃးထၢမ်ၶႃႈ။ မွၵ်ႇၵွၼ်ႇတႆးၶႃႈၼေႃႈ မႂ်ႇသုင်တင်းသွင် ပေႃႈၶူးၶႃႈ ဢဝ်မႂ်ႇသုင်ၶႃႈ ၼႃႇ ပေႃးၶႂ်ႈထၢမ်မႃး သျႄးၵေႃႈ မႃးထၢမ်ၶႃႈ သျႄးယဝ်ႉၶႃႈ ဢႃႇၸၢၼ် ၸၢႆးၸၢႆးၶႃႈဝႃႈ 0944238420 ၵူၼ်းၵေႃႉၼႆႉၼႆႉ ၸၢင်ႈပဵၼ်ႁွၼ်ႉၼႂ်းလႆႈငၢႆႈငၢႆႈၶႃႈ ႁွၼ်ႉၼႂ်းၶႃႈၼႃႇ ႁွၼ်ႉၼႂ်းၸွမ်းသူပ်းၸွမ်းႁၢင်ႈၼႆႉ ၸၢင်ႈပဵၼ်ႁွၼ်ႉၼႂ်းလႆႈငၢႆႈၶႃႈ ပေႃးၸႂ်ႉပိူၼ်ႈၼႆႉ ၼွၵ်ႈၸၢၵ်ႇႁွၼ်ႉၼႂ်းလႆႈငၢႆႈယဝ်ႉၵေႃႈ ၸၢင်ႈၼွၵ်ႈၸၢၵ်ႇႁွၼ်ႉၼႂ်းလႆႈငၢႆႈၵေႃႈ ၸၢင်ႈၼွၼ်းၽၼ်ႁၢႆႉၶႃႈဢေႃႈ၊ ၸၢင်ႈၼွၼ်းၽၼ်ဢၼ်ဢမ်ႇလီၸွမ်းၼႆၶႃႈ။ ၵွပ်ႈၼၼ်ၼႆႉ ယဝ်ႉၵေႃႈ ၼွၼ်းလပ်းဢမ်ႇပေႃးဢိမ်ႇပေႃးတဵမ်ၶႃႈ။ ၼွၼ်းဢမ်ႇၸဵမ်သၢင်ႈဢမ်ႇတဵမ် ၼွၼ်းဢိမ်ႇၼွၼ်းၼမ်ၵေႃႈ ႁိုဝ်ၵေႃႈဢမ်ႇတဵမ်ၶႃႈၼႃႇ။ ၼၼ်ႉၼႆႉ လူဝ်ႇလႆႈ ပဵၼ်ႇၼႆၶႃႈ ပဵၼ်ဢၼ်ပိူဝ်ႈလီ။ မီးโชค แสงอาม เดือนนี้มีวันดีวันทุนไหมคะ ဢေႃႈ ၼႆႉလူဝ်ႇထၢမ်ၶူးမိူင်းလီၶႃႈၼေႃႈ။ ၶူးမိူင်းလီ လိူၼ်ၼႆႉမီးဝၼ်းလီဝၼ်းထုၼ်း ပဵၼ် လိူၼ်ၼႆႉပဵၼ်လိူၼ်ႁၢင်ႈဝၼ်းလီဝၼ်းထုၼ်းၶႃႈ။ ทั้งที่ผิดก็ยังรัก ဝၼ်းၽတ်း ဝၼ်းၽတ်းဝၼ်းသဝ်ၶႃႈ။ ဝၼ်းၽတ်းဝၼ်းသဝ် ပဵၼ်ဝၼ်းႁၢင်ႈၶႃႈ။ ဝၼ်းထုၼ်းၶႃႈ။ ဝၼ်းထုၼ်းၶႃႈဝႃႈၼႃႇ။ မီးၶျူၵ်ႈသႅင်ဢၢမ်း လႆႈၶမ်းတွပ်ႇဝႃႈၼေႃႈ။ ทั้งที่ผิดก็ยังรัก သျႄးၶႃႈလူးဝႃႈ။ ဢေႃႈၶႃႈ သျႄးၵေႃႈ ၶႂၢမ်းဝႃႈၼိတ်းၼိုင်ႈၶႃႈ။ ထၢမ်မႃးထႅင်ႈၵမ်းၶႃႈ ပေႃးသျႄးၵေႃႈ တေႃးၼႃႉ ဝုၼ်းထွင်း မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ တႃဝၼ်းၼွႆႉ เบอร์นี้ดีไหมคะ ၵေႃႈသျႄးၵေႃႈမႃးထၢမ်ၶႃႈၼေႃႈ။ ၼွင်ႉသီလိူၼ် ၼၢင်းၽိတ်ႈ သျႄးၵေႃႈမႃးထၢမ်ၶႃႈ။ ၸရိတ်ႉမႃႉ သျႄးၵေႃႈမႃးထၢမ်ၶႃႈ ဢၼ်ၼၼ်ႉႁႃႉ။ ယဝ်ႉၵေႃႈ รักไม่ยอมแพ้ แคร์ไม่ยอมใคร ၵေႃႈ သႃႇထုၶႃႈ သႃႇထု ၵေႃႈ သႃႇထုၶႃႈ ယိၼ်းၸူမ်းၶႃႈ။ မွင်းပႂ်ႉၵူႈၶၢဝ်းယၢမ်း သျႄးၶႃႈ ဢဝ်သျႄးၵေႃႈ ထၢမ်မႃးမႂ်ႇၶႃႈ။ တွင်းပၢၼ်ႇၶႃႈ ဢမ်ႇႁၼ်ၶိုၼ်းတၢင်းလင်ၶႃႈ။ ဢဝ် လဵဝ်ၵႂႃႇတၢင်းၼႃႈတိ။ สู้เพื่อลูก สู้ๆ ถ้าเป็นปีไทยปีอะไรคะ ใช่ปีมะเมียใช่ไหมคะ หรือว่าเป็นปีมะเสง สู้เพื่อลูก สู้ๆ မိူဝ်ႈၵႆႈႁဝ်းတွပ်ႇၵႂႃႇၼေႃႈ ပဵၼ်ပီသင်ၵၼ်ၼႃႇ။ ဝႃႈၶိုၼ်းၶဵၼ်မႃးမႂ်ႇၵေႃႈလႆႈၶႃႈ ၶၢမ်ႈတူၺ်းပၼ်ၼႃႇ။ ၶၼ်ႈပွၵ်ႈၵၢင်ၵဝ်ႇၶိုၼ်း မၼ်းယၢဝ်းၼႃႇ။ ၽွၼ်းၽွၼ်း မႂ်ႇသုင်ၶႃႈ သျႄးယဝ်ႉၶႃႈ ဢေႃႈၶႃႈ သျႄးၵေႃႈထၢမ်မႃးလႆႈၶႃႈ။ ၵဝိၼ်း သျႄးၵေႃႈမႃးထၢမ်ၶႃႈၼေႃႈ။ ဢူဝ်ႇၶေႇ ဢၼ်ၼႆႉပဵၼ်ၼၢင်းပီးၶႃႈ သျႄးယဝ်ႉၶႃႈ။ เบอร์นี้ดีไหมคะ 0805034626 ဢၼ်ၼႆႉၼႆႉ မိူၼ်တေလီၶႃႈ ၵူၺ်းၵႃႈသမ်ႉ ဢၼ်ၼႆႉၼႆႉ ၵႆႉၽႄႉငၢႆႈၼႃႇဢေႃႈ။ မၼ်းမိူၼ်ၸိူင်ႉဝႃႈ ပဵၼ်ရူၵ်ႈၽုမ်းၽႄႉဝႃႈၼၼ် ႁႂ်ႈမီးသတိၶႃႈၼႃႇ။ မီးဢူဝ်းၵၢတ်ႇ တီႈတေပဵၼ်ရူၵ်ႈၽုမ်းၽႄႉၶႃႈ။ မီးဢူဝ်းၵၢတ်ႇ တီႈတေပဵၼ်ရူၵ်ႈၽုမ်းၽႄႉ ရူၵ်ႈၽိဝ်ၼင် ၸွမ်းၼႆၶႃႈၼႃႇ။ ၶူမ်းၶၢႆႉၶၢႆႉလႆႈငၢႆႈၶႃႈ။ ၶူမ်းၶူမ်းၶၼ်းၶၼ်းလႆႈငၢႆႈ ၸိူင်ႉၼႆၶႃႈၼႃႇ။ ယဝ်ႉၵေႃႈ ၼွၵ်ႈၸၢၵ်ႇၶူမ်းၶူမ်းၶၼ်းၶၼ်းလႆႈငၢႆႈၵေႃႈ ယင်းမိူၼ်ၸိူင်ႉဝႃႈ မိုဝ်း တိၼ်လႄႈမိုဝ်းၼႆႉ မၼ်းၵႆႉသၢၼ်ႇၼႆ ၸိူင်ႉၼၼ်ၼႃႇ။ ပေႃးၼၼ် ႁႂ်ႈလႆႈပဵၼ်ၼႆၶႃႈ။ ၸၢတ်ႈၼႆႉ ၸွင်ႇတေပဵၼ်လႆႈ ငႃႉ ယိၼ်းၸူမ်းယဝ်ႉၶႃႈ ယွၼ်းတူၺ်းမၢႆၽူင်းၶႃႈ။ သႃႇထု သႃႇထုၶႃႈ သျႄးၶႃႈ။ ပေႃးသျႄးၵေႃႈ မႃးထၢမ်ၶႃႈၼႃႇ။ ပေႃးဝႃႈၸိုဝ်ႈၵေႃႈ လၢတ်ႈမႃးဢိတ်းၶႃႈ။ 2520 ၸၢႆးသႂ်ႇပီၼၵႃးၵေႃႈ သျႄးမႃးဢိတ်းၶႃႈ။ ၸၢႆး ၸႂ်မၼ်းႁၵ်ႉ ၸွင်ႇလီၶႃႈ။ သျႄးၵေႃႈ မႃးထၢမ်ၶႃႈ။ မူၼ်းၶဝ်ႈႁွမ် ပဵၼ်ပီသင်ၶႃႈၵေႃႈ မိူဝ်ႈၵႆႈပႆႇတၼ်းလႆႈယိၼ်းၶႃႈ။ မီး 313 သျႄးၶႃႈ။ သျႄးၵေႃႈ မႃးထၢမ်ၶႃႈၼႃႇ။ ทั้งที่ผิดก็ยังรัก သျႄးၵေႃႈ မွၵ်ႇၸွမ်းဝႃႈ သျႄးၼႃႇၶႃႈၼႃႇ တေလႆႈႁူႉၼႃႇ။ ၶဵၼ်ၶဝ်ႈမႃးၵေႃႈ ၸပ်းၵႂႃႇဝႃႈ သျႄးၼႃႇၶႃႈၼႃႇ တေလႆႈႁူႉၶႃႈၼႃႇ။ ทั้งที่ผิดก็ยังรัก ၼႆႉ 389 သျႄးၶႃႈ။ ပေႃးသျႄးၵေႃႈ ၶဝ်ႈမႃးထၢမ် သျႄးပီး ၽူင်းၼမ်ႇပၢတ်ႉ 09471219 ၵွင်းလႃႇ 71219 12 7 47 121 121 ၼႆႉပဵၼ် 121 ရှမ်းစကားပြောသွားရင် နားလည်လား။ ရှမ်းစကားနဲ့ ဟောသွားဆိုရင် သိလား၊ သိခဲ့ကြလား၊ နားလည်လား။ နားလည်ဆိုရင် ရှမ်းစကားလို ဟောပေးမယ်နော်။ မၼ်းလူဝ်ႇ ဢၼ်ၼႆႉ လူဝ်ႇလႆႈမီးသတိ လွင်ႈၵၢၼ်ငိုၼ်းၶႃႈၼႃႇႁႃႉ။ ပေႃးၸႂ်ႉမၢႆၽူင်းၼႆႉ လူဝ်ႇမီးသတိ လွင်ႈၵၢၼ်ငိုၼ်းၼႆႉၵေႃႈ ကျန်းမာရေးရယ် ပိုက်ဆံရယ် နှစ်မျိုး သတိ သတိထားနော်၊ သတိ သတိရှိ ၼႆၼေႃႈ။ ပိူၼ်ႈဝႃႈၼႆၼေႃႈ၊ ဝႃႈၼႆႁိုဝ်၊ ဝႃႈၼၼ်ၼႆ ပျေႃႇၼႆၼေႃႈ။ ဢၼ်ၼႆႉ တိတ်းမကောင်း ၼႃႇႁႃႉ။ တေႁၵ်ႉၵေႃႉမၼ်ႈၵိုမ်း တေလိုမ်းၵေႃႉႁဵတ်းလႆႈ သျႄးၶႃႈ ဢေႃႈၶႃႈ သျႄးၵေႃႈထၢမ်မႃးလႆႈထႅင်ႈၶႃႈ။ ယိၼ်းၸူမ်းၶႃႈ ၸၢႆးပီးၵၢၼ်ၵေႃႇသၢင်ႈ ပိူၼ်ႈလီလီၵေႃႈၶႃႈ။ သျႄးၵေႃႈထၢမ်ၶႃႈၼေႃႈ သျႄးၵေႃႈလၢတ်ႈၸွမ်းၶႃႈ မေႃသိၼ်းသႄႈၵေႃႈ တၼ်းတူၺ်းၸွမ်းၵေႃႈ တေလႆႈပႃးထုင်သီႁင်ၶႃႈ။ သျႄးၵေႃႈမႃးထၢမ်ၶႃႈ မွၵ်ႇၵွၼ်တႆး ႁၵ်ႉယူႇၵေႃႈဢမ်ႇထုၵ်ႇ ယွၼ်ႉသူၵျိူၵ်ႈၵူၼ်းမီးငိုၼ်း။ ႁဝ်းၵေႃႈၵျိူၵ်ႈၵူၼ်းသျႄးမိူၼ်ၵၼ်ၶႃႈ သျႄးၵေႃႈမႃးထၢမ်ၶႃႈ။ တႆးမိူင်းယႂ်ႇ သျႄးၶႃႈ 0619855459 ပိူဝ်ႇၼႆႉတႄႉလီၶႃႈ ၵူၺ်းၵႃႈငိုၼ်းတႄႉ တေဢမ်ႇပေႃးမီး ၼႃႇႁႃႉ။ ပိူဝ်ႇၼႆႉလီၶႃႈ လီၵူၺ်းၵႃႈငိုၼ်းဢမ်ႇပေႃးမီးၶႃႈ ၼႃႇႁႃႉ။ ပေႃးၶႂ်ႈမီးငိုၼ်းလူဝ်ႇၸႂ်ႉထႅင်ႈပိူဝ်ႇၶႃႈ။ တႄႇတင်ႈၸၢတ်ႈပၢၼ်မႂ်ႇ ၼႆႉၸွင်ႇလီၶႃႈ သျႄးၵေႃႈထၢမ်ၶႃႈ။ ၸၢႆးၸၢႆး ယိၼ်းၸူမ်းတႄႉတႄႉၶႃႈ။ ဢေႃႈ ယိၼ်းၸူမ်းၶႃႈ။ ဢူဝ်ႈ မႃးယၢၼ်ႉၶဝ်ယူႇ ယၢင်ႇဢၼ်ဢၼ်မႃးၵေႃႈ ပေႃးထၢၼ်ႇၼႃႈၵႃး ပၼ်ႇတူင်ႇ ပၼ်ႇတူင်ႇ ဢူဝ်ႈ ၵႆ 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 ဢိတ်းၵၼ် ဢေႃႈ မၢင်ၵဝ်ႇလူး เวลาไม่เคยรอใคร แชร์แล้วค่ะ ဢေႃႈၶႃႈ ယိၼ်းၸူမ်းၶႃႈ ထၢမ်မႃးၶႃႈလႃႈ။ သျႄးယဝ်ႉ ဢေႃႈ သျႄးယဝ်ႉဝႃႈ ၼွင်ႉသီလိူၼ် 0900568101 ဢၼ်ၼႆႉ ႁႂ်ႈမီးသတိလွင်ႈ ၼိူဝ်ႉ ပိူၼ်ႈႁွင်ႉဝႃႈ ၼိူဝ်ႉငွၵ်ႈဢႃႈ ပိူၼ်ႈဝႃႈၸိုဝ်ႈတႆး ၼိူဝ်ႉငွၵ်ႈၵေႃႈယူႇ။ ၼိူဝ်ႉငွၵ်ႈ ႁႂ်ႈလဝၢင်းၼိူဝ်ႉငွၵ်ႈၶႃႈၼေႃႈ။ ၼိူဝ်ႉငွၵ်ႈ ၼႂ်းမူတ်ႉလုၵ်ႈၶႃႈၼႃႇ ၵေႃႈၼိူဝ်ႉငွၵ်ႈ ႁဵတ်းတီႈတီႈၸွမ်းၼႂ်းတူဝ်ၼႆႉ ႁႂ်ႈမီးသတိၶႃႈၼႃႇ။ ၼိူဝ်ႉလိူဝ် ၼိူဝ်ႉငွၵ်ႈၸိူဝ်းၼၼ်ႉၶႃႈ မီးသတိၶႃႈ။ ၶႅမ်ႉၶႃႈ ၼႃႇႁႃႉ ၶႅမ်ႉ။ လိူဝ်သေၼိူဝ်ႉၵွၵ်ႈ လိူဝ်သေၼိူဝ်ႉငွၵ်ႈၵေႃႈ ယင်းႁၼ်ဝႃႈ ၸၢင်ႈ မူတ်ႉလုၵ်ႈၼႆႉ မီးပၼ်ႁႃလႆႈငၢႆႈၶႃႈၼေႃႈ။ ႁူင်းလုၵ်ႈမႄႈယိင်း မူတ်ႉလုၵ်ႈၼႆႉ မီးပၼ်ႁႃလႆႈငၢႆႈ မီးသတိၶႃႈၼႃႇ။ ပေႃးၸဝ်ႈဝိူဝ်းၼႆႉ ၶၢဝ်းႁိုင်ၶႃႈၼႃႇ။ သျႄးယဝ်ႉၶႃႈဝႃႈ ၸႂ်မၼ်းႁၵ်ႉဝႃႈ ႁၵ်ႉၵေႃႈႁၵ်ႉလႄႈ 088-2966-6353 ၸွင်ႇလီၶႃႈ။ ပိူဝ်ႈၼႆတႄႉ ပေႃးႁဵတ်းၵၢၼ်ႁင်းၵူၺ်းတႄႉလီဢေႃႈ၊ ပဵၼ်ႁူဝ်ၼႃႈပိူၼ်ႈၼႆလီဢေႃႈ၊ ၵေႃႈပဵၼ်လုၵ်ႈၼွင်ႉပိူၼ်ႈတႄႉ ပေႃးၵႂႃႇၵႆၶႃႈ ၼႃႇႁႃႉ။ လီတႄႉလီၶႃႈ လီၶႃႈ၊ ၵေႃႈပဵၼ်လုၵ်ႈၼွင်ႉပိူၼ်ႈ ပေႃးၵႂႃႇၵႆပိူၼ်ႈၼႃႇ။ လူဝ်ႇပဵၼ်ႁူဝ်ၼႃႈပိူၼ်ႈၼေႃႈ ႁဵတ်းၵၢၼ်ၵူၺ်းၶႃႈ။ မွင်းပႂ်ႉၵူႈၶၢဝ်းယၢမ်း 0618184728 ပိူဝ်ႈၼႆၶႃႈ သျႄးယဝ်ႉၶႃႈ။ ပိူဝ်ႈၼႆ ၵဵပ်းငိုၼ်းယူႇၶႃႈ၊ ႁႃမႃးလႄႈၵေႃႈ မီးလွင်ႈၸၢႆႇ၊ ႁႃမႃးလႄႈၵေႃႈ မီးလွင်ႈၸၢႆႇ၊ ၸၢႆႇတိၵ်းတိၵ်း။ မၢင်ပွၵ်ႈ ၸၢႆႇၼမ်လိူဝ်ႁႃလႆႈၵွၼ်ႇၶႃႈ။ ပိူဝ်ႈၼႆ ၵဵပ်းယူႇၶႃႈ၊ ဢမ်ႇၽၢၼ်ၵေႃႈ ၵဵပ်းယူႇၶႃႈ။ လႆႈမႃးၵေႃႈ ၸၢႆႇၵႂႃႇ၊ လႆႈမႃးၵေႃႈ ၸၢႆႇၵႂႃႇၶႃႈ ပိူဝ်ႈၼႆ။ ဢုသႃႇသႅၼ်ငၢမ်း သျႄးယဝ်ႉၶႃႈ။ 094 မွၵ်ႇမိူၼ်ၸိူင်ႉ ဢုသႃႇသႅၼ်ငၢမ်းၼႆႉၼႃႇ၊ မိူၼ်ၸိူင်ႉဝႃႈ သျႄးယဝ်ႉၶႃႈ ယဝ်ႉၵေႃႈ မွၵ်ႇပိူဝ်ႇ သျႄးယဝ်ႉၶႃႈ သျႄးယဝ်ႉၶႃႈ ယဝ်ႉၵေႃႈ မွၵ်ႇၵၼ်တင်းဝႃႈ သျႄးယဝ်ႉၶႃႈ ၵေႃႈမွၵ်ႇၵၼ်ၼၼ်ႉ မွၵ်ႇၵၼ်တင်း သျႄးယဝ်ႉၶႃႈ မွၵ်ႇၵၼ်ၼႆၼႃႇၶႃႈ။ တေလႆႈႁူႉဝႃႈ သျႄးယဝ်ႉ တေလႆႈတွပ်ႇၵၼ်လဵဝ်။ 094-642-9254 ပိူဝ်ႈၼႆၼႆႉ လီယူႇၶႃႈ၊ လီ ပေႃးၵႃႉၶၢႆတႄႉ လီၶႃႈ ပိူဝ်ႈၼႆ။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈ သင်ဝႃႈ ၵူၼ်းၸၢႆးၸႂ်ႉၼႆ တေလီလိူဝ်မႄႈယိင်းၸႂ်ႉၶႃႈဢေႃႈ ပိူဝ်ႈၼႆၶႃႈၼႃႇ။ ဢုသႃႇသႅၼ်ငၢမ်းၶႃႈ။ เวลาไม่เคยรอใคร 062-929-9409 ပိူဝ်ႈၼႆၼႆႉ ပေႃးမေႃ ပေႃးၵႆႉဝႆႈၽြႃးၼႆ ၽီမႃးၸၢင်ႈပၼ်ၽၢၼ် ၸၢင်ႈတိူဝ်ႉထီႇလႄႈၶႃႈဢေႃႈ။ ၵူၺ်းၸိူဝ်းၼၼ်ႉ ၼင်ႇၼၼ်သေတႃႉၵေႃႈ ၶဵဝ်ႈၸၢင်ႈၸဵပ်းၶႃႈဢေႃႈ၊ ၶဵဝ်ႈၸၢင်ႈၸဵပ်း။ ပေႃးၸႂ်ႉပိူဝ်ႈၼႆ ၶၢဝ်းႁိုင်ၼႆ ၶဵဝ်ႈၸၢင်ႈၸဵပ်း ၸၢင်ႈမႅင်းၼႆၶႃႈ။ ပေႃးၼၼ် ႁႂ်ႈမီးသတိၶႃႈၼႃႈ။ ပိၼ်ႇၼႆၵေႃႈလီၶႃႈ။ သျႄးယဝ်ႉၶႃႈဝႃႈ လီဢႃႈ မၢဝ်ႇတႆးဢွၼ်ႇ ၵေႃႉၽၢၼ်ႁၵ်ႉ လီလူပိူၼ်ႈတႄႉၼေႃႈ ပိူၼ်ႈၽၢၼ်ႁၵ်ႉဝႃႈ ၶိုဝ်းမီးႁၵ်ႉဝႆးဝႆးၼႃႇ။ 099-375-6470 ဢၼ်ၼႆႉၼႆႉ ပေႃးၸႂ်ႉပိူဝ်ႈၼႆၼႆႉ ႁႂ်ႈမီးသတိၶႃႈၼေႃႈ။ လွင်ႈၶပ်းလူတ်ႉၶပ်းၵႃးၵေႃႈလီ လွင်ႈဢၼ်တေႃးသယႂ်ႇ ၸွမ်းၼႆႉ ႁႂ်ႈမီးသတိၶႃႈ။ မၢင်ပွၵ်ႈမၼ်းၸၢင်ႈလုတ်ႇၶႃႈၼေႃႈ၊ မၢင်ပွၵ်ႈမၼ်းၸၢင်ႈလၢတ်ႈဢွၵ်ႇၵႂႃႇ ၸၢင်ႈပျႃးဢွၵ်ႇၵႂႃႇ ၸွမ်းၼႆႉ ပေႃးၶႂ်ႈၵႃႈႁိုဝ်ၶႃႈ ႁႂ်ႈလႆႈထိင်းဢႃႇရူမ်ႇတူဝ်ၸဝ်ႈၵဝ်ႇၶႃႈၼေႃႈ။ ၶပ်းလူတ်ႉၶပ်းၵႃး ယႃႇပေၶပ်းဝႆးၶႃႈ ဢၼ်တရၢႆးၼႃႇၶႃႈ။ ပိူဝ်ႈၼႆ ပေႃးၼၼ်ၼႆ ႁႂ်ႈမီးသတိၶႃႈၼႃႈ။ เมาไม่ขับหลับศาลา ၸိူင်ႉၼႆ ၵႅဝ်ႈၶႃႈ ၸိုဝ်ႈၾဵတ်ႉၼႆႉ သျႄးယဝ်ႉၶႃႈ ဢေႃႈၶႃႈ သျႄးယဝ်ႉၶႃႈ သျႄးပီး သျႄးပီးၵေႃႈ သျႄးၶႃႈ သျႄးၵေႃႈ ဢူဝ်ႇၶေႇ။ รักได้แค่รอ သျႄးၵေႃႈ မႃးထၢမ်ၶႃႈ။ ၼၢင်းၼု သျႄးယဝ်ႉၶႃႈ ဢေႃႈ ယိၼ်းၸူမ်းၶႃႈ။ ၸွမ်ယုတ်ႉ ၶၼသိုၵ်း သျႄးၵေႃႈ မႃးထၢမ်ၶႃႈ။ ဝၼ်းၶျႆး ယွတ်ႈထွင်း သျႄးၵေႃႈ မႃးထၢမ်ၶႃႈ။ မိူင်းၵိုင် သျႄးၵေႃႈ မႃးထၢမ်ၶႃႈ။ သျႄးယဝ်ႉ သၢႆလိူတ်ႈတႆး ဢေႃႈၶႃႈ။ 086-772-7906 ပေႃးၸႂ်ႉပိူဝ်ႈၼႆ ၶၢဝ်းယၢဝ်းၼႆတႄႉ ပိူၼ်ႈပဵၼ်ၼီႈႁဝ်းၵေႃႈ ပိူၼ်ႈဢမ်ႇသႂ်ႇ၊ ႁဝ်းထုၵ်ႇပဵၼ်ၼီႈပိူၼ်ႈၵေႃႈ ႁႃသႂ်ႇပိူၼ်ႈၵေႃႈ ပဵၼ်တၢင်းယၢပ်ႇၸႂ်ဝႆႉဢိတ်းဢိတ်း။ ယဝ်ႉၵေႃႈ လွင်ႈတၢင်းႁၵ်ႉၵေႃႈ မၼ်းမိူၼ်ၼင်ႇ ဢမ်ႇပေႃးၶႂ်ႈၸဵမ်းၶႃႈၼႃႇ၊ ဢမ်ႇပေႃးၶႂ်ႈၸဵမ်း ယင်းမၢႆပွင်ႇဝႃႈ ၼႂ်းၸၢတ်ႈပၢၼ်ၼႆႉ တေလႆႈႁိူဝ်ႉဢိတ်းၼိုင်ႈ၊ ပုၼ်ႈတႃႇတေသၢင်ႈပၢႆးမၢၵ်ႈမီးၼႆႉ တေလႆႈ ၶႂ်ႈဝႃႈ တေႁိူဝ်ႉဢိတ်းၼိုင်ႈၼႃႇႁႃႉ၊ တေႁိူဝ်ႉဢိတ်းၼိုင်ႈ ႁိူဝ်ႉတႄႉတႄႉႁႃႉ။ ဝၼ်းၼၼ်ႉၼႆႉ ပိၼ်ႇၼႆၵေႃႈလီၶႃႈၼႃႇ၊ ပိၼ်ႇၵေႃႈလီၶႃႈ။ หัวใจมันโสดมานั่น ၸွင်ႇလီၶႃႈ၊ သျႄးၵေႃႈထၢမ်ၶႃႈ။ แชร์แล้วค่ะ เบอร์นี้ดีไหมคะ ၼႆႉ ႁူႉသိုၵ်းယၢမ်ႈတွပ်ႇၵႂႃႇၼႆႉ။ ၸၢႆးပီႈသင် ဢူၺ်း ဢူၺ်း။ ၽူႈပူႇၵွင်းလႃႈဝႃႈ။ ၽူင်းၼမ်ႇပၢတ်ႈ တိတ်းမၵွင်း ပျွင်းလႄးပႃး ၼႃႇႁႃႉ။ ၼၢင်းႁွမ်လႅင်း 0994835687 မႃးႁဝ်းတွပ်ႇၶႃႈ သႄႉၶႃႈ။ ဝၼ်းၼီႈ ၽိူဝ်ႇထိူဝ်ႇထိူဝ်ႇ 0616537739 ဢၼ်ၼႆႉၼႆႉ သင်မီးၸူႉၵေႃႈလီ မီးၽူဝ်ၵေႃႈလီ ၵေႃႈမီးလုၵ်ႈၵေႃႈလီၼႃႇ မၼ်းမီးလွင်ႈႁႂ်ႈပွင်ႉႁႂ်ႈလႃႇၵၼ်ၼႃႇ ၼႃႇ။ မိူဝ်ႈၼႆႉ မၼ်းပေႃးၵတ်းယဵၼ် ပဵၼ်ၼႆၵေႃႈလီယူႇ။ သျႄးယဝ်ႉၼႆဝႃႈ သၢၼ်သၢၼ်ၼႆႉ 0623522257။ မိူဝ်ႈၼႆႉၼႆႉ တေႁဵတ်းႁႂ်ႈ မၼ်းမီးလွင်ႈမႃးႁဵတ်းႁႂ်ႈ ၵမ်းၼႆႉ ၵၢၼ်တေၽုတ်းၵႂႃႇၵမ်းႁင်းၵေႃႈ မီးလွင်ႈမႃးတေႁဵတ်းႁႂ်ႈ ယႃႉတပ်းယႃႉပွတ်ႇႁဝ်းတိၵ်းတိၵ်းဢႃႈ။ မီးလွင်ႈမိူၼ်ၸိူင်ႉဝႃႈ ႁဵတ်းႁႂ်ႈႁဝ်းဝူၼ်ႉၼမ်၊ မီးလွင်ႈႁဵတ်းႁႂ်ႈႁဝ်းၶဵတ်ႇၼမ်ၸိူင်ႉၼႆၶႃႈ၊ မီးလွင်ႈႁဵတ်းႁႂ်ႈႁဝ်းဝူၼ်ႉၼမ်ၶိတ်းၼမ်ၸိူင်ႉၼႆ ၵွပ်ႈၼၼ်ပဵၼ်ၼႆၼႃႇ။ ၼႃႇႁႃႉ။ သျႄးယဝ်ႉၶႃႈ။ 0645839587။ မိူၼ်လႆႈတွပ်ႇဝႃႈၶႃႈၼႃႇ၊ ယူႇၼႆၵေႃႈ တွင်ႈပဵၼ်ၵူၼ်းလီ မိူၼ်လႆႈတွပ်ႇဝႃႈ။ ၸၢမ်ၶမ်းလုင်းတႃႉ သျႄးယဝ်ႉၶႃႈ ဢေႃႈၶႃႈ။ တုမ်ႉၽႂ် ယုမ်ႉပဵၼ်ၵူၼ်းႁိူၼ်းႁဝ်း ၼႆဝႃႈ သျႄးယဝ်ႉၶႃႈ။ 0991925789။ မၢႆၽူင်းၼႆႉတႄႉ သင်ဝႃႈပဵၼ်တိုင်ႉႁဵတ်းၵၢၼ်ႁႃငိုၼ်း သၢင်ႈပၢႆးမၢၵ်ႈမီးတႄႉ ၵေႃႈလီယူႇ။ ၵူၺ်းၵႃႈ ပဵၼ်လုၵ်ႈၼွင်ႉတပႄးပိူၼ်ႈတႄႉၵေႃႈ ဢၼ်ၶိုၼ်ႈယႂ်ႇၼႆႉၵေႃႈ ပဵၼ် တေလႆႈၸႂ်ႉၶၢဝ်းယၢမ်းဢိတ်းၼိုင်ႈၼႃႇႁႃႉ။ ႁႃပိူဝ်ႇမႂ်ႇထႅင်ႈၵေႃႈလႆႈ၊ ဢမ်ႇႁႃၵေႃႈ ပိူဝ်ႇၼႆႉၵေႃႈ ဢမ်ႇသဵၼ်ႁၢႆႁႃႉ ၼႃႇႁႃႉ။ လႄႈၵေႃႈ ယၢင်ႇၼႆ လႅဝ်းၶႃႈ 2 4 6 8 10 ယၢင်ႇ 90 ၸိူင်ႉၼႆ ၽူင်း 90 ဢၼ်မီးယူႇ မီး 09 ၵေႃႈယူႇ 9067 မၼ်းတေၶဵၼ် 09 ယူႇၼေႃႈ။ 67196390 ပိူဝ်ႇၼႆႉၼႆႉ မၼ်းမိူၼ်ၼင်ႇဝႃႈ မွၵ်ႇၼႃႈမွၵ်ႇတႃ ဢမ်ႇပေႃးၵီႈၶႃႈ ၼႃႇႁႃႉ။ မွၵ်ႇၼႃႈမွၵ်ႇတႃ ဢမ်ႇပေႃးၵီႈ ပဵၼ်ၼႆၵေႃႈလီၶႃႈ။ ၸၢမ်ၶမ်းလုင်းတႃႉ 0660649299 မိူၼ်တေလီၶႃႈၼႃႇ။ ၵူၺ်းၵႃႈ တၢင်းႁၵ်ႉတႄႉ မၢင်ပွၵ်ႈၵေႃႈ ၶီယူႇၶႃႈ ပေႃးၸႂ်ႉဝႃႈၼႆ ပဵၼ်ၼႆၵေႃႈလီယူႇၶႃႈ။ ၸႂ်ထိုင်ထုင်ႉမွၼ်း ယင်းၶႃႈ။ ပွင်ႇၸႂ် ယင်းၶႃႈၵေႃႈဢမ်ႇႁူႉ။ รักเป็นคนสุดท้าย သျႄးလႅဝ်းၶႃႈ။ မႂ်း 0640067928။ ၼႆႉတႄႉ ႁဝ်းလႆႈလၢတ်ႈၵႂႃႇ ၼႆႉ မိူၼ်လႆႈလၢတ်ႈၵႂႃႇ မၼ်းၵဵပ်းငိုၼ်းၵဵပ်းၶမ်းယူႇ တၢင်းႁၵ်ႉၵေႃႈ ဢမ်ႇပေႃးၶႂ်ႈၵႃႈႁိုဝ်ၼေႃႈ။ ၵေႃႈဢၢတ်ႇတေလီယူႇ တၢင်းႁၵ်ႉတႄႉ မိူၼ်ၸိူင်ႉဝႃႈ ၵေႃႈပေႃးၶႂ်ႈလီလိူဝ်ၼႆႉၵေႃႈ ႁႃပိူဝ်ႇဢၼ်လီလိူဝ်ၼႆႉၶႅင်ႈၶႃႈ။ ဝၼ်းၶျႆး တႆးႁၵ်ႉၶိူဝ်း 0956391916။ ပဵၼ်ယၢင်ႇၼႆပၢင်ႇၶႃႈ ပိူဝ်ႇၼႆႉ လီၶႃႈ လီဢေႃႈ ၶႅမ်ႉဢေႃႈ ၼႃႇ ၶႅမ်ႉၸိူင်ႉႁိုဝ်ၼႆၼႆႉ ၵေႃႈပေႃးတေႁဵတ်းၵၢၼ်လွင်ႈပၢႆးၶိုၼ်ႈယႂ်ႇတႄႉ ၵေႃႈၶႅမ်ႉ ယဝ်ႉၵေႃႈႁဵတ်းၵၢၼ်လုၵ်ႈၼွင်ႉပိူၼ်ႈၶႅမ်ႉ ဢၼ်ၼႆႉလႆႈၵူႈပၢႆးၼႃႇ ၵူႈပၢႆး။ ယိၼ်း တႄႇတင်ႈၸၢတ်ႈပၢၼ်မႂ်ႇ ယိၼ်းၸူမ်းယဝ်ႉၶႃႈ တီႈမႃးလၢတ်ႈလွင်ႈလီ သျႄးယဝ်ႉၶႃႈ 09 မႂ်း ပတ်ႉတူဝ်တႆးမႃးၶႃႈၼႆႉ 0920298 74874 ၼႆႉ မိူၼ်ႁဝ်းဝႃႈၼၼ်ႉၼႃႇ လူဝ်ႇလဝၢင်းလွင်ႈ ဢၼ်တူဝ်ၼႆႉ ယင်းမၼ်းပွင်ႇဝႃႈ လိုမ်းလၢတ်ႈထႅင်ႈမဵဝ်း တူဝ်ၼႆႉၼႆႉ ယင်းပွင်ႇဝႃႈလွင်ႈ ပေႃးၵိၼ်ၶဝ်ႈၼႆႉ ယင်းၸၢင်ႈၶူပ်းၸပ်းလိၼ်ႉၵၼ်ၼေႃႈ ပေႃးၸႂ်ႉဝႃႈၼႆၼႃႇ။ မၼ်းမီးလွင်ႈသုၵ်ႉသၵ်ႉၵႃႈဢိတ်း။ ပေႃးၼၼ်ၼႆ လႆႈပဵၼ်ႇၼႆၼႃႇ။ ၵိၼ်ၶဝ်ႈၸၢင်ႈၶူပ်းၸပ်းလိၼ်ႉ ၵုပ်ႉၼႆၵေႃႈ ဢေႃႈ ၵေႃႈၵိၼ်လီ ၶူပ်းၸပ်းလိၼ်ႉၵေႃႈၼႆ ၸၢင်ႈပဵၼ်ၸိူင်ႉၼႆၶႃႈ။ เมาไม่ขับ หลับศาลา ၼႆႉ မၼ်းလႆႈတွပ်ႇၶႃႈ။ သျႄးယဝ်ႉၶႃႈ ဢႃးၵူဝ်း တူၺ်းပၼ်မၢႆၽူင်းဢိတ်းၼိုင်ႈၶႃႈ။ ၽွၼ်းၽွၼ်းၶႃႈၼေႃႈ 0633864199။ မိူဝ်ႈၵႆႈပဵၼ်လွင်ႈၽီ မၼ်းမႃးလွင်ႈၽူင်းၼေႃႈ ငၢႆႈလႅၵ်ႈလၢႆႈဝႆႉၵႃႈ။ မိူဝ်ႈၼႆႉ လီယူႇၶႃႈ ပေႃးၶၢႆၶွင်တၢင်းဢွၼ်ႊလၢႆႊ ၶႅၼ်းတေလႆႈငိုၼ်းၶမ်းၼမ်ထူၼ်ႈၼေႃႈၶႃႈၼႆႉၼႃႇ။ မိူၼ်ၸိူင်ႉဝႃႈ ၶၢႆၶရိမ်းတႃးၼႃႈဝႃႈ ၶၢႆယႃတႃး ၶၢႆလွင်ႈဢၼ်ပဵၼ်တႃးၼႃႈၸွမ်းၼႆႉၶႃႈၼေႃႈ။ ပေႃးၸႂ်ႉဝႃႈၼႆ ယဝ်ႉၵေႃႈ သျႄးဢွၼ်ႊလၢႆႊၸွမ်းၼႆႉ တေလီၶႃႈ ၶၢႆၶွင်ဢွၼ်ႊလၢႆႊ။ ၵမ်းၼႆႉ မႂ်းမၢႆၽူင်းမႃးၵွႆးၵွႆး ပီႁၢႆၵႂႃႇလႄႈ။ ဝၼ်းၶျႆး ယွတ်ႈထွင်း ၸွင်ႇလီၶႃႈ။ ပိူဝ်ႈၼႆတႄႉ ပေႃးၵူၼ်းၸၢႆးၸႂ်ႉတႄႉ လီယူႇၶႃႈ၊ လီတႄႉလီယူႇ။ ၵေႃႈလီၵေႃႈ မၼ်းမိူၼ်ၸိူင်ႉဝႃႈ ၸၢတ်ႈပၢၼ်ၵူၼ်းၸၢႆးၼႆႉ တႃႇႁဵတ်းႁိုဝ်မၼ်းပေႃးၵတ်ႉၶႅၼ်ႇၼႆၵေႃႈ ပဵၼ်ၵၢၼ်ယၢပ်ႇၶႃႈ။ ပေႃးၸႂ်ႉပိူဝ်ႈၼႆ မၼ်းလူဝ်ႇပိၼ်ႇပိူဝ်ႈၶႃႈဢေႃႈ။ ၵူၼ်းၸၢႆးၼႆႉ မၼ်းလူဝ်ႇ ပိူဝ်ႈၼႆ မၼ်းပဵၼ်ပိူဝ်ႈ တႃႇမိူၼ်ၸိူင်ႉဝႃႈ ႁႂ်ႈမႄႈယိင်းလဵင်ႉၶႃႈ။ ပေႃးသင်ႁဝ်းဢမ်ႇၸႂ်ႈမႄႈယိင်း ပေႃးသင်ႁဝ်းဢမ်ႇၸိူၵ်ႈႁႂ်ႈမႄႈယိင်းလဵင်ႉလႄႈ ႁဝ်းၶႂ်ႈပႅပ်ႇဝႃႈ ၶႂ်ႈႁဵတ်းသင်ၵွႆႈႁၢင်ႈ ၵွႆႈပဵၼ်ၵူၼ်းၵတ်ႉၶႅၼ်ႇၵေႃႉၼိုင်ႈ မိူၼ်သိၼ်သႄႇၸိူင်ႉၼႆၼႆၵေႃႈ ပိၼ်ႇပိူဝ်ႈၵေႃႈလီယူႇၶႃႈ။ ပိူဝ်ႈၼႆတႄႉ ဢမ်ႇသေ ၵေႃႈပေႃးၶႂ်ႈႁႂ်ႈလီလီၼႆတႄႉ ႁႃထႅင်ႈၶႃႈ။ မိူင်းၵိုင်ၶႃႈဝႃႈ 0945157783။ ပိူဝ်ႈၼႆၼႆႉ သျႄးၵေႃႈမႃးထၢမ်ၶႃႈၼေႃႈ၊ ႁဝ်းၶႂ်ႈတွပ်ႇၼႃႇ။ တႆးၶိူဝ်းသိူဝ် သျႄးၵေႃႈမႃးထၢမ်ၶႃႈ။ นี่ไหม ใครที่เขาเข้าใจ นะ 0945106410။ ပိူဝ်ႈၼႆၼႆႉ တေၶႂ်ႈဝႃႈႁိုဝ် ဢၼ်ႁဝ်းၶႂ်ႈလၢတ်ႈတႄႉ မဵဝ်းႁၢင်ႈၵေႃႈယဝ်ႉ ၵႃႈၸူဝ်ႈမၼ်းတေဢွင်ႇမိၼ်ႇလႆႈ ပဵၼ်မႃးၼိုင်ႈလွင်ႈၼႆႉ ၸႂ်ႉၶၢဝ်းယၢမ်းတႄႉတႄႉၶႃႈ။ ပေႃးၼၼ် ၸႂ်ႉပိူဝ်ႇမႂ်ႇၶႃႈ၊ ၸႂ်ႉပိူဝ်ႇမႂ်ႇၼႃႇ။ อุษา แสนงาม แชร์แล้วค่ะ 0887498865။ ပိူဝ်ႈၼႆၼႆႉ တူၺ်းမိူၼ်ၶႅမ်ႉ ၵူၺ်းၵႃႈ ၼႂ်းမၼ်းၼႆႉ မီးဝႆႉမဵဝ်းၼိုင်ႈ ပိူၼ်ႈႁွင်ႉဝႃႈ ၵူတ်းလႆယွၼ်ႉ ၼႃႇ။ ပိူဝ်ႈၼႆႉ ဢၼ်လွင်ႈလၢတ်ႈမၼ်းတႄႉ မီးၼမ်ၶႃႈ။ မၢင်ပွၵ်ႈၶဝ်သျႄးပိူဝ်ႇမႃး သမ်ႉသိၼ်သႄႇလၢတ်ႈ သမ်ႉၵၼ်ဝႃႈၼၼ် သိၼ်သႄႇႁၼ်ဝႃႈ သိၼ်သႄႇလႆႈလၢတ်ႈၵႂႃႇယဝ်ႉ လွင်ႈဢၼ်သိၼ်သႄႇလၢတ်ႈၼၼ်ႉ သိၼ်သႄႇၵေႃႈလၢတ်ႈ ဢၼ်လွင်ႈသိၼ်သႄႇဢမ်ႇလႆႈလၢတ်ႈၼႆလႄႈ မၢင်ပိူဝ်ႈၼႆႉ ၶဝ်သျႄးမႃး သမ်ႉၸၢမ်းသိၼ်သႄႇၼႆ သိၼ်သႄႇဢမ်ႇလၢတ်ႈႁႂ်ႈမိူၼ်ၵၼ်ၼႆ ၵွပ်ႈပိူဝ်ႈဢၼ်မၢင်ဢၼ်သိၼ်သႄႇတွင်း သိၼ်သႄႇႁဵၼ်းမႃးၼမ် သိၼ်သႄႇတွင်းဢဝ် လိူင်ႈၼႆႉလၢတ်ႈၵႂႃႇ ပိူဝ်ႈၼႆႉ လၢတ်ႈလွင်ႈဢၼ်သိၼ်သႄႇပႆႇလႆႈလၢတ်ႈ ၵူၺ်းၵႃႈယူႇၼႂ်းပိူဝ်ႈၼၼ်ႉ လူဝ်ႇလႆႈမီးသတိၼႃႇ။ ၼိုင်ႈပိူဝ်ႈၼႆႉ မၼ်းမီးဢၼ်ၼမ်ၼႃႇ ၵူၺ်းၵႃႈသိၼ်သႄႇဢဝ်ဢၼ်လမ်ႇလွၼ်ႉမွၼ်းမႃးလၢတ်ႈ မိူၼ် อุษา แสนงาม ၼႆႉၶႃႈၼေႃႈ။ แชร์แล้วค่ะ 0887498865 ၼႆႉ ႁႂ်ႈရဝၢင်းၵူတ်းလႆယွၼ်ႉၶႃႈၼေႃႈ။ ၵိၼ်ယဝ်ႉသႅပ်ႇပႅတ်ႈၶိုၼ်ႈမႃးၶေႃးၼႆႉ။ သျႄးယဝ်ႉၶႃႈ ၸႂ်မၼ်းႁၵ်ႉဝႃႈ သျႄးယဝ်ႉၶႃႈ။ ထၢမ်ထႅင်ႈၵမ်းၼိုင်ႈၶႃႈ 0882966353 ႁဵတ်းၵၢၼ်သင်လီၶႃႈ။ ဢၼ်ၼႆႉ လူဝ်ႇႁဵတ်းၵၢၼ်ႁင်းၵူၺ်းၶႃႈ။ ႁဵတ်းၵၢၼ်ႁင်းၵူၺ်းၵေႃႈဢမ်ႇဝႃႈ ၵူၺ်းၵႃႈ ႁဵတ်းၵၢၼ်ႁင်းၵေႃႈ ႁဝ်းလူဝ်ႇလႆႈပဵၼ်ႁူဝ်ၼႃႈ ႁဝ်းလူဝ်ႇလႆႈပဵၼ်ၽူႈဢွၼ်ႁူဝ်။ ပေႃးၵၢၼ်ၸွမ်းလင်ပိူၼ်ႈတႄႉ ၶိုၼ်ႈယၢပ်ႇဢႃႈ ၶိုၼ်ႈယၢပ်ႇ။ ပိူၼ်ႈတေပၼ်ႁဝ်းၶိုၼ်ႈၵေႃႈ ပိူၼ်ႈဢမ်ႇပၼ်ၶိုၼ်ႈ ပိူၼ်ႈၼဵၵ်းဝႆႉ ၼဵၵ်းဝႆႉ ၼဵၵ်းဝႆႉ မိူၼ်တေပၼ်ၶိုၼ်ႈ တႄႇဝႃႈပိူၼ်ႈၼဵၵ်းဝႆႉ ၼႃႇ။ รักมากที่สุด รักมากที่สุด ဢၼ်ၼႆႉၼႆႉ သျႄးၵေႃႈမႃးထၢမ်ၶႃႈၼေႃႈ။ ၸႂ်ႁဝ်းတိုၵ်ႉႁၵ်ႉသူဢႃႈ။ ဢိူဝ်ႈ ႁၵ်ႉၵေႃႈလႃႈ ႁၵ်ႉလႄႈ ႁဝ်းၵေႃႈႁၵ်ႉသူဢႃႈ ၼၼ်ႉၼႃႇၼေႃႈ။ သိၼ်သႄႇ ႁဝ်းဝႃႈၸွမ်းလိၵ်ႈဝႆႉၼႃႇ။ ဢိူဝ်ႈ သျႄးယဝ်ႉၶႃႈ 0614959929။ ပိူဝ်ႈၼႆတႄႉ ပေႃးၶႂ်ႈလႆႈပၢႆးယူႇလီတႄႉ လီယူႇ။ ၵူၺ်းၵႃႈ ပေႃးၶႂ်ႈလႆႈငိုၼ်းၶမ်းတႄႉ ႁႃမႃးသႂ်ႇ ႁႃမႃးထႅင်ႈပိူင်ၶႃႈၼေႃႈ။ เจ็บที่ไม่มีคนรัก ဢိူဝ်ႈ ႁႂ်ႈမီးၵူၼ်းႁၵ်ႉဝႆးဝႆးၶႃႈ။ သျႄးယဝ်ႉၶႃႈ 0632480730။ ပိူဝ်ႈၼႆတႄႉ ႁႂ်ႈရဝၢင်းၵဵဝ်ႇၵပ်း တေဝႃႈၸိူင်ႉႁိုဝ်လီ လွတ်ႇၵူၼ်းမႅၼ်းၶႃႈ။ ႁႂ်ႈရဝၢင်းလွတ်ႇၵူၼ်းမႅၼ်း ယဝ်ႉၵေႃႈ ၶီႈၵႅၼ်ႇ ယင်းပွင်ႇဝႃႈ ရူၵ်ႈၵၽေႃႉထႅင်ႈၵွၼ်ႇၶႃႈၼႃႇ။ ပဵၼ်ၼႆၶႃႈ။ ႁူင်းၶဝ်ႈၸဵပ်း ႁူင်းၶဝ်ႈၸဵပ်း။ ၶူးၶူး သျႄးၵေႃႈမႃးထၢမ်ၶႃႈ။ ทำทุกอย่างเพื่อชีวิต ชีวิตคือทุกอย่าง သျႄးၶႃႈဝႃႈ 091131 32845။ ဢၼ်ၼႆႉတူၺ်းမိူၼ်လီၶႃႈ။ ၵူၺ်းၵႃႈ ဢၼ်ၶီၽင်ဝႆႉ ဢၼ်ၶီၽင်ဝႆႉၼႆႉ ဝႃႈၸိူင်ႉၼႆ မၢင်ပွၵ်ႈႁဝ်းဢမ်ႇလႆႈလၢတ်ႈ ပိူၼ်ႈၼႄႁဝ်းလၢတ်ႈ၊ မၢင်ပွၵ်ႈႁဝ်းဢမ်ႇလႆႈႁဵတ်း ပိူၼ်ႈၼႄႁဝ်းႁဵတ်း။ ႁဝ်းလၢတ်ႈထုၵ်ႇၵေႃႈ ပိူၼ်ႈထွမ်ႇၽိတ်း၊ ႁဝ်းလၢတ်ႈၽိတ်းၵေႃႈ ပိူၼ်ႈၶႅၼ်းဝႃႈဢမ်ႇၸႂ်ႈဢႃႈ။ ၵွပ်ႈၼၼ်ၼႆႉ ပဵၼ်ၼႆၶႃႈ။ မၢင်ပွၵ်ႈၼႆႉ မၼ်းပဵၼ်တၢင်းယုမ်ႇယမ်ဢၼ်လွင်ႈၽိတ်း၊ မၢင်ပွၵ်ႈပဵၼ်တၢင်းၶဝ်ႈၸႂ်ၽိတ်းၼႆၶႃႈ။ ႁဝ်းၶဝ်ႈၸႂ်ၽိတ်း ပိူၼ်ႈၶဝ်ႈၸႂ်ၽိတ်း မၼ်းပဵၼ်ၵႂႃႇလႆႈၸိူင်ႉၼႆၼႆလႄႈ ပဵၼ်ၼႆၶႃႈၼႃႈ။ တေလီမႃး ယဝ်ႉၵေႃႈ မၢဝ်ႇတႆးဢွၼ်ႇၵေႃႉၽၢၼ်ႁၵ်ႉ သျႄးယဝ်ႉၶႃႈ။ ထၢမ်ထႅင်ႈပိူဝ်ႇၼိုင်ႈ ႁိူဝ်ႉ လၢႆၸႂ်ၵူၺ်းလႃႈ ဝႃႈၽၢၼ်ႁၵ်ႉ။ မၼ်းၸႂ်ႈၼႃႇ သိၼ်သႅမ်ယူႇမႃးၼႃႇ။ 0628603879။ ဢၼ်ၼႆႉၼႆႉ ႁႂ်ႈလႆႈ သင်မီးတၢင်းႁၵ်ႉၵေႃႈ ႁႂ်ႈလႆႈရဝၢင်းမိုဝ်းထီႉသၢမ်ၶႃႈၼေႃႈ။ ၼႃႇ ႁႂ်ႈလႆႈရဝၢင်းမိုဝ်းထီႉသၢမ်။ သင်ပႆႇမီးတၢင်းႁၵ်ႉၵေႃႈ ပိၼ်ႇပိူဝ်ႇၶႃႈ ပေႃးၵေႃႈလႆႈႁၵ်ႉလီလီ။ ယူႇလႂ်ၵေႃႈပဵၼ်တႆးသေယဝ်ႉၶႃႈ။ ပိူဝ်ႇထူဝ်းၶႃႈ ပဵၼ်ႁိုဝ်ဝႆႉၶႃႈ ဢမ်ႇႁၼ်ဝိူင်းၶႃႈလူင်။ ၸၢႆးၸၢႆးသေယဝ်ႉၶႃႈ။ 0946397289 ပိူဝ်ႇၼႆႉၼႆႉ ထူင်ငိုၼ်းႁူဝ်ၶႃႈၼေႃႈ ထူင်ငိုၼ်းႁူဝ်ၶႃႈ။ ၵေႃႈပိၼ်ႇႁေၶႃႈ။ သၢၼ်သၢၼ်သေယဝ်ႉၶႃႈ။ 0918720966 ပိူဝ်ႇၼႆႉၼႆႉသမ်ႉ ပိူဝ်ႇၼႆႉၼႆႉ ဢူဝ်ႈ ႁၢႆလႄႈ ႁၢႆၶႃႈၼႃႇ ႁၢႆၵၢင်လႄႈၵေႃႈမူတ်း။ ပီၶႃႈ။ ဢႃႇယုလႄႈၵႃႈႁိုဝ်ၸွမ်း။ ပဵၼ်ပီမႃႉၶႃႈ။ ဢႃႇယုလႄႈၵႃႈႁိုဝ်။ ဢႃႇယုလႆႈယူႇ 29 ၶႃႈ။ ပဵၼ်ပီမႃႉ။ သေယွင်းဝႃႈ ၶူးၶူးသေယဝ်ႉၶႃႈဝႃႈ။ 0943628699။ ပိူဝ်ႇၼႆႉတႄႉ မိူၼ်လီယူႇၶႃႈ ၵူၺ်းၵႃႈ ၵႆႉၶၼ်ႁူဝ်ၶႃႈ။ ၸၢင်ႈပဵၼ်လင်ၶႄႇ ရယႃႉယၢဝ်းၶႃႈၼႃႇ။ ၶူၼ်ႁူဝ်ၸၢင်ႈႁူင်ႈ မၼ်းၼၼ်ႉၵေႃႈ ပၢႆႁူဝ်ၸၢင်ႈတႅၵ်ႇ ၶူၼ်ႁူဝ်ၸၢင်ႈသေငၢႆႈၶႃႈ။ မီးသတိပဵၼ်ၼႆၵေႃႈလီၶႃႈ။ ဝီရဝတ်ႉ ယွတ်ႈၾႃႉ သေယဝ်ႉၶႃႈ။ 0945233958။ ပိူဝ်ႇၼႆႉတႄႉ မိူၼ်တေၵျႃႉၶႃႈၼႃႇ မိူၼ်တေၵျႃႉၶႃႈၶႃႈ မိူၼ်ၵႃႈၶႃႈ ၵူၺ်းၵႃႈဢမ်ႇပႆႇၵျႃႉ။ ပေႃးၶႂ်ႈၵျႃႉ ႁႃထႅင်ႈပိူင်ၶႃႈ။ တႆးၶိူဝ်းသိူဝ် သေယဝ်ႉၶႃႈ။ 0864865651။ မိူၼ်တေလီၶႃႈ ၵူၺ်းပႆႇလီသဵင်ႈ ပေႃးၶႂ်ႈလီ ႁႃထႅင်ႈပိူင်ၶႃႈ။ သေယဝ်ႉၶႃႈ။ သင်မႂ်းၵိုမ်း ၵဝ်ႁိုဝ်လိုမ်း ၼႆဝႃႈ။ သေယဝ်ႉၶႃႈ။ 0916983020။ ပိူဝ်ႇၼႆႉၼႆႉ သင်ပဵၼ်ၵူၼ်းၸၢႆးၵေႃႈ ႁႂ်ႈရဝၢင်းသႂ်ႇလူင်းႁမ်ၶႃႈၼႃႇ သႂ်ႇလူင်းမၢၵ်ႇႁမ်ၶႃႈ။ သင်ပဵၼ်မႄႈယိင်းၵေႃႈ မႃး ၼိူဝ်ႉငွၵ်ႈၼႂ်းမူတ်းလုၵ်ႈ မရဵင်းၼႂ်းမူတ်းလုၵ်ႈ ဢမ်ႇၼၼ်ၵေႃႈ ပရၸမ်လိူၼ်မႃးၽိတ်းပၵတိၵၼ်ၼေႃႈ ႁႂ်ႈလႆႈမီးသတိ။ သင်ပဵၼ်ၵူၼ်းၸၢႆးၵေႃႈ ယဵဝ်ႈၵႅၼ်ႇၶႃႈ။ ဢူဝ်ႇၶေႇ သေယဝ်ႉၶႃႈ။ เจ็บที่ไม่มีคนรัก ဝႃႈ။ ဢေႃႈၶႃႈ။ 0823516864။ ပိူဝ်ႇၼႆႉၵေႃႈ လီယူႇၶႃႈ။ ပေႃးႁႃငိုၼ်းမႃးလႆႈသေတႃႉၵေႃႈ ပေႃးၸၢႆႇလႆႈၸၢႆႇ ၸၢင်ႈလႆႈၸၢႆႇၵမ်ႈၼမ်ၶႃႈၼႆႉ။ ၵဵပ်းငိုၼ်းၵေႃႈ မၼ်းလႆႈယူႇၶႃႈ။ ၵေႃႈပေႃးလႆႈ ႁႃလႆႈမႃးၼမ်ၵေႃႈ ၸၢႆႇၼမ်ၶႃႈၼႆႉ။ ၸၢႆႇၵမ်းဢိတ်းၵမ်းဢိတ်း တႄႉတႄႉ ပေႃးမီး ပေႃးၸၢႆႇၵေႃႈ ၸၢႆႇပုမ်ႇမႃး ပုမ်ႇမႃးၼႆၵေႃႈ မီးသတိၶႃႈ။ ပေႃးၸႂ်ႉမႂ်ႇမႂ်ႇတႄႉ မၼ်းၵေႃႈ ပေႃးၸႂ်ႉႁိုင်ၵၼ်ၼႆ ပဵၼ်ဢႃႈ။ မႃးၶူၼ်ႉၼႆၶႃႈၼႆႉ သေယဝ်ႉၶႃႈဝႃႈ 0835591147။ ပိူဝ်ႇၼႆႉ ႁႂ်ႈရဝၢင်း ႁႂ်ႈလႆႈမီးသတိ တေမီးဢူဝ်းၵၢတ်ႇၽႃႇတတ်းၶႃႈၼႃႈ။ ယဝ်ႉၵေႃႈ ถ้าแม่ไม่เข้มแข็ง แล้วลูกจะได้พึ่งไหม แชร์แล้วค่ะ 0617790954 ดูให้หน่อยค่ะ ပိူဝ်ႇၼႆႉၼႆႉ လူဝ်ႇ ပိူဝ်ႇၼႆႉၼႆႉ ယူႇၼိမ်လႆႈၶႃႈ၊ လူဝ်ႇၶိူၼ်ႈဝႆတလွတ်ႇ လူဝ်ႇတူင်ႉၼိုင်တလွတ်ႇၼႃႇ လူဝ်ႇတိူၼ်းတၢင်းတလွတ်ႇ။ ပေႃးဝႃႈယူႇၼိမ်ၵေႃႈ ငိုၼ်းၵေႃႈၼိမ်ဢႃႈ၊ ပေႃးတူင်ႉၼိုင်ၵေႃႈ ငိုၼ်းၵေႃႈၸွင်ႇၵေႃႈလႆႈ။ ပေႃးၶႂ်ႈႁႂ်ႈယူႇၼိမ်ၼိမ်ၵေႃႈလႆႈငိုၼ်း၊ တူင်ႉၼိုင်ၵေႃႈလႆႈငိုၼ်း၊ ႁၢႆၸႂ်ၶဝ်ႈၵေႃႈလႆႈငိုၼ်း၊ ႁၢႆၸႂ်ဢွၵ်ႇလႆႈငိုၼ်းၼႃႇ ပဵၼ်ပိူဝ်ႈၶႃႈ။ တႆးယၢၼ်မိူင်း သျႄးယဝ်ႉၶႃႈ 0942496836။ ပိူဝ်ႈၼႆၼႆႉ ႁႂ်ႈရဝၢင်းၵၢၼ်မီးသူပ်းမီးသဵင် ၽိတ်းထဵင်ၵၼ် တင်းၵူၼ်းလွပ်ႈၶၢင်ႈၶႃႈၼႃႇ။ ပေႃးၼၼ်ၼႆ ႁႂ်ႈမီးသတိၶႃႈ။ ယဝ်ႉၵေႃႈ ၶိင်းႁဵင် ထဵင်တၢႆ ၽူႈမၢႆၵိုၵ်းပိုၼ်းၼႃႇ။ ဢၼ်ၼႆႉၼႆႉ 0623198734 ၸၢမ်မူၼ်း မိူင်းၵိုင်ၶႃႈ သႄႈၶႃႈ။ ဢေႃႈ ပိူဝ်ႇၼႆႉတႄႉ မိူၼ်တေလီၶႃႈ ၵူၺ်းၵႃႈသမ်ႉ ၸၢင်ႈပဵၼ်ၵႂႃႇလႆႈဝႃႈ ၶူဝ်းၶွင်ၼႂ်းႁိူၼ်းၼႆႉ ၵမ်းၵမ်းၵႆႉလူႉၵႆႉလႅဝ် ၸိူင်ႉၼႆၶႃႈဢေႃႈ ၼႃႇႁႃႉ။ ပေႃးၼၼ်ၵေႃႈ ႁႂ်ႈမီးသတိၶႃႈၼႃႇ။ ယဝ်ႉၵေႃႈ တႆးပၢင်လူင် လုင်းၶမ်း 0628907816 တူၺ်းမိူၼ်တေလီမိူၼ်ၵၼ်ၶႃႈ ၼႆႉၵေႃႈ ၵူၺ်းၵႃႈ ႁႂ်ႈမီးသတိၼႂ်းလွင်ႈ လိူတ်ႈတူၵ်းယၢင်ဢွၵ်ႇၶႃႈၼႃႇ ပေႃးၼႆၼႃႇ။ ယဝ်ႉၵေႃႈ ယင်းပွင်ႇဝႃႈ မၢႆထိုင်ဝႃႈ ၸၢင်ႈၸဵပ်းတႃလႆႈငၢႆႈ ပေႃးၸႂ်ႉၵႂႃႇယၢဝ်းယၢဝ်းၶႃႈၼႃႇ ၸၢင်ႈသႅပ်ႇတႃ ၶၼ်းတႃ ၸဵပ်းတႃၼႆလႆႈငၢႆႈ ႁႂ်ႈမီးသတိၶႃႈၼႃႇ။ ယဝ်ႉၵေႃႈ ၶႂ်ႈႁူႉသင် ပိူဝ်ႇၼႆႉ ၶႂ်ႈႁူႉသင်ၼႆၵေႃႈ ထၢမ်မႃးလႆႈၶႃႈၼႃႇ။ ပေႃးသိၼ်သႄတွပ်ႇလႆႈ ဢဝ်ၵမ်ၸႂ်သိၼ်သႄၶႂ်ႈတွပ်ႇဢႃႈ ၵေႃႈ ပေႃးၶႂ်ႈႁူႉသင်ၵေႃႈ ၶဵၼ်ၵမ်ႉၵပ်းမႃးၶႃႈ ၶဵၼ်ၸပ်းမႃးၶႃႈ။ ႁိူၼ်းႁူမ်ႈႁၵ်ႉႁဝ်း ႁႂ်ႈ ၵမ်းၼႆႉ ႁိူၼ်းႁူမ်ႈႁၵ်ႉႁဝ်း ႁႂ်ႈႁိူင်းၶိုၼ်ႈယႂ်ႇ သႄႉ မုၵ်ႉလၢတ်ႈမႃးၼေႃႈ။ မေႃၵွၼ်တႆး ဝိူဝ်းၶႃႈ ၸွင်ႇလီၶႃႈ သႄႉ မုၵ်ႉလၢတ်ႈမႃးၼေႃႈ။ သူမ်သီ သူတ်းသႂ် ၸႂ်ႈယဝ်ႉၶႃႈ ၸႂ်ႈယဝ်ႉ။ ပွင်ႇၸႂ် ယဝ်ႉၵေႃႈ သႄႉ ၵူမ်ႈလၢတ်ႈမႃးၼေႃႈ။ ၸႂ်ထိုင်မိူဝ်ႈယူႇႁၢင်ႇ ၸွၼ်ထၢင်ႇၼႂ်းၵႂၢမ်းၽၼ် ၸွင်ႇၶႅမ်ႉလႅပ်ႈလီၶႃႈ သႄႉ ႁူႉလူင်။ ဢမ်ႇႁၵ်ႉၵေႃႈယႃႇၸင်း ဢမ်ႇၸင်းၶႃႈ ဢမ်ႇၸင်း သိၼ်သႄႉ ဢမ်ႇၸင်းၽႂ်ၶႃႈ။ သႄႉယဝ်ႉၶႃႈ 0991105687 ပိူဝ်ႇၼႆႉတႄႉ ၸၢင်ႈၺႃးပိူၼ်ႈမႃးၸူဝ်းၵႂႃႇ ၸၼ်ဢဝ်ၵႂႃႇ ၸူဝ်းၵႂႃႇငၢႆႈငၢႆႈၼႃႇႁႃႉ။ ပေႃးၼၼ် ႁႂ်ႈထွမ်ႇႁူဝႆႉႁူ ယႃႇပေႁူမဝ်ၶႃႈၼေႃႈ။ ၼႃႇ ႁႃႉ ဢူႉသႃႇ သႅၼ်ငၢမ်း သႄႉယဝ်ႉၶႃႈ ပိူဝ်ႇ 1 မႂ်းမီးလၢႆပိူဝ်ႇလႃႇ ဝႃႈၼၼ် 0953685824 ပိူဝ်ႇၼႆႉၼႆႉ ပေႃးၵႆႉဢုပ်ႇၵႆႉလၢတ်ႈ ၸွင်ႇလႆႈငိုၼ်းၶႃႈဢေႃႈ။ လူဝ်ႇႁႃငိုၼ်း လူဝ်ႇၵႃႉၶၢႆ လူဝ်ႇႁဵတ်းၵၢၼ်လွင်ႈဢၼ်လူဝ်ႇဢုပ်ႇလူဝ်ႇလၢတ်ႈၶႃႈ တေလႆႈငိုၼ်း။ တႆးမိူင်းလွႆ 063 သႄႉ ႁူႉလူင်။ ထုင်ႉဝဵင်းၼၢင်း 12 ဝဵင်းမိူင်းၼၢႆး သႄႉ ႁူႉလူင်။ လၵ်းပဵၼ်ၶူၼ်းသုတ်းထၢႆႉ သႄႉယဝ်ႉၶႃႈ ၸိူင်ႉၼႆၵႃႈ 0840097075 ယႃႇပေၵဵပ်းၶႂၢမ်းလပ်ႉၼမ်ၼႃႇ ၸႂ်ႉဝႃႈၼႆ ႁႃႉ ယဝ်ႉၵေႃႈ ယႃႇပေဢဝ်တႄႇၸႂ်တူဝ်ၵဝ်ႇၼႃႇ ယႃႇပေဢဝ်တႄႇၸႂ်တူဝ်ၵဝ်ႇ ႁႂ်ႈထွမ်ႇႁဵတ်ႇလႄႈၽူၼ် ၸႂ်ႉႁဵတ်ႇလႄႈၽူၼ်ၼမ်ၼမ်ၼႃႇ ပိူဝ်ႇၼႆႉပဵၼ်ၼႆၶႃႈ။ ၸၢႆးၸၢႆး သႄႉယဝ်ႉၶႃႈ 0946397289 ပိူဝ်ႇၼႆႉမိူၼ်လႆႈလၢတ်ႈၵႂႃႇၼႃႇ ပိူဝ်ႇၼႆႉၼႆႉလူဝ်ႇလႆႈ မီးသတိလွင်ႈငိုၼ်းၶႃႈ ၼႃႇႁႃႉ။ လိူၼ်ပၢင်ပဢိၼ်ႇ သႄႉ ႁူႉလူင်။ ယႃႇႁႂ်ႈၶဝ်ႁူႉ လွင်ႈၶွင်ႁဝ်း ပဵၼ်မႃးယၢင်ႇၼႆ သႄႉ ႁူႉလူင်။ သၢၼ်သၢၼ် သႄႉယဝ်ႉၶႃႈ။ ယွၼ်းထၢမ်ထႅင်ႈပိူဝ်ႇၼိုင်ႈၶႃႈ။ ပၼ်ထႅင်ႈပိူဝ်ႇႁႃႉ 091827966။ ဢူဝ်ႈ မီးတၢင်းႁၵ်ႉၵေႃႈ မီးငိုၼ်းတႄႉ ငိုၼ်းၵိုၼ်းၼႆႉ ဢမ်ႇၸၢင်ႈႁဵတ်းၸိူင်ႉၼေႃႈ။ ႁႃဢဝ် ႁႃပိူဝ်ႇလႆႈငိုၼ်းၵိုၼ်းၼႃႇ။ ဢဝ်လႃႈ 094712 ပူႇပူႇၵၼ်ၼေႃႈ 09471 ပူႇပူႇၼေႃႈ 0947121960 မႆႈလီ ၶေႃလဵၵ်ႉလီၼွႆႉ။ ၶႂ်ႈလႆႈလဵၵ်ႉလီၵေႃႈ မႃးသိုဝ်ႉသိၼ်သႄႇလႆႈၶႃႈၼႃႇ။ ၵႆႉၵႃႈ ပိူဝ်ႇၼႆႉ လီၶႃႈ ပူႇပူႇဢိူၺ်း လီၶႃႈ။ လွင်ႈငိုၼ်းၶမ်း ပေႃးၶႂ်ႈၶႅမ်ႉၶႃႈ။ လွင်ႈငိုၼ်းၶမ်း ပေႃးၶႂ်ႈၶႅမ်ႉမႃးၵေႃႈ လွင်ႈငိုၼ်းၶမ်း ပေႃးၶႂ်ႈၶႅမ်ႉႁေသမ်ႉ ႁႂ်ႈလဝင်းၼၼ်ႉထႅင်ႈၵွၼ်ႇၼႃႇ ႁဝ်းဢမ်ႇလႆႈလၢတ်ႈၼၼ်ႉ လွင်ႈလိူတ်ႈၶိုၼ်ႈၼႃႇ ၶႂၢမ်းတၼ်းသုင်ၸွမ်းၼႆၶႃႈၼႃႇ လဝင်း။ တဝၼ်းၼွႆႉ သျႄးယဝ်ႉၶႃႈ 0627844487 เบอร์นี้ดีไหมคะ တူၺ်းမိူၼ်လီ ၵူၺ်းဢမ်ႇလီၶႃႈ။ ဢၼ်ဢမ်ႇလီၼႆႉ ပွင်ႇဝႃႈ ႁဵတ်းသင်ၼႆ လူဝ်ႇလႆႈႁဵတ်း တႄႉတႄႉဝႃႈဝႃႈ ဢႃႈ ၵႃႈၸူဝ်ႈတီႈႁၼ်ဢၵျူဝ်းမၼ်း တႅပ်းတႅပ်းတေႃးတေႃးၼႆႉ မၼ်းႁၼ်ထိူင်းၼႃႇ။ ပိၼ်ႇၼႆၶႃႈ ၸၢႆးမူၼ်း ဢိၼ်းတီးယႃး 0622922561 သႅမ်ႇသႅမ်ႇမူးလူင် ၼီႉၼီႉၼီႉ သႅမ်ႇသႅမ်ႇမူးလူင် ပေႃႈသြႃႇဢၢင်ႇဝိၼ်း ဝဵၼ်းၼႆႉ ႁမ်ႉငၢႆႈမႆႈၸႂ်ငိုၼ်း ပွင်ႇၸႂ် သႅမ်ႇသႅမ်ႇမူးလူင် ထွင်းဢူး တွၼ်းၵႅဝ်ႈ ယူႇတွၼ်းၵႅဝ်ႈၼႆႉၵႃႈ ၶႂ်ႈတူၺ်းဝႃႈ ၸွင်ႇတေမီးႁိူၼ်းယူႇၶႃႈ။ ဢၼ်ၼႆႉၵေႃႈ သႅမ်ႇသႅမ်ႇမူးလူင်ၼေႃႈ သႄႉၵေႃႈထၢမ်ၶႃႈ။ ထၼႃႇၵွၼ်း ၼၢႆးဝိ ၼႃႇ သႅမ်ႇသႅမ်ႇမူးလူင် ၵဝိၼ်ႇ သႄႉၶႃႈ။ ၼႆႉ သႄႉတႄႉ သႄႉတႄႉႁႃႉ။ 0635295598 ပိူဝ်းၼႆႉၼႆႉ လီ လီၶႃႈ ၸႂ်ႉလႆႈယူႇ။ ၵူၺ်းၵႃႈ လူဝ်ႇႁဵတ်းၵၢၼ်ဢၼ်တီႈ ဢွၵ်ႇဝႃႇဢွၵ်ႇႁႅင်းဢိတ်းၶႃႈၼႃႇ။ ပေႃးၸႂ်ႉဝိူဝ်းၼႆ ၸွင်ႇဝႃႈတေလႆႈလီ။ อะไรก็ได้ แชร์แล้วค่ะ 0654899495 ၵေႃႈလီယူႇၶႃႈ။ ၵူၺ်းၵႃႈ လူဝ်ႇဝႆႈ ၵႆႉဝႆႈၽြႃး ပေႃးၸႂ်ႉဝိူဝ်းၼႆ ၸွင်ႇၵေႃႈ ပၢႆးမၢၵ်ႈမီး ၸွင်ႇၶိုၼ်ႈယႂ်ႇ။ ႁၵ်ႉသူႁၵ်ႉ ဢေႃႈ သႅမ်ႇသႅမ်ႇမူးလူင် ဝီရၽူၼ်း သဝ်ၶမ်း แชร์แล้วครับ 0894404662 ပိူဝ်းၼႆႉတႄႉ ႁႂ်ႈလဝင်း ၵဵဝ်ႇၵပ်းလမ်းသႆႈၶႃႈၼေႃႈ။ လမ်းသႆႈၽိတ်းပၵတိ ယဝ်ႉၵေႃႈ သူပ်းမဵၼ်ၶႃႈၼႆႉ သူပ်းမဵၼ်ၼႃႇႁႃႉ။ ၵူၼ်းယူႇၸမ် ၸွင်ႇႁူႉ တူဝ်ၵဝ်ႇတႄႉ တေဢမ်ႇပေႃးႁူႉၵႃႈ သူပ်းမဵၼ်ၶႃႈ။ ပေႃးၼၼ် ႁႂ်ႈပိၼ်ႇပိူဝ်းၶႃႈ။ လမ်းသႆႈၵေႃႈ တေလီၶိုၼ်ႈမႃးၼႃႇႁႃႉ။ သႄႉၶႃႈ။ မိူဝ်ႈၵႆႈၼႆႉ မွၵ်ႇ ဝီရၽူၼ်း သဝ်ၶမ်းၶႃႈၼေႃႈ။ မွၵ်ႇၵွၼ်တႆး သႄႉယဝ်ႉၶႃႈ။ ဝိူဝ်းၶႃႈ ၸွင်ႇလီၶႃႈ။ 0628891786 ပိူဝ်းၼႆႉၼႆႉၵေႃႈ ပိူၼ်ႈဝႃႈႁင် မၢင်မဵဝ်း ဢမ်ႇလီယုမ်ႇၵေႃႈယုမ်ႇၶႃႈ။ ဢၼ်လီ ဢၼ်မဵဝ်းလီယုမ်ႇ သမ်ႉယုမ်ႇၶႃႈ။ ၸၢင်ႈၵႂႃႇယုမ်ႇၽိတ်းၼႆၼႆၶႃႈ။ ဢေႃႈ ၼႆႉၵေႃႈ မီးသတိၶႃႈ ပိၼ်ႇၼႆၶႃႈ။ သႄႉၶႃႈဝႃႈ ဢၼ်ပဵၼ်တႃႇလႅတ်ႉ ဢီႈသင်ၼႆႉ ပဵၼ်ဝႃႈႁင်ၼႆႉ 0626147826 ပိူဝ်းၼႆႉၼႆႉ သင်ဝႃႈမီးလူတ်ႉၶိူင်ႈၵေႃႈ သင်ဝႃႈမီးလူတ်ႉမီးၵႃးၵေႃႈ ၵႆႉတေၸၢင်ႈၵႆႉလႆႈၶျႅၵ်ႉၶႃႈၼႆၼႃႇ ၼႃႇႁႃႉ။ ၸွႆႈ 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 ပီႈၼွင်ႉတႆးပၢင်လူး သႅမ်ႇသႅမ်ႇမူးလူင် လိူၼ်ပၢင်ပႃႇဢိၼ်ႇ ဢဝ်လူင်းၼမ်ၼႃႇ လူင်းမေႃ ႁဝ်း လၢႆမူင်းၼႃႇ 9 မူင်းၶိုင်ႈ ႁဝ်းတေတွပ်ႇထႅင်ႈဢိတ်းၵေႃႈ ႁဝ်းတေပေႃႉ แชร์แล้วค่ะ 08 ၼႆႉ ၶမ်းၵႅဝ်ႈၼေႃႈ 0875092251 เบอร์นี้ดีไหมคะ ပေႃးၶႂ်ႈၶႅမ်ႉၶႃႈ မၼ်းပေႃးၶႂ်ႈၶႅမ်ႉ ဝႃႈၸိူင်ႉၼႆ မၼ်းမီးမၢင်မဵဝ်းၶႃႈဢေႃႈ ဢၼ်တီႈႁဝ်းၶႂ်ႈလၢတ်ႈလႄႈ ဢမ်ႇၸၢင်ႈလၢတ်ႈ၊ မၼ်းမီးမၢင်မဵဝ်း ဢၼ်ႁဝ်းၶႂ်ႈႁဵတ်းလႄႈ ဢမ်ႇပႆႇလႆႈႁဵတ်း။ မၼ်းမီးလွင်ႈဢၼ် မၼ်းမီးလွင်ႈဢၼ်ၵိုတ်းဢၼ်ၶမ်ဝႆႉ ၵိုၵ်းၵိုၵ်းၵၵ်းၵၵ်းၶႃႈ။ ဢၼ်လႂ်ၵေႃႈ မၼ်းပႆႇလူႉလွင်ႈပွင်ႇတၢင်းဝႆႉၼႆၼႆႉ ပဵၼ်ၼႆၶႃႈ။ သျႄးဝႃႈ ၸၢႆးလိူပ်ႉ သျႄးၶႃႈ 0947714589 ပိူဝ်ႇၼႆႉတႄႉ သင်ဝႃႈ ၼႃႇႁႃႉ တေဝႃႈၸိူင်ႉႁိုဝ်လီ ပိူဝ်ႇၼႆႉၼႆႉ မၼ်းပဵၼ်ပိူဝ်ႇဢၼ်ၵဵဝ်ႇလူၺ်ႈထၢတ်ႈထွင်း သမ်ႉမႃးတႅပ်းမႆႉ ၼႆႉပွင်ႇဝႃႈ ပိူဝ်ႇၼႆႉၼႆႉ လၢတ်ႈၼမ်ၵေႃႈပဵၼ်ၼမ် လၢတ်ႈၼမ်ၵေႃႈၶမ်ၸႂ် ပဵၼ်ၼႆၶႃႈ ပေႃးၶႂ်ႈလီလိူဝ်ၼႆႉၼႃႇ။ ไม่มีมึงกูไม่ตาย ไม่เสียดาย ไม่เสร็จหลายคนอย่างมึง မႂ်း 0993927372 ใช่แล้วค่ะ ပိူဝ်ႇၼႆႉၼႆႉ ပေႃးပိူၼ်ႈပဵၼ်ၼီႈႁဝ်းၵေႃႈ ပဵၼ်ၼီႈပိူၼ်ႈဢႃႈ၊ ဢမ်ႇၼၼ်ၵေႃႈ ပိူၼ်ႈပဵၼ်ၼီႈႁဝ်းၵေႃႈ ပိူၼ်ႈၶႂ်ႈသႂ်ႇ ပဵၼ်ၸိူင်ႉၼႆၶႃႈ။ ပေႃးၼၼ် ႁႂ်ႈမီးသတိၶႃႈၼႃႈ။ ဢေႃႈ ႁဝ်းတေတွပ်ႇထႅင်ႈဢိတ်းၵႃႈ ႁဝ်းတေယဝ်ႉၶႃႈၼႃႈ။ เมื่อวานไปหาสินแส ลืมถามเบอร์นี้ครับ ใช้เป็นไงครับ เวงสิบสองนาง မိူဝ်ႈဝႃးမႃးႁဝ်းဢႃႈ မိူင်းၼၢႆး 0869121206 ပိူဝ်ႇၼႆႉၼႆႉ ပၢႆးယူႇလီဢမ်ႇလီၶႃႈ၊ ပၢႆးယူႇလီယွပ်ႈယွမ်းၶႃႈၼႃႈႁႃႉ၊ ပၢႆးယူႇလီဢမ်ႇလီဢိတ်းၶႃႈၼႃႈ။ မၼ်းပဵၼ်မဵဝ်းၵေႃႈ ပဵၼ်မဵဝ်းၼႂ်းတူဝ်ၼႆႉၼႃႈႁႃႉ။ ၸၢႆးလႃႉ ပိူၼ်ႈဝႃႈႁိုဝ်ၼႆ ၸၢႆးလႃႉၶွင် ၸၢႆးလႃႉႁၢင်ႈ သျႄးယဝ်ႉၶႃႈ ပေႃႈသႃႇ ပိူဝ်ႇၶႃႈၸွင်ႇလီၶႃႈ 0649975687။ လီၼႆႉ မၼ်းလီယူႇ ၵူၺ်းၵႃႈ မၼ်းသမ်ႉလီၵေႃႈမီးၶႃႈ။ ၼႂ်းမိူဝ်ႈၼၼ်ႉ မၼ်းလီမီးၸိူင်ႉႁိုဝ်ၼႆၼႆႉ ႁဵတ်းသင်ၵေႃႈယဝ်ႉ ပေႃးဢမ်ႇၸွမ်းတႄႉတႄႉ ပိူၼ်ႈႁွင်ႉဝႃႈ ၵၢၼ်သင်ၵေႃႈယဝ်ႉ မၼ်းယဝ်ႉ ငၢႆႈငၢႆႈလီလီၼႃႇၶႃႈၵႃႈ။ မၼ်းၵေႃႈလႆႈမႄးၸွမ်း မၼ်းၵေႃႈလႆႈႁဵတ်းၸွမ်း မၼ်းၵေႃႈလႆႈ ၵႅပ်ႈၶိုင်မၼ်းတႄႉတႄႉၶႃႈ ၸဝ်ႈတေယဝ်ႉ ၵၢၼ်ၼၼ်ႉၼႆႉ ပေႃးဢမ်ႇၼၼ် မၼ်းယဝ်ႉငၢႆႈငၢႆႈ မၼ်းယဝ်ႉၵႅပ်ႈငၢႆႈငၢႆႈ ၸိူင်ႉၼၼ်ၼႃႇ မၼ်းငၢႆႈၵႃႈ။ ၸဝ်ႈဝႃႈၼႆ မၼ်းတေလႆႈယၢပ်ႇ ဢၼ်ၼၼ်ႉၵေႃႈ ၶႂ်ႈယၢပ်ႇပႆဢိတ်းၼိုင်ႈ။ ဢဝ်ၶႃႈ ႁဝ်းသိၼ်သႄႇယွၼ်းပေႃး ၶူးမိူင်းလီ ၶႂ်ႈမႃးတွပ်ႇၵေႃႈတွပ်ႇ ႁဝ်းသိၼ်သႄႇတေယွၼ်းပေႃးၶႃႈ။ မၼ်းလိုၵ်ႉၵေႃႈ သိၼ်သႄႇၵေႃႈတေလႆႈ ႁပ်ႉၶိဝ်းဝႆႉ တႃႇတေတူၺ်းပႆတၢင်ႇၵလႃးႁႃႈထၢတ်ႈ ပၼ်ပီႈၼွင်ႉတႆးႁဝ်းၶဝ်ၶႃႈၼေႃႈ။ မိူဝ်ႈၼႆႉ ႁဝ်းသိၼ်သႄႇၵေႃႈ ယွၼ်းထူပ်းပေႃႈမႄႈပီႈၼွင်ႉၶဝ်ၵႃႈၼႆႉ။ ဢေႃႈ သိၼ်သႄႇယူႇတီႈ ชุมชนหมู่บ้านอุ่นอารี เชียงใหม่ ห้องสีเขียวๆ ค่ะเนาะ ယဝ်ႉၵေႃႈ ၼမ်ႇပၢတ်ႈႁွင်ႈၼႆႉ တေပဵၼ် 97/6 ယူႇလင်ဝတ်ႉပႃႇပဝ်ႈၼႆႉၶႃႈၼေႃႈ။ မၢႆၾူၼ်းသိၼ်သႄႇၼႆႉ တေ ပေႃးၽႂ်ၶႂ်ႈမႃးႁႃသိၼ်သႄႇၵေႃႈ မႃးႁႃလႆႈၵႃႈၼႆႉၶႃႈ လင်ဝတ်ႉပႃႇပဝ်ႈၶႃႈၼေႃႈ။ ၽႂ်ၶႂ်ႈမႃးႁႃသိၼ်သႄႇၵေႃႈ မႃးႁႃလႆႈၶႃႈ လင်ဝတ်ႉပႃႇပဝ်ႈ ထွမ်ႇလီလီၶႃႈၼေႃႈ။ ၽႂ်ၶႂ်ႈမႃးႁႃသိၼ်သႄႇၵေႃႈ မႃးႁႃလႆႈၶႃႈ လင်ဝတ်ႉပႃႇပဝ်ႈ ႁွင်ႈသီၶဵဝ်ၶဵဝ်ၶႃႈ ၸိုဝ်ႈဝႃႈ မူႇဝၢၼ်ႈဢုၼ်ႇဢႃးလီး ၼမ်ႇပၢတ်ႈႁွင်ႈ 97/6။ ယဝ်ႉၵေႃႈ ႁွင်ႈသိၼ်သႄႇၼႆႉ ပဵၼ်ဢၼ်ႁၼ်ယူႇတေႃႈလဵဝ်ၼႆႉၶႃႈၼေႃႈ။ ပဵၼ်ႁွင်ႈၼွၼ်း တႄႉဢမ်ႇၸႂ်ႈၶႃႈ ပဵၼ်ဢွပ်ႉၾိတ်ႉ ပဵၼ်တီႈႁဵတ်းၵၢၼ်သိၼ်သႄႇၶႃႈ။ သိၼ်သႄႇယူႇၵူႈဝၼ်းၶႃႈၼေႃႈ ၼႃႇလီႇ 10 မူင်း တေႃႇထိုင် ၶိင်ႇၼႆႉၶႃႈ။ ယူႇတင်ႈတႄႇ 10 မူင်းမိူဝ်ႈၸဝ်ႉ တေႃႇထိုင် 10 မူင်းၵၢင်ၶိုၼ်း ၸိူင်ႉၼႆၶႃႈၼေႃႈ။ သိၼ်သႄႇပိုတ်ႇ ၶႂ်ႈၶဝ်ႈမႃးႁႃၶိင်ႇလႂ်ၵေႃႈမႃး။ ၵူၺ်းၵႃႈ ဝေႇလႃးသိၼ်သႄႇပိုတ်ႇႁပ်ႉၶႅၵ်ႇတႄႉ ၼႃႇလီႇ 10 မူင်းမိူဝ်ႈၸဝ်ႉ တေႃႇထိုင် 6 မူင်းပၢႆလႃႈၶႃႈ။ ရဝၢင်ႇၼႆႉ 10 မူင်းမိူဝ်ႈၸဝ်ႉ တေႃႇထိုင် 6 မူင်းပၢႆလႃႈ ထွမ်ႇလီလီၶႃႈၼေႃႈ။ သိၼ်သႄႇႁပ်ႉၶႅၵ်ႇၼႆႉ 10 မူင်းမိူဝ်ႈၸဝ်ႉ တေႃႇထိုင် 6 မူင်းပၢႆလႃႈၶႃႈ။ ၽႂ်ၶႂ်ႈၶဝ်ႈမႃးဢုပ်ႇမႃးလၢတ်ႈတေႃႇသိၼ်သႄႇၵေႃႈလႆႈၶႃႈ။ ၶႂ်ႈမႃးတူၺ်းပႆတၢင်ႇၵလႃးႁႃႈထၢတ်ႈဝႃႈ ထုၵ်ႇလီႁဵတ်းၵိၼ်ၵၢၼ်သင် ထုၵ်ႇလီသႂ်ႇသူဝ်းၶူဝ်းသီသင် ထုၵ်ႇလီၸႂ်ႉထူင်ငိုၼ်းၸိူင်ႉႁိုဝ် ၸွမ်းၼႆႉ မႃးပိုၵ်ႉသႃလႆႈၵူႈလွင်ႈလွင်ႈၶႃႈ။ ၶႂ်ႈၸႂ်ႉႁူင်းၸုၺ်ႉၸိူင်ႉႁိုဝ်ၵေႃႈ ၶဝ်ႈမႃးဢုပ်ႇ ၶဝ်ႈမႃးလၢတ်ႈၵၼ်လႆႈၶႃႈ။ သင်ဝႃႈ ၽႂ်ဢမ်ႇၸၢင်ႈမႃး ယူႇၵႆ ယူႇၵုင်းထဵပ်ႈၵေႃႈလီ ယူႇတီႈလႂ်ၵေႃႈလီ ၶႂ်ႈထူဝ်းမႃးလၢတ်ႈတေႃႇသိၼ်သႄႇ ၶႂ်ႈမႃးပိုၵ်ႉသႃသိၼ်သႄႇ ၶႂ်ႈၸိူၼ်းသိၼ်သႄႇၼႆၵေႃႈ ဢဝ်မၢႆၾူၼ်းသိၼ်သႄႇၵႂႃႇၶႃႈ 0656699363 0656699363 ထွမ်ႇလီလီၶႃႈၼေႃႈ။ ၶဵၼ်ဝႆႉၶႃႈ 0656699363 ၶႃႈ။ မိူဝ်ႈၼႆႉ ႁဝ်းသိၼ်သႄႇ ၶႂ်ႈယွၼ်းႁႂ်ႈ ပေႃႈမႄႈပီႈၼွင်ႉ ဢူၺ်းၵေႃႉလီႁဝ်းၶဝ် တင်းမူတ်းတင်းသဵင်ႈ သိၼ်သႄႇႁဝ်း ၶႂ်ႈယွၼ်းသူးတွင်းႁႂ်ႈ ယူႇလီမီးငိုၼ်း ႁၢင်ႈလီၵိုတ်းပိုၼ်းၵၼ်သေၵမ်း။ မႂ်ႇသုင်ၶႃႈ။ မိူဝ်ႈၽုၵ်ႈမႃးထူပ်းသိၼ်သႄႇလႆႈၶႃႈၼေႃႈ။ ႁဝ်းလၢတ်ႈထႅင်ႈ မိူဝ်ႈၽုၵ်ႈလၢႆမူင်း ယဝ်ႉၵေႃႈ တေမႃးထူပ်းၵၼ်ၵႃႈၼႆႉ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ၵေႃႈ ၶႃႈဝူၼ်ႉဝႃႈ လႆႈတၢင်းႁူႉၵႂႃႇၼမ်ၼႃႇၶႃႈၼေႃႈ။ ပဵၼ်လၢႆလွင်ႈလၢႆမဵဝ်းၶႃႈၼေႃႈ။ ၵဵပ်းၵႂႃႇပဵၼ်ၽွၼ်းလီၶႃႈ။ ပေႃးဝႃႈ မိူဝ်ႈၽုၵ်ႈၵေႃႈ တေမီးထႅင်ႈၶႃႈ။ ပေႃးဝႃႈ ပေႃးတၼ်းၼၼ်ႉၼႆ တေမီးၵူႈဝၼ်း ၵူႈဝၼ်း ၵူႈဝၼ်း ၵူႈဝၼ်းၶႃႈ။ ၵေႃႈ ပေႃႈမႄႈပီႈၼွင်ႉၶဝ်ၵေႃႈ တိတ်းထွမ်ႇၵႂႃႇၵူႈဝၼ်း ၵူႈဝၼ်း ၼိုင်ႈဝၼ်းၵေႃႈ တေမီးမႃး 10 မဵဝ်း 10 မဵဝ်း ၸိူင်ႉၼႆၶႃႈၼေႃႈ။ ၵေႃႈယွၼ်းႁႂ်ႈပေႃႈမႄႈပီႈၼွင်ႉၶဝ် ၸွမ်းပၼ်ဢဵၼ်ပၼ်ႁႅင်းၵႂႃႇႁေ တေလႆႈတၢင်းႁူႉၸွမ်းၸွမ်းၵၼ်ၶႃႈၼေႃႈ။ ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ၵႃႈၼႆႉၵွၼ်ႇၶႃႈၼေႃႈ။ ၶွပ်ႈၶုၼ်းထႅင်ႈဝၼ်းမႂ်ႇၶႃႈ။ မႂ်ႇသုင်ၶႃႈ။